ၼႆႉ ႁႂ်ႈလႆႈၶိုၼ်းယွၼ်း ပဵၼ်မွၵ်ႇဢဝ် ဢၼ်ပဵၼ်ၸဝ်ႈၸရေးၵေႃႇမိူင်းႁဝ်းၶႃႈ ႁႂ်ႈလႆႈမႃးၽၢၵ်ႇတွၼ်ႈပၼ် တၢင်းႁူႉႁဝ်းၶႃႈၼေႃႈ။ သူၵႃႈ ပလႆႈၽဵတ်ႈမွၵ်ႇၼႆၼႆ ႁႂ်ႈလႆႈယွၼ်းလူဢၢၼ်ႇၼႄ ပိုၼ်းၵႅပ်ႈ မေႃလိၵ်ႈ လွင်ႈ ၸဝ်ႈၸရေးၵေႃႇမိူင်းႁဝ်း ၵႂႃႇၵမ်းၼိုင်ႈၶႃႈ။ ၸဝ်ႈၸရေးၵေႃႇမိူင်းၶႃႈၼႆႉ ၸိုဝ်ႈႁွင်ႉ ၸၢႆးၵေႃႇမိူင်း၊ ၸိုဝ်ႈပၢႆၵမ် ႁွင်ႉဝႃႈ ၸၢႆးၵႃၶမ်း ၼႆတီႈၶႃႈ။ ၸိုဝ်ႈပေႃႈမႄႈ ႁွင်ႉဝႃႈ လုင်းသၢင်ႇထုၼ်း ပႃႈၶမ်းလူႇ၊ ၵိူတ်ႇမိူဝ်ႈပီ 1971 ၼႆႉ ၸႃႇတိတီႈၵိူတ်ႇ မိူင်းပၢင် ၸႄႈဝဵင်းသႅၼ်ဝီ တီႈၶႃႈ။ တီႈယူႇယၢမ်းလဵဝ် ဝၢၼ်ႈၼမ်ႉပႅၼ်ႈ ၸႄႈဝဵင်းသီႇပေႃႉ။ ၸၢႆးၵေႃႇမိူင်းႁဝ်းၶႃႈၼႆႉ မီးပီႈၼွင်ႉႁူမ်ႈတွင်ႉ ႁႃႈၵေႃႉ ပဵၼ်ၵေႃႉထူၼ်ႈသွင် ၼႆတီႈၶႃႈ။ ဢၼ်ပဵၼ်ၸိုဝ်ႈ ၼၢင်းဢေႇ ႁွင်ႉဝႃႈ ၼၢင်းထူၺ် ၼႆ လုၵ်ႈလၢင်း မီးဝႆႉသၢမ်ၵေႃႉတီႈၶႃႈ။ ၼႃႈၵၢၼ်ဢၼ်ၸဝ်ႈၸရေးၵေႃႇမိူင်းႁဝ်းၶႃႈ ႁဵတ်းယူႇၼၼ်ႉ ယၢမ်ႈႁဵတ်းမႃးၼၼ်ႉၼႆ ယၢမ်ႈႁဵတ်းၶူးပွင်သွၼ် တၢင်းၵႃႉလႄႈ လိၵ်ႈလၢႆး၊ ယၢမ်ႈတႅမ်ႈဢွၵ်ႇၽိုၼ်လိၵ်ႈလင်ႇၵႃႇလူင် မၢႆ 1 လင်ႇၵႃႇ မင်ႇၵလႃႇ 38၊ 2 ပိုတ်ႇပၢင်ႇပိူင်းပၼ် လွင်ႈၸိူဝ်ႉၶိူဝ်း၊ မၢႆ 3 ပိုၼ်းၸဝ်ႈသိူဝ်ၶၼ်ႇၽႃႉ ပဵၼ်ၸိူင်ႉၼႆတီႈၶႃႈ။ ၵၢၼ်ဢၼ်ၸဝ်ႈၸရေးႁဝ်းၶႃႈ တူင်ႉၼိုင်ယူႇၼၼ်ႉၼႆ တင်ႈတႄႇဢဝ်ၼႂ်းပီ 2008 ၼၼ်ႉၼႆ ဢွၼ်ႁူဝ် ၵေႃႇတင်ႈၽွတ်ႈၸုမ်း ယိုဝ်းငိုၼ်းဝူင်းမဵတ်ႉတႃႇ လႄႈ ၸွႆႈထႅမ် တူင်ႇဝူင်းၵူၼ်း ၼႂ်းပိုၼ်ႉမႃး တေႃႇထိုင်ယၢမ်းမိူဝ်ႈလဵဝ် ၼႆတီႈၶႃႈ။ ၼႆႉပဵၼ်ပိုတ်ႇၵႅပ်ႈ ၸဝ်ႈၸရေးၵေႃႇမိူင်းႁဝ်း တီႈၶႃႈဢေႃႈ။ ၵွပ်ႈပိူဝ်ႈၼၼ် ယၢမ်းလဵဝ် ၶၢဝ်းယၢမ်းႁွတ်ႈထိုင်မႃးယဝ်ႉၼႆ ၸဝ်ႈယူႇတီႈၼႆႈသေ ယွၼ်းၽဵတ်ႈမွၵ်ႇဢဝ် ဢၼ်ပဵၼ်ၸဝ်ႈၸရေးၵေႃႇမိူင်းႁဝ်း ၶႅၼ်းတေႃႈ ယုၵ်ႉတူဝ်ယေႃးၶိင်း မႃးၽႄၽၢၵ်ႇပၼ်တၢင်းႁူႉ တမ်ႈတီႈႁဝ်းၶႃႈ တင်းသဵင်ႈသေၵမ်းၶႃႈ။ ဢေႃႈၶႃႈ ဢွၼ်တၢင်း ယူႇတီႈၼႆႈသေ ႁႂ်ႈလႆႈ ယွၼ်းလႆႈဝႆႈသႃ ၶုပ်ႉၵွမ်ႈယွမ်းမၢၼ်ႇၵၼ်ႇ တေႃႇထိုင် ဢၼ်ပဵၼ်ၽြႃးတြႃးသင်ႇၶႃႇလႄႈ ႁူမ်ႈတင်းတူၼ်ၶမ်း သြႃႇၸဝ်ႈႁဝ်းၶဝ် သင်ႇၶႃႇၸဝ်ႈႁဝ်းၶဝ် ၵူႈတူၼ်ၵူႈပႃးလႄႈ ၵေႃႈၼပ်ႉယမ်ထိုင် ဢၼ်ပဵၼ်ပီႈၼွင်ႉႁဝ်းၶဝ်လႄႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ႁဝ်းၶဝ် ၵူႈတီႈၵူႈတၢင်း ႁူမ်ႈၵၼ် ဝၢင်းၽႅၼ်ၸတ်းႁဵတ်း ပၢင်ပွႆး လႄႈတင်းပၢင်တၢၼ်ႈၶႆႈသေ လႄႈ ၶႃႈၶဝ် လႆႈမႃးႁွတ်ႈထိုင်ၼႆႉၵေႃႈ ယိၼ်းၸူမ်းဢဝ်ၵုင်ႇဢဝ်မုၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ၵေႃႈ ၶႃႈၶဝ် လႆႈထွမ်ႇလႆႈငိၼ်း မိူၼ်ၸိူင်ႉတၼ်းၶိုတ်း ဢၼ်ပဵၼ် ပီႈႁိူၼ်းၶမ်းႁဝ်း ၶႆႈၼႄၵႂႃႇႁႅမ်ၵႃး ယဝ်ႉၵေႃႈ ဢၼ်ပဵၼ်ၸဝ်ႈၶူးႁဝ်းၶဝ်လႄႈသင် ႁူမ်ႈပႃးတင်းၽူႈတၢၼ်ႈၶႆႈႁဝ်းၶဝ်ၵႂႃႇ လၢႆၵေႃႉလၢႆလႂ် ၶႃႈၶဝ်ဢမ်ႇတၼ်းၶိုတ်းသေတႃႉၵေႃႈ ဢၼ်လၢတ်ႈၵႂႃႇၼႆႉ တင်းၼမ်တင်းလၢႆယဝ်ႉၼေႃႈ။ ၵေႃႈတွၼ်ႈၶႃႈၶဝ်တႄႉၵေႃႈ ပၢင်တၢၼ်ႈၶႆႈ ၵူႈပွၵ်ႈၵူႈလႂ်ၵေႃႈ ၵႆႉၶဝ်ႈႁူမ်ႈပႃးယူႇ။ ၵူၺ်းၵႃႈ တွၼ်ႈၶႃႈၶဝ် ဢၼ်ၵႆႉၶဝ်ႈႁူမ်ႈပႃးႁေ မွၵ်ႇလၢတ်ႈၵႂႃႇတႄႉၵေႃႈ ဢိင်ၼိူဝ်တၢင်းႁၼ် လႄႈတၢင်းၽၼ် လႄႈတၢင်းတူဝ်ထူပ်းၶႃႈၶဝ်သေ ပေႃးမႃးတူၺ်းၼႆ ပီႁၢပ်ႇငဝ်ႈ ၼွင်ႉႁၢမ်ပၢႆၼႆ ၵၢၼ်ဝၢၼ်ႈၵၢၼ်မိူင်း ဢၼ်သုင်မၼ်းၵေႃႈ မိူၼ်ၸိူင်ႉယူႇတီႈ လၢႆၸၼ်ႉလၢႆထၢၼ်ႈ ႁဝ်းၶႃႈႁူမ်ႈၵၼ် ၽူႈယႂ်ႇၵူၼ်းလူင်ၶဝ် ၶတ်းၸႂ်ႁၢင်ႈႁႅၼ်း တွၼ်ႈၼိုင်ႈသမ်ႉ တွၼ်ႈတႃႇတၢင်းတႂ်ႈမၼ်း တွၼ်ႈတႃႇၵူၼ်းမိူင်းႁဝ်း ဢၼ်ၽၢႆႇတၢင်းတႂ်ႈၶဝ်ၵေႃႈၼေႃႈ ၵေႃႈ ႁဝ်းၶႃႈပွင်ပဵၼ်လႆႈၸိူင်ႉႁိုဝ်ၵေႃႈ ၶတ်းၸႂ်ၸွႆႈထႅမ်ၵႂႃႇၼႆ ယိူင်းၸိူင်ႉၼၼ်သေ လႄႈ ၵုင်ႇမုၼ်သင်ႇၶႃႇၸဝ်ႈလႄႈ လၢႆတူၼ်လၢႆပႃးသေ ၶႃႈၶဝ်ၵေႃႈသမ်ႉလႆႈႁဵတ်း ဢၼ်ၽူႈၸမ်ၸႂ် ၸဝ်ႈသြႃႇႁဝ်းၶဝ်သေ ၸွမ်းလဵပ်ႈႁဵၼ်း မိူၼ်ၸိူင်ႉၵၢၼ်ပရႁိတ ၸိူဝ်းၼၼ်ႉလႄႈသင် ယဝ်ႉၵေႃႈ လွင်ႈၼိုင်ႈ ယူႇတီႈဢၼ်ၶႃႈၶဝ် လႆႈၽိုၵ်းႁၼ်ထိုင် ဢၼ်ပဵၼ်လိၵ်ႈၵဝ်ႇလၢႆးမွၼ်ႁဝ်းလႄႈ လႆႈတၢင်းႁူႉတၢင်းႁၼ်မႃးၼၼ်ႉၼၼ်ႉႁေ လႄႈ ၶိုၼ်းမႃးတေႃႇတႆႇၶႆႈၼႄ ပဵၼ်ပွတ်းပဵၼ်တွၼ်ႈ ၼႂ်းလၢႆတီႈလၢႆလႂ်။ ဝၼ်းမိူဝ်ႈၼႆႉၵေႃႈ ပေႃးႁဝ်းၶႃႈမႃးတူၺ်းၼႆ လႆႈလတ်းႁူၺ်ႈလတ်းလွႆ လတ်းဝၢၼ်ႈလတ်းမိူင်း လတ်းဝၢၼ်ႈလတ်းသူၼ်လတ်းၼႃးမႃးၼႆႉ တေႃႇထိုင်တီႈၼႆႈ မၢၵ်ႇႁူဝ်ၸႂ်ၵဝ်ၶႃႈၵေႃႈ ပဵၼ်ၵႂႃႇမဵဝ်းတႄႉတႄႉၶႃႈ။ ၵေႃႈၶုၵ်းၸႂ်လႆႈ ၶႂ်ႈႁၼ်ထိုင် မိူၼ်ၸိူင်ႉပီႈၼွင်ႉႁဝ်း မိူင်းသၼ်လွႆႁဝ်းၶႃႈၼႆႉ ၸၢဝ်းၶိူဝ်းတႆးႁဝ်းၶႃႈၼႆႉ မေႃၸွႆႈၵၼ် ဢမ်ႇၸႂ်ႈလႄႈ ဝၼ်းမိူဝ်ႈၼႆႉၵူၺ်း၊ ၸဵမ်မိူဝ်ႈပၢၼ်လႂ်ပၢၼ်လီမႃးၼႆႉ ယၢမ်ႈတိုၼ်းယၢမ်ႈၸွႆႈၵၼ် ႁဵမ်ၵႃႈၼႆ ၸွႆႈထိုင်မိူင်းလိူၼ်ၵွၼ်ႇၼႆၶႃႈ။ ၶႂ်ႈယွၼ်းၶႆႈၼႄၶႃႈၼေႃႈ။ ၵွပ်ႈပိူဝ်ႈႁဝ်းယၢမ်ႈၸွႆႈထိုင်မိူင်းလိူၼ်ၼႆ မိူဝ်ႈၶႃႈၶဝ်ၵေႃႈလဵၵ်ႉ ပဵၼ်လုၵ်ႈဢွၼ်ႇ ပႆႇႁူႉသင်ၵႃႈႁိုဝ်ၼၼ်ႉ ၶိင်းၵေႇသေႃႇႁႃႉ သေႃႇဝႃႈ ၵူပ်းၵိၼ်လိူၼ်ဢိူဝ်ႈ ၼႆၵေႃႈ ဢွၼ်ၵၼ်ၶိုၼ်ႈတင်းဝၢၼ်ႈၶႃႈ။ ဝၢၼ်ႈႁဝ်း တိုၵ်ႉၵိၼ်ၶဝ်ႈၵေႃႈ တိုၵ်ႉၽႃႈပႅတ်ႈၵမ်းၶဝ်ႈ မႃးၸွႆႈလိူၼ်ၶႃႈ။ မႃးတူၺ်းၼႆ လိူင်ႈမႄႈႁဝ်းၶႃႈၵေႃႈ တိုၵ်ႉတွင်ႉမႆႈၶဝ်ႈ တိုၵ်ႉဢၢင်ႈၵိၼ်ၶဝ်ႈ ပေႃးဝႃႈ ငိၼ်းဝႃႈ ၶိင်းၵေႇသေႃႇဝႃႈ ၵူပ်းၵိၼ်လိူၼ်ႁဝ်းယဝ်ႉၼႆၵေႃႈ ၵူဝ်မၼ်းလပ်းသိင်ႇၵႂႃႇလႄႈ ႁဝ်းၵေႃႈ ၽႃႈပႅတ်ႈ ဝၢၼ်ႇၶဝ်ႈဢၢႆႈၵေႃႈ ၵူၼ်းထဝ်ႈၶႃႈၼႆႉၵေႃႈ ၼႅတ်ႈဢဝ်ၵွင်ႈသတ်းယၢမ်းမႃးသတ်းၶဝ် လၵ်ႉမႃး မႃးယိုဝ်းၵူပ်းၶဝ်။ ၵူၺ်းၶႃႈ ၶဝ်သမ်ႉပဵၼ်လုၵ်ႈဢွၼ်ႇ ဢမ်ႇႁူႉ မီးတႄႉလႃႇၵူပ်း မီးတႄႉလႃႇၵူပ်းၼႆ ထၢင်ႇဝႃႈမၼ်းၸိူင်ႉတူၼၼ်ႉၼႃႇၼေႃႈ။ ၵေႃႈမႃး ၵူၼ်းထဝ်ႈၶဝ် ဢူႈမႄႈၶဝ် ၸူးၼႄဝႃႈ မီးတူၺ်းၵႂႃႇသိုဝ်ႉငၢမ်ႈမႆႉၼႄႇ မီးတီႈငၢမ်ႈမႆႉၼၼ်ႉၼႆဝႃႈ။ မီးလူင်ၸဝ်ႈမိူင်းၼၢင်းၽႂ် ဢွၵ်ႇႁိူၼ်းၶႃႈၶဝ် ၶႃႈထၢင်ႇဝႃႈ မၼ်းၸိူင်ႉၼင်ႇမၢင်ႇၵလေႃးၸိူင်ႉၼၼ်ႁေၵေႃႈ ယင်းၸိူင်ႉတူၼိုင်ႈဢၼ်ႁေၵေႃႈ ၵႂႃႇယွင်ႈလိူၼ်ၼၼ်ႉမႃးၵိၼ်တီႈငၢမ်ႈမႆႉၼၼ်ႉ။ တူၺ်းတီႈမီးတီႈငၢမ်ႈမႆႉၼႃႇ မီးတီႈငၢမ်ႈမႆႉ တူၺ်းႁိုဝ်ၵေႃႈ မၼ်းမီးလၢႆလၢႆၵူပ်းၼေႃႈ မီးတီႈငၢမ်ႈမႆႉၼေႃႈ။ တႄႇပွၵ်ႈၼၼ်ႉမႃးၼႆႉ ဢမ်ႇလိုမ်းလႆႈၶႃႈ ဝၼ်းဢၼ် ပီႈၼွင်ႉၶႃႈၶဝ် လႆႈႁူမ်ႈတင်းၵူၼ်းဝၢၼ်ႈၶႃႈၶဝ် ၵႂႃႇၸွႆႈၵူပ်း ၵႂႃႇၸွႆႈလိူၼ်ၶႃႈၼေႃႈ။ ပွင်ႇဝႃႈ ၵႂႃႇၸွႆႈထိုင်မိူင်းလိူၼ်ၼႆၶႃႈ။ ၽိူဝ်ႇႁၼ်ၸိူင်ႉၼၼ်မႃးၼႆ ႁဝ်းၵေႃႈ ယၢမ်ႈၸွႆႈၵၼ် ၵူႈၸိူဝ်ႉၵူႈယၢင်ႇမႃး လႆႈၵိင်ႇထုင်းဢၼ်ၸွႆႈၵၼ် ၸဵမ်ႁဵတ်းႁိူၼ်း ႁဵတ်းယေး ႁဵတ်းသူၼ် ႁဵတ်းၼႃး ၸိူဝ်းၼႆႉ ႁဝ်းၶႃႈတိုၼ်း ဢမ်ႇမီးဝႃႈ ၵိၼ်ၸၢင်ႈၵိၼ်ငႃႇၵၼ် မိူဝ်ႈၼၼ်ႉ ၵူၺ်းႁူႉဢဝ်ဝၼ်းၵၼ်ႁေ ၵူႈၸိူဝ်ႉၵူႈယၢင်ႇႁေ တူၺ်းၼႆႉ မၼ်းလီဢွမ်လွမ်ၽွမ်ႉၵၼ် ၶိုၼ်းႁၼ်ၶိုၼ်းၼႆႉ လီၶွႆဝႆႉၼႃႇ။ ယဝ်ႉၵေႃႈ ၵၢၼ်ႁဵတ်းပွႆးႁဵတ်းလၢမ်းၵေႃႈ ၸွႆႈၵၼ် ပေႃးမႃးတူၺ်းၼႆႉ ၵႃႈၼူၵ်ႉၵႃႈတူဝ်း ၶႃႈႁဝ်းၵေႃႈ ၸဵမ်မိူဝ်ႈၼၼ်ႉၼႆႉ ၽိုၵ်းၵႃႈၼူၵ်ႉၶႃႈ။ ၵူၺ်းဝႃႈ မိူဝ်ႈၼၼ်ႉၼႆႉ ၶႃႈႁဝ်းၶဝ်ၼႆႉ မၼ်းၵေႃႈ ၶဝ်ႈၼႂ်းသဵၼ်ႈ ဢၼ်တႃႇတေ ၶဝ်ႈၼႂ်းတူင်ႇဝူင်းၵူၼ်း ပေႃးမႃးတူၺ်းၼႆႉ ၵွပ်ႈႁႅင်းၶဝ်ႈၼႂ်းသဵၼ်ႈၼႆႉ ပေႃးဝႃႈၶႃႈၶဝ်ၼႆႉ မၼ်းၸုတ်ႇယွမ်းမႃးၼႂ်းတွင်ႉၶႃႈ။ ၶႃႈၶဝ်ၵိူတ်ႇမႃးပဵၼ်တိၼ်ပိၼ်ႈလႄႈ ဢမ်ႇၸၢင်ႈတိုဝ်းသွၵ်းတိၼ်ၶႅပ်းတိၼ်လႄႈ ၽႂ်ၵေႃႈဢမ်ႇၼပ်ႉဝႃႈ မၼ်းပဵၼ်ၵူၼ်းၵေႃႉၼိုင်ႈၼႃႇၼေႃႈၼႃႇ။ ၵေႃႈပိူၼ်ႈႁွင်ႉဝႃႈ ဢၢႆႈတိၼ်ပိၼ်ႈၼႆၵူၺ်း။ ၶွင်ႁႅင်းတၢင်းႁွင်ႇတၢင်းၸၢၼ်းမၼ်းၼႃႇ ဢၢႆႈတိၼ်ငွၵ်း ဢၢႆႈတိၼ်ပၢၼ်ႈ ဢၢႆႈတိၼ်ပိၼ်ႈၼႆၵေႃႈ လိူင်ႈလႄႈ ၵူၼ်းထဝ်ႈၶႃႈၼႆႉ ဢမ်ႇမေႃၵႂၢမ်း သမ်ႉမေႃၵွင်ၶႃႈ။ ပိူၼ်ႈဢဝ်မႃးသွၼ် ၵႃႈၼူၵ်ႉၵႃႈတူဝ်းၶႃႈ မိူၼ်ပေႃးဝႃႈၶႃႈ မိူဝ်ႈလဵင်ႉၶႃႈၼေႃႈ ၶိုၼ်း လႄႈၶႃႈ ၶိုၼ်းမႃးၶႆႈၼႄဢပုမ်ႇ ၶႃႈၶဝ်ဢိတ်းၶႃႈၵႃႈ။ ၵမ်းၼႆႉ မႃးတူၺ်းၼႆႉ မႃးသွၼ်ၵႃႈၼူၵ်ႉၵႃႈတူဝ်းၼႆႉ ၵူၼ်းထဝ်ႈၶႃႈၼႆႉ ႁႂ်ႈမေႃၵွင်ၶႃႈၼႃႇ ႁႆႈၵွင် ၶႃႈသမ်ႉမေႃၽိုၵ်းၵႃႈၼူၵ်ႉၶႃႈ ပိူၼ်ႈသွၼ်ၵၼ် ၶႃႈၶဝ်လႆႈတူၺ်းၵၢင်ၶမ်ႈ ပေႃးၵၢင်ဝၼ်းမႃး ၶႃႈၶဝ်ဢမ်ႇၸႂ်ႈၵူၼ်းသွၼ်လိၵ်ႈသွၼ်လၢႆး ၶႃႈၶဝ်ပဵၼ်ၵူၼ်းသွၼ်ဝူဝ်းသွၼ်ၵႂၢႆးၶႃႈ ၵေႃႈလႆႈလဵင်ႉဝူဝ်းလဵင်ႉၵႂၢႆးၶႃႈၼေႃႈ။ ပိူၼ်ႈၵႂႃႇသွၼ်လိၵ်ႈသွၼ်လၢႆး ၶႃႈလႆႈၵႂႃႇသွၼ်ၵႂၢႆးၶႃႈ ၼႂ်းပၢင်ႇၼေႃႈ တူၺ်းၼႆႉ လူဝ်ႇၼွၵ်ႉ လူဝ်ႇၸၼ် လူဝ်ႇၵႂၢင်လႂ်ၼႆႉ ၶဝ်ၵေႃႈလႆႈၸွမ်းၵႂၢႆးဢဝ်တႃႇသေႇလႄႈ ပေႃးဝႃႈၵႂၢႆးၵိၼ်ယိူဝ်ႈ ၸိူဝ်းဢၼ်ႁဝ်းတႆးၵေႃႉတႆးသဵၼ်ႈ မႃးဝတ်ႉႁႆႈၵွင်ႈႁႆႈမွႆး ၵႃႈၼူၵ်ႉ ၽိုၵ်းၵၢင်ဝၼ်းၶႃႈၼေႃႈ။ ၵၢင်ဝၼ်းၼႆႉ ၽိုၵ်းၵႃႈၼူၵ်ႉၼႂ်းပၢင်ႇ ပေႃးၵၢင်ၶမ်ႈမႃး မႃးတူၺ်းၼႆႉ ပိူၼ်ႈၶိုၼ်ႈ ပိူၼ်ႈယင်းတိုၵ်ႉလူဝ်ႇလႆႈၶိုၼ်းလိုမ်း ႁဝ်းၶႃႈဢမ်ႇၶႂ်ႈလိုမ်းဢႃႈ ၶႂ်ႈမွင်းႁၼ်ဢၼ်မႂ်ႇၼႆႉၼေႃႈ။ ၵေႃႈဝႃႈၼႆ ၸိူဝ်းဢၼ်ပိူၼ်ႈၼႆႉ ပိူၼ်ႈမႃးသွၼ်ၵၢင်ၶမ်ႈၶႃႈၼႃႇ ႁဝ်းၶႃႈတႄႉၵေႃႈ တူၺ်းၵၢင်ၶမ်ႈၼႆႉ ၵေႃႈၽိုၵ်းၵၢင်ဝၼ်းၼႆႉၼႃႇ ပေႃးၽိုၵ်းပေႃးလႅၼ်ႇမႃးလႄႈ ဢဝ်ယႃႈၽႃးၽင်ႉ ႁႂ်ႈဢဝ်ႁဵတ်းပိၵ်ႇပၼ်ႇၼေႃႈ တူၺ်းၼႃႇ။ ၽွမ်မႃးတူၺ်းၼႆႉ ပၢင်သွၼ်ၼူၵ်ႉၼႆႉ ပဵၼ်သွင်ပၢင်ၶႃႈ ပၢင်သွၼ်ၼိူဝ်ႁိူၼ်း ၶႃႈၶဝ်တႄႉၵေႃႈ ၵႃႈတလၢင်ႇၶႃႈၼေႃႈ။ လိူၼ်ၼမ်လႅင်းၼႃႇ မႃးတူၺ်းၼႃႇ ၽွမ်ၽွမ် ဢႃႇ ၸႃႉတိၼ်ပိၼ်ႈ မေႃၵႃႈဝႆႉၵေႃႈ မႃးလီတူၺ်း ဢႃႇ ၸႃႉတိၼ်ပိၼ်ႈၼႃႇ မႃးတူၺ်းၼႃႇ။ ၵေႃႈ ၽႅဝ်တိၼ်ၼႆႉၵေႃႈ မိူဝ်ႈၼၼ်ႉၵေႃႈ တိုၵ်ႉတိုဝ်းလႆႈသွၵ်းတိၼ်ဢိတ်းဢိတ်းၶႃႈ ဝႃႈမၼ်းဢဝ်တၢင်းမၼ်းတမ်း ပႆဢဝ်ၶၢင်ႈ တၢင်းၶၢင်ႈမၼ်းတမ်းၼၼ်ႉၼႃႇ။ ႁႄႉၼႆၵေႃႈ ၽိုၵ်းမႃးၵေႃႈ ၵမ်းလိုၼ်းသုတ်းၼႆႉ ပိူၼ်ႈလႆႈႁဵတ်းပိၵ်ႇၼူၵ်ႉဢွၼ်ႇဢၼ် ႁႂ်ႈပၼ်ၶႃႈ ၵႃႈၼူၵ်ႉၶႃႈ။ ၵေႃႈ သဵင်ၵွင်ၼၼ်ႉ သဵင်ပၢတ်ႈၵွင် ၵူၼ်းထဝ်ႈၶႃႈၶဝ်ၼႆႉ ၵူၼ်းပေႃႈၶဝ်ၼႆႉ ႁၢမ်ႈႁဵတ်းၵေႃႉႁႆႈၵွင် ၶွင်ၸၢၵ်ႈၼႆႉ ပိၼ်ႈ ၸၢၵ်ႈၼႆႉ ပိၼ်ႈ ပိၼ်ႈ ပိၼ်ႈၼႃႇ ပိၼ်ႈထႅင်ႈ ပိၼ်ႈၼႃႇ ပိၼ်ႈထႅင်ႈ ၶႂ်ႈပိၼ်ႈ ပိၼ်ႈၼႃႇ ဝႃႈမၼ်းမႃးၶႅပ်းပၢတ်ႈၵွင်ဢႃႈၼႃႇ ဝႃႈလႆႈၼႃႇ ၶႃႈၵႃႈၼူၵ်ႉၼႃႇ မၼ်းၶူဝ်ပေႃႈလုၵ်ႈၶႃႈၵေႃႈ ႁဵတ်းၼၼ်ၵေႃႈ ယၢမ်ႈသူင်မိုတ်ႈတီႈဢၼ် ၵၢၼ်ၽိင်ႈငႄႈၽိင်ႈထုင်းမႃးၶႃႈ။ ယဝ်ႉ ၵႃႈၼူၵ်ႉၵႃႈတူဝ်း ပေႃးလႆႈၶဝ်ႈဝၢင်းၵျွင်း ပေႃးပဵၼ်ပွႆးပဵၼ်လၢမ်းၼႆၵေႃႈ မၼ်းဢမ်ႇၶဝ်ႈလိူင်ႈၶႃႈ။ လႆႈမီးၽိင်ႈထုင်း ဢၼ်ႁပ်ႉၵွင်ႁပ်ႉမွင်း ႁပ်ႉၼူၵ်ႉႁပ်ႉတူဝ်း ပႃးၵူၼ်းၶူၼ် ၸိူဝ်းၼႆႉ ပေႃးလႆႈပၼ်ႇဝၢင်းၵျွင်းၼႆ ပိူၼ်ႈၶဝ်ႈလိူင်ႈလႄႈ ပႆၶိုၼ်ႈၵျွင်းလႄႈ ပၼ်ႇသၢမ်ႁွပ်ႈၶႃႈ။ တႃႇတေလႆႈသၢမ်ႁွပ်ႈၼၼ်ႉၵေႃႈ ၶဝ်ပဵၼ်ပၢင်သွၼ်ဝႆႉၶႃႈ။ ဝႆႉၵႃႈ ၶဝ်မီးပၢႆႉမၼ်းၸိူင်ႉၼႆၶႃႈ။ ၶႃႈၶဝ်ၶိုၼ်းဝူၼ်ႉတူၺ်းၼႆ ပဵၼ်ပၢင်သွၼ်ဝႆႉ။ ၵူၼ်းဢၼ်မေႃႁႆႇၵွင်ၼႆႉ ႁႆႇၼႆၼိုင်ႈၵမ်း ၶိုၼ်းၵိုတ်းဝႆႉ၊ ၸိူဝ်းဢၼ်ၽိုၵ်းသမ်ႉ ၶိုၼ်းယိူင်ႈၸွမ်း။ ပေႃးယိူင်ႈယဝ်ႉၼႆ ႁႂ်ႈၵိုတ်းၸွမ်း၊ ၽၢႆႇၼၼ်ႉၶိုၼ်းၼႄလၢႆးမၼ်း၊ ၽၢႆႇၼၼ်ႉၶိုၼ်းယိူင်ႈၸွမ်း ပွင်ႇ မေႃတင်းသွင်ၽၢႆႇဢႃႈ။ ပေႃးမေႃတင်းသွင်ၽၢႆႇၼႆၵေႃႈ ၶျႃႉတမ်းၵႂၢမ်းၼႆၵေႃႈ ၶိုၼ်းႁွင်ႉၵႂၢမ်းပုၵ်ႈၶႃႈ။ ၵေႃႈဢမ်ႇႁွင်ႉၼမ် ႁွင်ႉပုၵ်ႈဝႆႉ ႁႂ်ႈၶိုၼ်းႁႆႇၵွင်ႁုၼ်ႉၼႆၼႆႉ ၵျေႃႇႁႂ်ႈပၼ်ႇဝၢင်းၵျွင်း ဢဝ်မႃးတူၺ်းၼႆ ၶဝ်ဢမ်ႇသႂ်ႇပၢႆႉလူင် မၼ်းၵေႃႈပဵၼ်ပၢင်သွၼ်ဝႆႉၶႃႈ။ ပဵၼ်ပၢင်သွၼ် ၽိင်ႈငႄႈၽိင်ႈထုင်းလႄႈ မၼ်းၵေႃႈလီႁူမ်ၸူမ်းၶွပ်ႈၸႂ်ၶႃႈ။ ၵွပ်ႈႁႅင်း ၽဝၶႃႈ ၶဝ်လႆႈလတ်းၽၢၼ်ႇမိူဝ်ႈလဵၵ်ႉၼၼ်ႉမႃးလႄႈ တိုၵ်ႉမီးယူႇၼႂ်းဢွၵ်းဢေႃ တိုၵ်ႉမႃးမီးယူႇၼႂ်းႁူၼႂ်းတႃၶႃႈ သဵင်ၵွင်မိူဝ်ႈၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ မိူဝ်ႈတေႃႇထိုင်ဝၼ်းမိူဝ်ႈၼႆႉတႄႉ ပေႃးမႃးလဵပ်ႈႁဵၼ်းတူၺ်းၼႆ ၸိူဝ်းဢၼ်ႁဝ်းၶႃႈလတ်းၽၢၼ်ႇ တူဝ်ထူပ်းႁၼ်မႃးၸိူဝ်းၼၼ်ႉ မၼ်းႁၢႆၵႂႃႇသဵင်ႈသဵင်ႈ။ မၢင်တီႈပေႃးဢမ်ႇမီးသေဢိတ်းယဝ်ႉၼႆလႄႈ မၼ်းလီၶေႃးၶူမ် တႄႉတႄႉ။ ယဝ်ႉ ပေႃးမႃးတူၺ်းၼႆ ဢၼ်ႁဝ်းၶႃႈဝႃႈမိူဝ်ႈၵႆႈၼၼ်ႉ လႆႈၵႂႃႇၸွႆႈထႅမ်တီႈမိူင်းလိူၼ်ၵၼ်ၼေႃႈ။ ဢၵျွင်းလိူၼ်ၼႆႉ ပေႃးဝႃႈမၼ်းႁႃလၢႆၵႂႃႇ မၼ်းၵေႃႈပၼ်တၢင်းလပ်းသိင်ႇၶူင်းၵၢင်လူင်လႄႈ မၼ်းၵေႃႈလီၸွႆႈတႄႉတႄႉၶႃႈ။ ပေႃးဝႃႈလိူၼ်ၼႆႉ မၼ်းလႅင်းဢဝ်ၼႆၵေႃႈ မၼ်းတေတုၵ်ႉၶ ပေႃးဝႃႈၼႃႇ ၶူင်းၵၢင်လႄႈ ၵွပ်ႈၼႆ လူဝ်ႇလႆႈၸွႆႈၼႆ ပွင်ႇၸႂ် ၶိုၼ်းမႃးဝူၼ်ႉတူၺ်း မိူဝ်ႈလဵဝ် ၶိုၼ်းမႃးယမ်ႉတူၺ်းလီလီၼႆ မၼ်းမီးၶၢဝ်းယၢမ်းမၼ်းၶႃႈ ၵူပ်းပႅတ်ႈတင်းလိူၼ်ၼႆႉ ၶဝ်ဢူမ်ၵၼ် ပေႃးလူမ်ႈမူတ်းသေတႃႉၵေႃႈ ၶဝ်မီးဝၼ်းၶၢႆးႁႂ်ႈၶိုၼ်းပၼ်ႁႅင်းလႅင်း ဢမ်ႇပိူင်ႈသင်မိူၼ်ၵဝ်ႇ။ ဢေႃႈ ၼႆတႄႉၵေႃႈ ၸွႆႈၵေႃႈၶၢႆးလူင်ၼႆ ဢမ်ႇၸွႆႈၵေႃႈၶၢႆးဢဝ်ၼႃႇ မႃးတူၺ်းၼႃႇ။ ပေႃးဝႃႈ ဢမ်ႇလူဝ်ႇၸွႆႈတႄႉ ဢမ်ႇၸႂ်ႈ သိုပ်ႇၸွႆႈၵေႃႈ ဢမ်ႇပဵင်း။ ၵူၺ်းၵႃႈ ၶိုၼ်းမႃးႁၼ်ထိုင်မိူဝ်ႈလဵဝ်ၶႃႈ။ ၸိူင်ႉၼင်ႇ ၸဝ်ႈသြႃႇႁဝ်းၼေႃႈ ၶႆႈမိူဝ်ႈၵႆႈဢဝ်ၶႃႈ ၸွမ်းလုမ်းၸွမ်းၸၢႆး တႅမ်ႈၸိူင်ႉၼႆ ဢၼ်ၸၢင်ႈၶၢႆးၼႆႉ ငိုၼ်းၵိၼ်ၵူၼ်းၶႃႈ။ ၵူၼ်းဢိုၼ်ၵူၼ်း ငိုၼ်းၼႆႉ မႃးၵိၼ်မဵတ်ႉ တိုၵ်းႁႆႈသူၼ်ၼႃး ၼင်လိၼ်မိူင်းႁဝ်းၵႂႃႇ။ ဢၼ်ၼႆႉတႄႉ လႅပ်ႈတဵမ် တေႃႇတေႃႇမၼ်းၶိုၼ်းၶၢႆးၶိုၼ်းၼႆႉ မၼ်းငၢႆႈၶႃႈ။ ဢေႃႈ ယဝ်ႉၵေႃႈ လိူၼ်ၼႆႉၵေႃႈ ပေႃးဝႃႈၵူပ်းၵိၼ် လပ်းသိင်ႇၵႂႃႇဢိတ်းၼိုင်ႈသေတႃႉၵေႃႈ ၶိုၼ်းၶၢႆးမိူၼ်ၵဝ်ႇယူႇ။ ပေႃးဝႃႈငိုၼ်းမႃးၵိၼ်ပႅတ်ႈ တိုၵ်းႁႆႈသူၼ်ၼႃး ၵိၼ်ပႅတ်ႈတီႈလိၼ်ႁဝ်းႁႃးလႄႈ ၵိၼ်ပႅတ်ႈၸိူဝ်ႉၶိူဝ်းႁဝ်းၵႂႃႇ ပေႃးၼႆတႄႉ တေလပ်းသိင်ႇတင်းၸူဝ်ႈတင်းၸၢတ်ႈ တေဢမ်ႇမီးဝၼ်းၶၢႆးမၼ်းၼႆ ႁၼ်ထိုင်ၸိူင်ႉၼၼ်လႄႈ ၵွပ်ႈၼႆ ၸင်ႇလႆႈၶတ်းၸႂ် တေတင်ႈယေးငိုၼ်း ဢမ်ႇၶၢင်း ဢမ်ႇပွင်ႉ ဢမ်ႇၼႄး ပုၼ်ႈဢၼ်ၸရေးငိူဝ်ႈၵေႃႈလီ လၵ်းၵေႃႈလီၶႃႈၼေႃႈ။ မႃးတူၺ်းၼႆ ႁူဝ်မိူင်းတေႃႇႁၢင်မိူင်း တူၺ်းတၢင်းၵႂႃႇၶႃႈၼႆႉ ပေႃးတၼ်း မႃးထုၵ်ႇသၼ်ၽၢၼ်ႇ ဝႃႈၵၼ်ၼႆၼေႃႈ။ မႃးတူၺ်း မႃးပွၵ်ႈ မႃးထၢမ် မႃးသိုပ်ႇၽူင်း မီးၵႃႈ မီးၵဵင်းတုင်ၶႃႈ ထႅင်ႈ 2 ဝၼ်း မီးလႄႈၶႃႈ မီးၸိၼႃးၼေႃႈ။ ၽႅဝ်ၵူႈတီႈၶႃႈ ၵႂႃႇႁႅင်းၼႆ ၵႂႃႇၸွႆႈ ငိုၼ်းၵိၼ်သူၼ်ၵိၼ်ၼႃးၶႃႈ။ ပေႃးဢမ်ႇၸွႆႈတႄႉ တေဢမ်ႇမီးဝၼ်းၶၢႆးမႃးၶႃႈ။ လႄႈ ၶတ်းၸႂ်ၸိုၼ်ႈႁေၵေႃႈ တႅင်ႈ ဢမ်ႇၸႂ်ႈသၢႆလႅင်းလူင်ယႂ်ႇယႂ်ႇၵေႃႈ ၽႆးၶိတ်းဢွၼ်ႇသဵၼ်ႈၼိုင်ႈၼႆႉ တႆႈပၼ်တီႈလပ်းသိင်ႇၵေႃႈ မၼ်းမီးၵျေးၸူးၼႆ ဢမ်ႇၸႂ်ႈသၢႆၾႆးၾႃႉလူင်ၵေႃႈ ပဵၼ်သၢႆလႅင်းဢွၼ်ႇဢၼ်ၼိုင်ႈၼႆ ယုမ်ႇယမ်ဝႆႉ ဢထိထၢၼ်ႇဝႆႉၼမ်ႉဢၵ်ႉႁူဝ်ၸႂ်ၵဝ်ၶႃႈၵေႃႈ ၶတ်းၸႂ် တေႃႇထိုင်ဝၼ်းမႃးႁူပ်ႉထူပ်းပီႈၼွင်ႉၶဝ် ဝၼ်းမိူဝ်ႈၼႆႉ။ မိူၼ်ၼၼ်ၼင်ႇၵဝ်ႇ ပေႃးမႃးတူၺ်းတီႈၼႆႈၼႆ ၽႃႇသႃႇ သႃႇသၼႃႇ ၸိူဝ်ႉၸၢတ်ႈၼႆ ယင်းၶႂ်ႈသႂ်ႇဝႃႈထႅင်ႈၽႅၼ်ႇလိၼ်ၼင်ႇဢၼ်ၼႃႇ။ ပေႃးဝႃႈၸိူဝ်ႉၸၢတ်ႈၼႆႉ မၼ်းပေႃးမီးၽႅၼ်ႇလိၼ်ၼေႃႈ ၵွႆဢဝ်ၶႃႈ။ ဢေႃႈ ၵေႃႈယင်းလူဝ်ႇလႆႈသႂ်ႇထႅင်ႈၽႅၼ်ႇလိၼ်ထႅင်ႈဢၼ်ၶႃႈ။ ၵွပ်ႈဝႃႈႁဝ်းၼႆႉ ၸိူဝ်ႉၸၢတ်ႈႁဝ်းၵေႃႈ မေႃၵႂၢမ်းတႆးဢေႃႈ ႁဝ်းၵေႃႈပဵၼ်တႆးဢေႃႈၼႆ ႁဝ်းဢမ်ႇမီးၽႅၼ်ႇလိၼ်ၵွႆဢဝ်ၶႃႈ။ ၵွပ်ႈၼၼ်လႄႈ ၽႅၼ်ႇလိၼ်ဢၼ်ႁဝ်းမီးဝႆႉၼႆႉ လီၶတ်းၸႂ်ၵွတ်ႇဢုမ်ႈလုမ်းလႃး ပႂ်ႉပႃးဝႆႉ။ ဢၼ်ၼၼ်ႉတႄႉၵေႃႈ လွင်ႈယႂ်ႇႁႅင်းႁႅင်း ယူႇတီႈၶႃႈႁဝ်းႁၼ်။ မိူဝ်ႈပၢင်တၢၼ်းၶႆႈ တၢင်ႇပွၵ်ႈတၢင်ႇလႂ်ၵေႃႈ ၶႃႈႁဝ်းၶဝ်ၵႆႉၶႆႈၼႄပႃး ၵုင်ႇမုၼ်ၵူၼ်းထဝ်ႈႁဝ်းၶဝ် မီးႁႃႈမဵဝ်း မီးႁူၵ်းမဵဝ်းၼႆ ၵႆႉၶႆႈၼႄၼႆႉ ၵွပ်ႈႁႅင်း ၵႂၢမ်းလၢတ်ႈ ၽိင်ႈထုင်း လိၵ်ႈလၢႆး ဝၢၼ်ႈမိူင်း သၢႆသိုပ်ႇၶုၼ် လႄႈ ႁူမ်ႈပႃးတင်းသႃႇသၼႃႇၼႆႉ ၼႂ်းႁူၵ်းဢၼ်ၼႆႉ ႁဝ်းၵိုင်ႇလီဢဝ်ၵုင်ႇဢဝ်မုၼ်ၼႆႉ ၵိုင်ႇလီထိင်းသိမ်း ၵိုင်ႇလီယုၵ်ႉယွင်ႈ။ ပေႃးမႃးတူၺ်းငဝ်းလၢႆးႁဝ်းမိူဝ်ႈလဵဝ်ၼႆႉ ငဝ်ႈယႂ်ႇပၢႆႁဵဝ် မႅင်းမူၼ်းၶဵဝ် ပေႃးလုၵ်ႉသုင်သုင်ၼႆႉ ၶႂ်ႈၺႃးႁဝ်းပႅတ်ႈၼေႃႈ။ မႃးပွၵ်ႈမၢင်လႂ်ၵေႃႈ ထွမ်ႇၺႃးၵႂၢမ်းလုင်းၸၢႆးယွႆႉ ယႃႇပေၶႂ်ႈၶိုၼ်ႈၶိူဝ်းမၼ်းလေႃႇ လီဢၢႆပိူၼ်ႈၵူၺ်း ၼၼ်ႉ မႃးပွၵ်ႈႁဝ်းၶႂ်ႈၶိူဝ်းၸဝ်ႈၶိူဝ်းၸွမ်ၶိူဝ်းၶုၼ်ၶိူဝ်း ဝႃႈႁဝ်းပဵၼ်ယႂ်ႇပဵၼ်လူင် ၽိူဝ်ႇမႃးတူၺ်းၼႆႉ ႁဝ်းပဵၼ်ၵူၼ်းထူင် ဢီႈပႃးထူင် ၵူၼ်းယွၼ်းဝႆႉၶႃႈ မိူဝ်ႈလဵဝ် လႆႈႁၼ်ဝႃႈၸိူင်ႉၼၼ်ၶႃႈ။ သင်ၸိူဝ်ႉလႆႈယွၼ်း လွတ်ႈလွတ်ႈလႅဝ်းလႅဝ်း ယင်းဢမ်ႇၸႂ်ႈၵွၼ်ႇ၊ လႆႈဝွၼ်းႁေယွၼ်းၶႃႈ။ လႆႈဝွၼ်းႁေယွၼ်းၶႃႈ။ မႃးတူၺ်းၼႆႉ ၶွင်ၸဝ်ႈၵဝ်ႇ ႁူဝ်ၶဝ်ႇၶွၼ်း ၶိုၼ်းသိုပ်ႇယွၼ်း ပဵၼ်ၼင်ႇၶၼ်တႃႇလူင်ၶႃႈ။ ပေႃးမႃးတူၺ်း မၼ်းလီၶေႃးၶူမ်ၶိုၼ်း လႄႈ ဢမ်ႇလီၶႂ်ႈတႄႉ ဢမ်ႇၸႂ်ႈၵေႃႈ ဢၼ်ဝႃႈ ၶႂ်ႈၶိုၼ်းပိုၼ်းႁဝ်း ၸိူဝ်ႉႁဝ်း ၶိူဝ်းႁဝ်း ပဵၼ်ယႂ်ႇပဵၼ်လူင်မႃးၼႆၵေႃႈ လီသိုပ်ႇၶႂ်ႈယူႇ။ ၵူၺ်းၵႃႈ ၵႂႃႇတၢင်းၼႃႈၼႆႉ ႁဝ်းတေႁဵတ်းႁိုဝ် သိုပ်ႇၵႂႃႇလႃႇၼႆ လီဝူၼ်ႉႁႅင်းႁႅင်းၶႃႈယဝ်ႉ။ ပေႃးမႃးတူၺ်းၼႆ ၼႂ်းမိူင်းသၼ်လွႆႁဝ်းၼႆႉၵေႃႈ ၸုမ်းၸၵႃႇၸုမ်းၼမ်မႃးၼမ် မိူဝ်ႈၼၼ်ႉတႄႉ ပေႃးဢမ်ႇယူႇၸွမ်းမူႇၸၢင်ႈသုမ်း ပေႃးဢမ်ႇယူႇၸွမ်းၸုမ်းၸၢင်ႈလူႉၼႆ မိူဝ်ႈလဵဝ် သႂ်ႇမႃး မီးမူႇၸုမ်း ၶႂ်ႈၶႅၼ်း ၶႂ်ႈလူႉၼမ်ၶႃႈၼၼ်ႉၼႃႇ၊ ၶႂ်ႈလူႉၼမ်ၶႃႈ မႃးတူၺ်းၼႃႇ။ ၵွပ်ႈသင် ၸုမ်းၼႆႉၵေႃႈဝႃႈ တေႁၵ်ႉၵူၼ်းမိူင်းဢႃႈ၊ ၸုမ်းၼႆႉဝႃႈ တေႁၵ်ႉၵူၼ်းမိူင်း၊ ၸုမ်းၼၼ်ႉ တေႁၵ်ႉၵူၼ်းမိူင်း။ ၵမ်းလိုၼ်းသုတ်း ၵူၼ်းမိူင်းၼႆႉ ၺႃးထၢင်ႇ ၽႂ်ၵေႃႈ ၵုမ်ႇၵၢၼ်မၢင်ႉ ၸုမ်းၽႂ်ၸုမ်းမၼ်းၼႆႉ မၼ်းတၼ်းၵူၼ်း တူၼ်ႈၵူၼ်းမိူင်းၵေႃႈ ၼမ်တႄႉတႄႉ မႃးတူၺ်းၼႃႇ။ လႆႈႁၼ်ၼၼ်ႉၵေႃႈ ၼမ်ၼႃႇၶႃႈ။ မၼ်းလီၶေႃးၶူမ်လႄႈ ယွၼ်ႉၵမ်းလိုၼ်းၼႆႉ ပေႃးမႃးထတ်းသၢင်တူၺ်းလီလီ ဢၼ်ၸဝ်ႈၶဝ်လႄႈသင် ၸိူဝ်းသူၸဝ်ႈႁဝ်းၶႃႈ တင်းမူတ်းတင်းသဵင်ႈ ဢၼ်မႃးၺႃးၵၼ်ၼင်ႈဝၼ်းမိူဝ်ႈၼႆႉ ပေႃးထႅင်ႈ 100 ပီ မႃးႁႃတူၺ်းလီလီ မီးသေၵေႃႉ ၸႂ်ႈၶႃႈၼေႃႈ။ ပေႃးပီမိူင်း 100 ပီ မႃးၸႅတ်ႈတူၺ်းလီ ၸိူဝ်းၼၼ်ႉ မီးသေၵေႃႉ ၵႂႃႇလႄႈမူတ်း တၢႆမူတ်းယဝ်ႉ။ ပိူၼ်ႈတၢႆ ႁဝ်းတၢႆ၊ မူတၢႆ မႃတၢႆ ဝူဝ်းတၢႆ ၵႂၢႆးတၢႆ ၵူၼ်းတၢႆ ႁဝ်းၶိုၼ်းထတ်းတူၺ်းလီ။ ၼူၵ်ႉယုင်းတၢႆ ၵိုတ်းဝႆႉႁၢင်ၶႃႈ။ ပိူၼ်ႈၵဵပ်းႁဵတ်းယႃႈလီၶႃႈ။ လိၼ်ႈတၢႆ ၵိုတ်းဝႆႉၵဵတ်းၶႃႈ။ မႃးတူၺ်းၼႆ ၵိပ်ႇၶဝ် လုပ်ႇၶဝ် ဢႁိတိရိတ်ႉသၢၼ်ႇၼႆႉ ၸၼ်ႉတႅမ်ႇသေၵူၼ်းဝႃႈ ၼႆဝႃႈ။ ၶေႃႈလၢတ်ႈတင်းၼမ်ၶႃႈၵႃႈ။ ၵူၺ်းၵႃႈ ဝၢႆးၶဝ်တၢႆၵႂႃႇၼႆႉ ႁဵတ်းပၼ်ၽွၼ်းလီလေႃးၵ ၵိုင်ႇဢွင်ႈၽႂ်ဢွင်ႈမၼ်းၼႆႉ မီးၵုင်ႇမီးမုၼ်ၵူႈတီႈ။ တေႃႈၼင်ႇလိူဝ်သေၽိုင်ႈ ၶီႈမၼ်းယင်းမႃးပၼ်လၢပ်ႈၵူၼ်းႁဝ်း။ ပေႃးမႃးတူၺ်းၼႆႉ တိုၵ်ႉမႃးႁႂ်ႈလႃႈ ၶမ်းပၼ်ထႅင်ႈဝႆႉၵွၼ်ႇ။ ၸႂ်ႈယဝ်ႉ ပိူၼ်ႈတၢႆ ႁဝ်းတၢႆ ၵဝ်တၢႆ မႂ်းတၢႆ ပေႃးထႅင်ႈ 100 ပီမႃး ႁႃတူၺ်း ၽႂ်ၵေႃႈဢမ်ႇမီးယဝ်ႉ။ ႁႂ်ႈၵိုင်ႇၼမ်ႉၵိုင်ႇတူဝ် ဢွၼ်ႁူဝ်လႆႈ ၸိုဝ်ႈသဵင်ႁဝ်း ႁႂ်ႈလီ ႁႂ်ႈၵိုတ်းဝႆႉပၢႆလင် ဢမ်ႇၵႂၢင်ႈၵႂၢင်ႈၵေႃႈ တႃႇႁေႃႁဝ်း ႁိူၼ်းႁဝ်း ပီႈႁဝ်း ၼွင်ႉႁဝ်း ဝၢၼ်ႈႁဝ်း သူၼ်ႁဝ်းၼၼ်ႉ ၵိုင်ႇလီမီးယဝ်ႉ။ ပေႃးမႃးတူၺ်းၼႆႉ ၵၢၼ်ဢွမ်ႇလွမ်ႇမၼ်းၵေႃႈ ပေႃးႁဝ်းၶႃႈမႃးတူၺ်းၼႆႉ ႁူင်းႁဵၼ်းလူင်ဢၼ်ယႂ်ႇယႂ်ႇၼႆႉ ႁဝ်းဢွၼ်ၵၼ်တူၺ်း ဢႁိတိရိတ်ႉသၢၼ်ႇၶဝ်ၵေႃႈ ပဵၼ်ႁူင်းႁဵၼ်းၸၼ်ႉၸွမ်လူင်ဢၼ်ယႂ်ႇယႂ်ႇသုင်သုတ်းၶႃႈ။ ပေႃးမႃးတူၺ်းၼႆႉ မူတ်ႉသူမ်ႈၶဝ်ယိင်ႈႁဵတ်းႁူင်း ၶဝ်ယိင်ႈၸွႆႈၵၼ်ၶႃႈၼေႃႈ။ ပေႃးမႃးတူၺ်း မႅင်းမၼ်းဢွၵ်ႇၼႆႉၶႃႈလႃႈ မႅင်းမၼ်းၼႆႉ ပိုင်ႈၼၼ်ႉပိုင်ႈၼႆႉ တၢင်းတူၵ်းတၢင်းဢွၵ်ႇ ၶဝ်ဢမ်ႇမီးၽႂ်မွၵ်ႇ ၶဝ်ႈဢွၵ်ႇ ၶဝ်ႈဢွၵ်ႇ ၶွပ်ႈမူတ်းၶႃႈ။ ပေႃးဢွၵ်ႇယဝ်ႉၼႆ မႃးႁဝ်းလုၵ်ႉလႃႈၼႃႇ ၼႆၵေႃႈ မီးမႅင်းမၼ်းလုၵ်ႉလႃႈ မီးၶႃႈ။ ၵူၼ်းလုၵ်ႉလႃႈ ယင်းၶိုၼ်ႈမႅင်းမၼ်းၶႃႈ မႃးတူၺ်းၼေႃႈ။ ပိုင်ႈလဵၵ်ႉ ပိုင်ႈတိုၼ်ႈ ပိုင်ႈတႅမ်ႇ ပိုင်ႈယႂ်ႇ ပိုင်ႈလူင် ၵူင်လိုၵ်ႉ ၵူင်တိုၼ်ႈ ၶိင်ႇၶိုၼ်ႈၶဝ်ၶိုၼ်ႈမူတ်း။ ပေႃးဝႃႈမၼ်းပူၼ်ႉၶၢဝ်းယၢမ်းမၼ်းၵေႃႈ ၶိုၼ်းဢဝ်ထႅင်ႈမိူဝ်ႈၽုၵ်ႈလႄႈၼႆႉ မႃးတူၺ်းၼႆႉ ၶိုၼ်းပဵၼ်သၢမ်ၼႂ်ၼႆႉ သၢမ်ၼႂ်ၶႃႈ မႃးတူၺ်းၶႃႈ။ တူၺ်းၼႆႉ ဢႁိတိရိတ်ႉသၢၼ်ႇ သတ်ႉတဝႃႇၶဝ်တင်းလၢႆၼႆႉ ပေႃးမႃးတူၺ်း ဢွင်ႈလႂ်ဢွင်ႈၼၼ်ႉၼႆ မၼ်းမေႃဢွမ်ႇလွမ်ႇၶွမ်ႈၵၼ်ႁေ ထိင်းဝႆႉၸိူဝ်ႉၸၢတ်ႈ တီႈယူႇတၼ်းသဝ်းၽႂ်မၼ်းဝႆႉ ပေႃးမႃးတူၺ်း ဝႃႈႁဝ်းမေႃတူၺ်းၶႃႈၵႃႈၼေႃႈ။ ပေႃးဢမ်ႇမေႃတူၺ်းၵေႃႈ ႁဝ်းၵေႃႈတေဝႃႈ ဢမ်ႇပဵၼ်ႁူင်းႁဵၼ်းသင်တီႈႁဝ်းၼၼ်ႉၶႃႈၼႃႇ။ ပေႃးမေႃတူၺ်းလီလီၼႆ ယင်းၶိုၼ်းပိၼ်ႇလီဢၢႆၶဝ်ၶႃႈ။ လီဢၢႆတႄႉ လီဢၢႆဝႃႈ ယင်းလူဝ်ႇၵႂႃႇၵၼ်ႇတေႃးၶဝ်ၵႃႈ မႃးတူၺ်းၼေႃႈ။ ယၢင်ႇႁဝ်းၼႆႉ ၼၵ်းၼမ်ႉၼၵ်းလိၼ်ၼႃႇႁႃႉ။ ပေႃးမႃးထတ်းတူၺ်းလီၵေႃႈ ႁႅင်းၼႆႉ တၢင်းႁူႉဢၼ်ႁဝ်း ၵူၼ်းႁဝ်း ပိူၼ်ႈဝႃႈ ၵူၼ်းႁဝ်းၸၼ်ႉသုင်ဝႃႈၼၼ်ႉ ႁဝ်းပိၼ်ႇၸၼ်ႉတႅမ်ႇႁႂ်ႈၶဝ်ၸိူဝ်းၼၼ်ႉ မူဝ်းသဵင်ႈသဵင်ႈလႄႈ ႁဝ်းၶႃႈလီ မၼ်းလီၶေႃးၶူမ်တၢင်ႁဝ်းဢေႃႈ ႁဝ်းပႅတ်ႈလၢႆၶႃႈၵႃႈ။ ၸိူင်ႉၶႃႈ ပေႃးမႃးထတ်းတူၺ်းလီလီလႄႈ ၸိူင်ႉၼႆၶိုၼ်းၼိူင်းၶႃႈၵႃႈ။ ပေႃးၶိုၼ်းမႃးၼိူင်းတေႃႇၵူၼ်း တေႃႇၵူၼ်းၵေႃႈယဝ်ႉ မုၵ်ႉၽႂ်ၽုင်မၼ်း ၸိူဝ်ႉၽႂ်ၶိူဝ်းမၼ်း ပိူၼ်ႈဢွၼ်ၵၼ်ထိင်းသိမ်း ပႂ်ႉပႃးယုၵ်ႉယွင်ႈ။ ပေႃးမႃးတူၺ်းႁဝ်းၶႃႈၼႆႉ ၵၢၼ်ဢၼ်မႃးဢွမ်ႇလွမ်ႇၽွမ်ႉၵၼ်ၼႆႉ ယွမ်းယွၼ်ႇပႅတ်ႈမႃႇၼ ဢွင်ႈၽႂ်ဢွင်ႈမၼ်းၼႆႉ မႃးဢိင်ၵၼ်ၼႆႉ မၼ်းဢေႇ။ သင်ၸိူဝ်ႉဝႃႈ ႁဝ်းဢဝ်ၵွင်ႈလင်ႁဝ်း ပိၼ်ႇႁေဢိင်ၵၼ်ၼႆႉ ယင်းတေဢမ်ႇၸၢင်ႈလူမ်ႉၵွၼ်ႇ။ ႁဝ်းသမ်ႉ ပေႃးယူႇတၢင်းဢွၵ်ႇ ဢိင်တၢင်းဢွၵ်ႇ၊ ပေႃးယူႇတၢင်းတူၵ်း ဢိင်တူၵ်း၊ ပေႃးယူႇတၢင်းၸၢၼ်း ဢိင်ၸၢၼ်းလႄႈ ဢၼ်ႁဝ်းဢိင်ၼၼ်ႉသမ်ႉ မၢင်ပွၵ်ႈမၢင်လႂ် မၼ်းၸိုဝ်ႈလၵ်းသင်ႇလူင်ႁဝ်းလႄႈ ပေႃးပိူၼ်ႈပူတ်းၵႂႃႇၵေႃႈ ႁဝ်းၵေႃႈလူမ်ႉၵႂႃႇ ၸိူင်ႉၼႆ မီးတင်းၼမ်။ ၵွပ်ႈၼၼ်လႄႈ ပေႃးမႃးတူၺ်း သမၵႃႇၼမ်ႇ သပေႃးသုၶေႃး ဝႃႈၼၼ် ပွင်ႇႁဝ်းဢွမ်ႇလွမ်ႈၽွမ်ႉၵၼ်ၼႆႉ ၶိုၼ်းမႃးဢိင်လင်ၽင်ၼွင်ႉၵၼ်ၼႆႉၵေႃႈ ယုၵ်ႉယွင်ႈ ႁူမ်ႈႁဵတ်းႁူမ်ႈသၢင်ႈ ပေႃးၼႆၸိုင် လွတ်ႈပေႇတၢင်ႇဢေႃႈၶႃႈ။ ပေႇတၢင်ႇတွၵ်ႇတူၺ်းၵေႃႈ မၼ်းမၢၼ်ႇၶႃႈ ပေႃးဢမ်ႇၽွမ်ႉၵၼ်ၶႃႈၼႃႇ။ ဢမ်ႇၸႂ်ႈလႄႈ ၶႃႈၶိုၼ်းလူလၢႆၸဝ်ႈပေႇတၢင်ႇတႄႉ ဢမ်ႇၸႂ်ႈၶႃႈၼႃႇ၊ မၼ်းၵေႃႈလီမီးယူႇၶႃႈၵႃႈ။ မၼ်းပဵၼ်ၵၢၼ်ပူၵ်းပွင်ဢၼ်ၼိုင်ႈ ႁႂ်ႈၵေႃႈၵုမ်းပၢႆးၸႂ်ၵူၼ်းႁဝ်း မၼ်းလူဝ်ႇၵူႈၸၼ်ႉၸၼ်ႉယူႇ။ ၵူၺ်းဢႃႈ ပေႃးဝႃႈလၢတ်ႈဢၼ်တႄႉတႄႉမၼ်းဝႃႈတႄႉၵေႃႈ ႁဝ်းၶႃႈၼႆႉ မၼ်းၵုမ်ႇယွၼ်းငႆႈ၊ ၵၢၼ်ဢဝ်ပုၼ်ႈၽွၼ်းၵေႃႈဢမ်ႇမီး၊ ၵၢၼ်ႁဵတ်းၵေႃႈၶၢၼ်ႉ မႃးတူၺ်းၼေႃႈ။ ပေႃးမႃးထတ်းတူၺ်း မိူၼ်ၸိူင်ႉပီႈ ႁွတ်ႈၶမ်းႁဝ်း ၶႆႈၼႄၵႂႃႇမိူဝ်ႈၵႆႈယဝ်ႉ ၵူၼ်းၸၢႆးဢမ်ႇဢဝ်ပုၼ်ႈၽွၼ်း ယွၼ်ႉလႄႈ ၶဝ်ၵေႃႈဢမ်ႇၶႂ်ႈမီးလုၵ်ႈၼမ်။ ၶႃႈၶဝ်ၵႆႉဝႃႈ မိူဝ်ႈလႂ်ႁႅင်းၼႆ မႃးၵဵပ်းတူၺ်းတြၢင်းႁူဝ်ၼပ်ႉၵူၼ်းတႆး မိူဝ်ႈၼၼ်ႉမိူဝ်ႈၼႆႉၼႆဝႃႇ၊ မိူဝ်ႈၼၼ်ႉမီးၶၼၢႆႈ မိူဝ်ႈၼႆႉမီးၶၼၢႆႈ ၸႅင်ႈလႅင်းမႃးတူၵ်းၸႂ်ၶႃႈ။ ႁႅင်းလႄႈ ႁူဝ်ၼပ်ႉၵူၼ်းတႆးႁဝ်း ယွၼ်ႉပိူဝ်ႈႁဝ်းၵုမ်ႇဢွၵ်ႇလႄႇၶႃႈ၊ ႁဝ်းၵုမ်ႇဢွၵ်ႇလႄႇၶႃႈ၊ ႁဝ်းဢမ်ႇၶႂ်ႈယူႇၼႂ်းဝၢၼ်ႈၼႂ်းမိူင်းၶႃႈ၊ ဢမ်ႇၶႂ်ႈယူႇ ႁဝ်းမေႃၸၢၼ်ႈဝၢၼ်ႈၸၢၼ်ႈမိူင်းၶႃႈ၊ ၸၢၼ်ႈပီႈၸၢၼ်ႈၼွင်ႉ ၸၢၼ်ႈတိူဝ်ႉၸၢၼ်ႈၸၢတ်ႈႁဝ်းၶႃႈ။ ပေႃးႁၼ်ပိူၼ်ႈၶိုၼ်ႈယႂ်ႇ သမ်ႉၶွႆၶႃႈၼႃႇ။ ပေႃးဝႃႈၶွႆၼႆ သမ်ႉၶႂ်ႈမိုတ်ႈပႅတ်ႈ ၶႂ်ႈၸပ်းပႅတ်ႈ လွင်ႈၶိုၼ်ႈယႂ်ႇပိူၼ်ႈၼႆၵေႃႈ ဢမ်ႇၶႂ်ႈမႃးၶိုၼ်းၼေႃႈ။ ၵူၼ်းဢၼ်ဢမ်ႇမီးၼမ်ႉၵတ်ႉႁဝ်းၵေႃႈ ၵႂႃႇပဵၼ်ၽုၼ်ႇမိူၼ်ပႅတ်ႈၶႃႈ မႃးတူၺ်းၼႆ။ လူဝ်ႇၽူင်ႉၵႂႃႇႁႃႁဵတ်းၶီႈၶႃႈမၼ်းလၢႆႁႃႉ။ ၵူၼ်းမီးၼမ်ႉၵတ်ႉႁဝ်းၵေႃႈ သမ်ႉၵႂႃႇပဵၼ်ၽုၼ်ႇမိူၼ်ၵဝ်ႇ တင်းၼမ် တင်းမူတ်းတႄႉ ဢမ်ႇၸႂ်ႈၶႃႈၵၼ်ၼေႃႈ။ ၵူၼ်းမီးၼမ်ႉၵတ်ႉႁဝ်း ပေႃးမီးၼမ်ႉၵတ်ႉႁဝ်း ၶိုၼ်းပွၵ်ႈမႃးၸူးပီႈၸူးၼွင်ႉ ပွၵ်ႈမႃးၸူးၸိူဝ်ႉၸူးၸၢတ်ႈႁႂ်ႈၵေႃႈ ၵုမ်ႇၵႂႃႇၸပ်းထၢတ်ႈလွင်ႈၵျေႃႇလွင်ႈသိူဝ်းၵေႃႈ မၼ်းၵေႃႈမူၵ်းၸူမ်ပႅတ်ႈမိူင်းပိူၼ်ႈၼႆႉ ၼမ်တႄႉတႄႉၶႃႈ မႃးတူၺ်းၼႆ။ ပိူၼ်ႈသမ်ႉပတ်းတိၼ်လၢႆမိုဝ်းပဝ်ႇႁႂ်ႈမႃး မႃးပွၵ်ႈႁဝ်းမႃးထတ်းတူၺ်းလီလီ ယွၼ်ႉဝႃႈ ၸဝ်ႈႁိူၼ်းဢမ်ႇမႅၵ်ႇ ၸဝ်ႈၶႅၵ်ႇၽဵဝ်ႈမူတ်း ၸဝ်ႈႁိူၼ်းသုတ်းတူသႂ်ႇ ပဵၼ်ၶႃႈလိပ်ႈပိူၼ်ႈ ပဵၼ်ဢၢႆၵူၼ်းငိူဝ်ႈၵူၼ်းသိူၼ်မႃးယဝ်ႉၼႆ ၶႃႈၶဝ်တႅမ်ႈဝႆႉလင်ႇၵၢၼ်ႇယူႇၼႆၶႃႈၼေႃႈ။ မိူဝ်ႈလဵဝ်ပဵၼ်ဢဝ်ၶႃႈၼႃႇ။ ပေႃးမႃးတူၺ်းၼႆ ႁႃၵူၼ်းဢၼ်တေမႃးပဵၼ်ၸဝ်ႈပဵၼ်ၽူဝ်ၵေႃႈ ႁႃၵူၼ်းၸၢႆးဢမ်ႇၵုမ်ႇၵၼ်လႆႈယဝ်ႉ။ ပေႃးဢဝ်သွင်ၵေႃႉသမ်ႉဢမ်ႇလီ ႁဵတ်းႁိုဝ်ၵၼ်ၼႃႇ မႃးတူၺ်းၼေႃႈ။ ပေႃးမႃးထတ်းမႃးၼႆႉ ႁႃၵူၼ်းဢၼ်ၵိၼ်ၸၢင်ႈၵိၼ်ငႃးၵေႃႈ ယင်းဢမ်ႇၶႂ်ႈလႆႈလွင်ႈယဝ်ႉ။ ႁႃဢၼ်ယူႇၼႂ်းလုမ်းၼႂ်းၸၢႆးၵေႃႈဢမ်ႇမီး၊ ႁႃတူၺ်းဢၼ်ယူႇၼႂ်းဝတ်ႉၼႂ်းဝႃးၵေႃႈ မၢင်တီႈယင်းဢမ်ႇမီးၵျွင်းပဝ်ႇဝႆႉယဝ်ႉ။ ၼမ်တႄႉတႄႉ မႃးတူၺ်းၼႆႉ ၵျွင်းတႆးႁဝ်းၼမ် ၼမ်မႃးၼမ် မီးၸဝ်ႈၼင်ႈၼမ်တႄႉတႄႉ။ ၼႃႈႁိူၼ်းတႆးႁဝ်း မီးၽူၼ်ၼင်ႈဢေႃႈ ၼမ်တႄႉတႄႉၼႃႇ မီးငဝ်ႈႁိူၼ်းၼင်ႈဢေႃႈ။ မႃးတူၺ်းၼႆႉ မီးႁၢင်ႈမီးမၢႆႈၼမ်မႃးၼမ် မႃးတူၺ်းဢေႃႈ။ ပေႃးမႃးထတ်းၵႂႃႇထတ်းမႃးၼႆႉ လွၵ်းယွမ်းမႃးၼႆႉ ထတ်းတီႈလႂ်ၵေႃႈႁၼ်ၼမ်ၼႃႇ ထတ်းတီႈလႂ်ၵေႃႈႁၼ်ၼမ်ၼႃႇ။ ၶႃႈၶဝ်ယင်းဝႃႈ ယွၼ်ႉသင်ႁူဝ်ၼပ်ႉၵူၼ်းတႆးႁဝ်းဢေႇ ယွၼ်ႉပိူဝ်ႈမီးၵူၼ်းဢွၵ်ႇလႄႇ ၵူၼ်းႁဝ်းဢွၵ်ႇလႄႇ ႁႅင်းႁူဝ်ၼပ်ႉၵူၼ်းႁဝ်းဢေႇ ယွၼ်ႉပိူဝ်ႈမီးသၢဝ်ၵေႇၼႃႇဝႃႈၼေႃႈ။ သၢဝ်ၵေႇတႆးႁဝ်း ႁႅင်းမီးၼမ် ယွၼ်ႉပိူဝ်ႈယႃႈမဝ်းၵမ်ၶဝ်ၼေႃႈ။ ၼႂ်းၸႂ်ၼႂ်းၶေႃးတႄႉ တိုၼ်းဢမ်ႇၶႂ်ႈသၢဝ်ၵေႇ ယွၼ်ႉပိူဝ်ႈႁႃတီႈတႄႇဢမ်ႇမီးၼႆၵေႃႈ မီးၵၼ်ၼေႃႈ။ တႃႇတေႁၵ်ႉၸိူဝ်ႉၸၢတ်ႈႁဝ်းၼႆၵေႃႈ ဝူၼ်ႉယူႇ ဢွင်ႇၽႂ်ဢွင်ႇမၼ်းႁႃႉ။ ဢမ်ႇၶႂ်ႈသၢဝ်ၵေႇ ႁႃၵူၼ်းတီႈတႄႇဢမ်ႇမီးၶႃႈၼႃႇ။ ၵေႃႉၼႆႉၶီႈလဝ်ႈ ၵေႃႉၼႆႉၶီႈယႃႈ။ ပေႃးၼၼ်ၼၼ်ႉဝႃႈ ၸဝ်ႈသြႃႇပၢင်ဝႃႈၼၼ်ၼႃႇ ဢႃးလူဝ်း တၵႃႇၼႆႉ ယွမ်းမႃးလဵၵ်ႉ ယွမ်းလဵၵ်ႉၵၼ်တူႈ သင်ႇသွၼ်သၢဝ်ၵေႇၵေႃႈ မီးၼမ်မႃးလဵၵ်ႉၵေႃႈ ပေႃႈႁၢင်ႈ မႄႈႁၢင်ႈၼႆႉ ၼမ်မႃး လီတေၼႃႈႁိူၼ်း မႆႉ 10 မႆႉပဵၼ်လူင် ၵူၼ်း 10 ၵူၼ်းပဵၼ်ဝၢၼ်ႈ တၵႃႇႁဝ်းၶဝ် သင်ႇသွၼ်ၼေႃႈ ဝႃႈတႄႉၼေႃႈ။ ပၼ်ၼႆႉ ယင်းၶႂ်ႈ ယႃႇႁႂ်ႈတၵႃႇဝၢႆးၵႂႃႇၵႃႈၼေႃႈ ၸဝ်ႈသြႃႇ သင်ႇသွၼ်ၼၼ်ႉ ၸႂ်ႈတႄႉၸႂ်ႈၶႃႈ ၸဝ်ႈသြႃႇႁေႃးၼႆႉ ၼႆႉၶႅမ်ႉၶႃႈ မၼ်းၸၢင်ႈတႄႇလႄႈၶႃႈ ၵူၼ်းၸၢႆးလီမၼ်းမီး ဢၼ်လီၵေႃႈမီးယူႇတင်းၼမ်ၶႃႈၼႃႇ မၼ်းလီတႄႉမီးၶႃႈ မၼ်းၸၢင်ႈႁႅမ်ၸၢင်ႈ တိုၵ်ႉမႆႈသင်ႇၵၢၼ်းၶႃႈၼေႃႈ ၼႆ။ ၸဝ်ႈသြႃႇပေႃးလႆႈပၢႆႈမႃးၼေႃႈ။ ၵွပ်ႈယၢင်ႇၼႆ တႆးႁဝ်းတင်းႁဝ်းတင်းၸၢၼ်းၼႃႇ ၵိုတ်းဢၼ်မႆႈသင်ႇၵၢၼ်းၼႆႉ ဢၼ်ၶႂ်ႈလီၵၼ်ၼႆႉၼႃႇ ဝႃႈၵေႃႉၼၼ်ႉၵေႃႈဢမ်ႇလီ ၵေႃႉၼႆႉဢမ်ႇလီ ၼၼ်ႉၼႃႇ ၼမ်မႃးၶႃႈၼႃႇ။ ၼႆၵေႃႈ မႃးတူၺ်းၼႆႉ ႁႃတႃႉၵေႃႈ ၸႂ်ႈသေ ႁဝ်းလီပၢႆးဝူၼ်ႉၼေႃႈ ၶိုၼ်းမႃးတူၺ်းၵေႃႈ သမ်ႉၶႂ်ႈၶႂ်ႈမိူၼ်ၼၼ်ဝႆႉ။ ၵမ်းလိုၼ်းသုတ်း ဢၼ်ၼုင်ႈသၢင်ႇၵၢၼ်းလူင်းၵႂႃႇ ဢၢင်ႈဢႃႇႁႃႇတႄႇၵမ်းၼႆႉ ပိူၼ်ႈသမ်ႉဢဝ်ၵႂၢမ်းဢၼ်မႃးႁၢမ်ႈပၼ်ၼေႃႈ။ သင်ႇထၢၵ်ႈ 3 ပီ ၸၢင်ႈထၢၵ်ႈ၊ သင်ႇထၢၵ်ႈ 3 လိူၼ် ၸၢင်ႈထၢၵ်ႈ 3 ပီ မုၼ်ၸဝ်ႈထၢၵ်ႈဢမ်ႇလၵ်းလီ ပွၵ်ႈယႃႇပေၵႂႃႇဢဝ်ႁႂ်ႈၼႆ ပဵၼ်ဝႃႈ ၼႆၵေႃႈ ႁဵတ်းႁႂ်ႈၸိူဝ်ႉၸၢတ်ႈႁဝ်း ၵႂႃႇထႅင်ႈဢၼ်ၼိုင်ႈၼႆၼေႃႈ။ ၶေႃႈၼၼ်ႉ မၼ်းၽိတ်းဝႆႉၶႃႈ မၼ်းၼႆႉၼေႃႈ ၵူၼ်းႁဝ်း လီပွင်ႇၸႂ်ဝႆႉ မၼ်းပဵၼ်ၵႂၢမ်းဢၼ်မႃးႁဵတ်းႁႂ်ႈၸိူဝ်ႉၸၢတ်ႈႁဝ်းလူႉလႅဝ်ၵႂႃႇ။ ပေႃးမႃးတူၺ်းၼႆ ၵူၼ်းဢၼ်ႁဵတ်းလႆႈၵၢၼ်တူင်ႇဝူင်း တႄႉတႄႉဝႃႈဝႃႈ ဢၼ်ၼမ်ၼမ်ၶႃႈၵႃႈ ပၢၼ်သိုပ်ႇပၢၼ်မႃး မိူဝ်ႈလဵဝ်ၼႆႉ မိူၼ်ၸိူင်ႉ ပီႈၶမ်းဝႃႈမိူဝ်ႈၵႆႈဢႃႈ ၸဝ်ႈသင်ႇၶႃႇၶဝ်ၼႆႉ ၶဝ်ၽိတ်းၵၼ် ပေႃးဢွၵ်ႇလိူတ်ႈဢွၵ်ႇယၢင်ၵေႃႈမီး။ ယဝ်ႉၵေႃႈ ၵႂႃႇၼွၵ်ႈမိူင်း ၼႂ်းမိူင်းမႃးတူၺ်းၼႆႉ တွၼ်ႈၼၼ်ႉ ၶဝ်ၵေႃႈပဵၼ်ၶဝ်ႈၵၼ်မူတ်း။ မေႃယွမ်းယွၼ်ႇမႃႇၼႃႉၵေႃႈ မေႃၶဝ်ႈဢွၵ်ႇၵပ်းသိုပ်ႇႁဵမ်ၶႃႈ။ ယဝ်ႉၵေႃႈ ဢမ်ႇမီးတႆးၼိူဝ်သင်မႃးတူၺ်းၼႃႇဢေႃႈ။ ပေႃးသင်ႇၶႃႇၼႆႉ မၼ်းမႃးႁူမ်ႈၵၼ်ၸၼ်မူတ်း။ ယဝ်ႉၵေႃႈ ပေႃးမႃးတူၺ်းၼႆ ဢၼ်ႁဵတ်းလႆႈၵၢၼ်လိၵ်ႈလၢႆး ပီယၢဝ်းၶၢဝ်းႁိုင်မႃး ၸိုင်ပီၸိုင်လိူၼ်မႃး ဢၼ်ပၢၼ်သိုပ်ႇပၢၼ်မႃးၼႆႉၵေႃႈ သင်ႇၶႃႇၵုမ်းထိင်းလႆႈလီတႄႉတႄႉၵွၼ်ႇ။ ပေႃးမႃးထတ်းတူၺ်းၵႃႈၼေႃႈ ဢမ်ႇၸႂ်ႈလႄႈ ၶႃႈၶဝ် သႄႉသွမ်းၼႂ်းၽၢႆႇၵူၼ်းႁိူၼ်းၼႆႉ ယွင်ႈသင်ႇၶႃႇဝႆႉၵေႃႈ ဢမ်ႇၸႂ်ႈၵေႃႈ ၶႂ်ႈဝႃႈတႄႉၵေႃႈ ဢၼ်ဝႃႈဢမ်ႇလၵ်းလီႁႂ်ႈပွၵ်ႈၼၼ်ႉတႄႉၵေႃႈ ၶေႃႈၼၼ်ႉတႄႉ မၼ်းၽိတ်းဝႆႉၼႆၶႃႈၼေႃႈ။ ၶေႃႈၼၼ်ႉ မၼ်းၽိတ်းဝႆႉၶႃႈလႄႈၼေႃႈ။ ၵွပ်ႈၼႆ ပေႃးထွမ်ႇၶေႃႈၼႆႉၼႆ ၸၢင်ႈပဵၼ် ပႃးႁဝ်းတင်းမူတ်း လၵ်းလီသေပွၵ်ႈၼၼ်ႉၼႃႇ။ ပေႃးဢဝ်ၶေႃႈၼႆႉပဵၼ်ယႂ်ႇမႃးၼႆ ၸၢင်ႈၵွႆၸိူဝ်ႉၸၢတ်ႈႁဝ်းၵႂႃႇၼႆၶႃႈ။ ထႅင်ႈၶေႃႈၼႆႉ ၵႂၢမ်းႁဝ်းၼႆႉ မၼ်းၽိတ်းဝႆႉထႅင်ႈဢၼ်။ ၽႂ်ႁူႉၼမ်မၼ်းယၢပ်ႇ ၽႂ်ႁၢပ်ႇၼမ်မၼ်းၼၵ်းၼႆဝႃႈ။ ၼႆႉၵေႃႈ ၽိတ်းတႄႉတႄႉၶႃႈ မႃးတူၺ်းၼႆ ၸႂ်ႈတႄႉတႄႉ ၵေႃႈႁၢမ်ႈၽိတ်းတႄႉတႄႉၶႃႈ။ ၵွပ်ႈႁဵတ်းသင်ၼႆ ၵၢၼ်ဢၼ်ၼၼ်ႉ မိူဝ်ႈလဵဝ်ၵေႃႈ ႁဝ်းၶႃႈလီဝူၼ်ႉဢၼ်ၼႆႉဢၼ် ပိူၼ်ႈၵေႃႈသွၼ်လိၵ်ႈလၢႆးဝႃႈ မႂ်းၵႂႃႇလႆႈၼႃႇ။ မိူဝ်ႈလဵဝ် ပိူၼ်ႈသွၼ်ၽၢႆႇပၢႆးယူႇလီ ပိူၼ်ႈၼႆႉ မႂ်းၶိုၼ်းၵႂႃႇထႅင်ႈလႄႈ ၽၢႆႇၼႆႉၼႆ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၽၢႆႇပၢင်သွၼ် ၽၢႆႇၽုၵ်ႇသွမ်ႈဝႃႈ မႂ်းၶိုၼ်းၵႂႃႇလႆႈၵမ်းၼႆႉၵေႃႈ ၽႂ်ၸႂ်ႉငၢႆႈ ဢၢႆငိူၼ်ႈၼေႃႈ။ ငၢႆႈၼႃႇ တိၵ်းၵႂႃႇ တိၵ်းတိၵ်းမႃးၼႆႉဢေႃႈ။ တိၵ်း တိၵ်းၵႂႃႇ တိၵ်း ၵၢၼ်ပေႃးတဵမ်ႁူဝ်မႃႇ တိုၵ်ႉၵႂႃႇႁႃထႅင်ႈတိၵ်းၵေႃႈ မၼ်းဢမ်ႇထူးသင် မၼ်းဢမ်ႇႁဵတ်းလႆႈဢေႃႈၶႃႈ။ တႃႇႁဵတ်းဢၼ်ၼိုင်ႈတဵမ်တဵမ် ၵူၼ်းၼိုင်ႈၵေႃႉ ႁႂ်ႈၵႂႃႇႁဵတ်းမႅၼ်ႈၼိုင်ႈဢၼ် ၼိုင်ႈဢၼ်မူတ်းမူတ်းၼႆလီဢႃႈ။ ၵွပ်ႈပိူဝ်ႈၵူၼ်းၵေႃႉလဵဝ်ၼႆႉ ၼႂ်းဝၢၼ်ႈႁဝ်းၼႆႉ ပဵၼ်ၸိူင်ႉၼႆဝႆႉလႄႈ ၽႂ်ႁဵတ်းပူႇၵေႃႇ ပူႇၵႄႇပူႇၶွင်ႈ လႆႈႁၢမ်ၵွင်ႈႁၢမ်မွင်းတႃႇသေႇၼၼ်ႉၼေႃႈ။ မႃးတူၺ်း ပေႃးလိူၵ်ႈ ၽူဝ်ႁဵတ်းၶိင်းၵၢင်ႉ မေးမၼ်းၵေႃႈ ယွၼ်းႁဵတ်းမေးႁၢင်ႈမၼ်းၵမ်းသိုဝ်ႈၼေႃႈ။ ၵွပ်ႈပိူဝ်ႈၼႆ ၵေႃႉလဵဝ်ႁၢပ်ႇဝႆႉၶႃႈၼႃႇ ႁမ်ႉႁူမ်ႈၵၼ်ၼႃႇ။ မီးပူႇၵႄႇၵေႃႈ ၵႂႃႇလႄႈ ၶိင်းၵႄႇၵႂႃႇ ၶိင်းၵၢင်ႉၼႆႉ မႃးတူၺ်းၼႃႇ ဢူဝ်ႈ မၼ်းတုၵ်ႉၶၼႃႇလႄႈ ႁဵတ်းႁႂ်ႈတုမ်ႉတိူဝ်ႉပႃးၼႃႈႁိူၼ်းသုၼ်ႇတူဝ်။ ၵမ်းလိုၼ်းသုတ်းၼႆႉ မိူဝ်ႈဢွၼ်တၢင်း ၶဝ်ယၢမ်ႈႁဵတ်းၵူၼ်းလူင် ၶဝ် မၼ်းလီ မၼ်းႁဵတ်းထူၼ်ႈမႃး ပေႃးဝႃႈ ဢႃႇယုထဝ်ႈၵႄႇၵႂႃႇ ၼႃႈႁိူၼ်းၼႃႇ တူၵ်းၵႂႃႇႁေၵေႃႈ ၼႃႈၵႄႇတႃၼႃႈၶုၼ်ၵေႃႈ ဢမ်ႇၸၢင်ႈၸႂ်ႉလႆႈၼႆၵေႃႈ ၶဝ်ၵေႃႈဢမ်ႇတူၺ်းၵၼ်ၼႃႇ။ သၢဝ်းသုၼ်ႁုၼ်ၼၼ်ႉၼႃႇ ဢွၼ်တၢင်းပဵၼ်ၶုၼ် မိူဝ်ႈၼုမ်ႇတႄႉပဵၼ်ၶုၼ် ပေႃးထဝ်ႈမႃး သၢဝ်းသုၼ်ႁုၼ် ၽွမ်ႉတူၺ်းၼႃႇ။ ပေႃးၼႆဝႃႈ ပဵၼ်တွၼ်ႈသွၼ် ပဵၼ်ႁူင်းႁဵၼ်းလူင် သူၵူႈမႃးႁဵတ်းၵၢၼ်ပရႁိတၼႆႉ တူၺ်းၼႆႉၼႆႉ ၵူဝ်ပဵၼ်ၸိူင်ႉၼၼ်ႁႃႉ ၼႆ တၢင်းၼၼ်ႉဢေႃႈ။ ပေႃးဝႃႈ ၵၢၼ်ပရႁိတၼႆႉ ၽွမ်ႉၶႂ်ႈသူၼ်ၸႂ်ၼႃႇ ၵွပ်ႈပိူဝ်ႈၵူဝ်မိူၼ်ၸိူင်ႉသုၼ်ႁုၼ်ၼၼ်ႉၼႃႇ။ ဢွၼ်တၢင်းပဵၼ်ၶုၼ်ၼေႃႈ ထဝ်ႈမႃးမူၼ်ႇသုၼ်ႁုၼ်ၵေႃႈ တုၵ်ႉၶၸိူင်ႉၼၼ် ယႃႇပေၵွင်ႈ ယႃႇပေၵၢႆ မႃးတူၺ်း ၽူဝ်မႃးႁဵတ်းယၢပ်ႇ ၶႂ်ႈတၢႆတၢႆ ၽူဝ်ၸဝ်ႈမၼ်းၶႂ်ႈႁဵတ်းပၢႆၼၼ်ႉၼႃႇ ပႆႇဝႃႈ တႃႇတေဢဝ်ၽၼ်ဢဝ်ငဝ်း ဢၼ်ယူႇသဝ်းၸွမ်းၵၼ်ၼႆႉ တႃႇတေဝႃႈ ႁူမ်ႈႁဵတ်းႁူမ်ႈသၢင်ႈၼႆႉ ႁဝ်းဢေႇၵေႃႈ ႁၼ်ၶိင်းၵဵတ်ႇတုၵ်ႉၶ ပေႃးလႅၼ်ႈပၢႆႈၼၼ်ႉၼႃႇ။ ဢၼ်ၼႆႉၵေႃႈ မႅၼ်ႈတႄႉမႅၼ်ႈတႄႉယူႇ ဢၼ်ဝႃႈ ၽႂ်ႁူႉၼႃႇမၼ်းယၢပ်ႇ ၽႂ်ႁၢပ်ႇၼႃႇမၼ်းၼၵ်း။ ၵမ်းလိုၼ်းသုတ်း ၽႂ်ႁူႉၵေႃႈမၼ်းယၢပ်ႇလႄႈ ၵၢၼ်တၢင်းႁူႉၼႆႉၵေႃႈ ဢမ်ႇၶႂ်ႈဢၼ်လႂ်ဝႃႈ ႁူႉၼမ်ယၢပ်ႇၼမ်ၵေႃႈ ဢၼ်လႂ် ဢဝ်လွတ်ႈႁဵၼ်း ဢဝ်လွတ်ႈသွၼ် ဢဝ်ၼႆပႅတ်ႈၵမ်းၼႃႇ။ လုၵ်ႉတီႈၼႆႈၵေႃႈ ဢဝ် မိူၼ်ၸိူင်ႉ ၶတ်းသေႃးပႅတ်ႈ တႃႇႁႂ်ႈႁုၼ်ႈမုၼ်း ၵၢၼ်ပၢႆးပိၺ်ႇၺႃႇၼႆႉ ၶေႃႈၼႆႉၵေႃႈ ပဵၼ်ၽိတ်းလူင်ဢၼ်။ ၵၢၼ်ဢဝ်ပုၼ်ႈၽွၼ်းၵေႃႈ ဢမ်ႇၶႂ်ႈႁၢပ်ႇႁၢင်ႈဢႃႈ ၵွပ်ႈပိူဝ်ႈၶဝ်ဝႃႈ ႁၢပ်ႇႁဝ်းၼၵ်းၵႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၵၢၼ်ၽိတ်းလူင်ဢၼ်လႄႈ ပေႃးၼႆၵေႃႈ ၽႂ်ႁူႉၼမ်မၼ်းယၢပ်ႇ ၽႂ်ႁၢပ်ႇၼမ်မၼ်းၼၵ်းၼႆ ၸွင်ႇၸႂ်ႈၶႃႈၼႄႇ။ ၸွင်ႇမႅၼ်ႈၶႃႈ။ မႅၼ်ႈ မႅၼ်ႈမႃး မႅၼ်ႈဝႆႉၵေႃႈ ပႆႇၸႂ်ႈၶႃႈ။ ၵေႃႈပႆႇၸႂ်ႈ မႅၼ်ႈၼႆႉ မႅၼ်ႈ ၵေႃႈပႆႇၸႂ်ႈၶႃႈ။ ဝႆႉႁဝ်းၶိုၼ်းႁၢၼ်ၸႂ်ၼႃႇ ႁဝ်းတေဝႃႈႁိုဝ်ၼႆ ပေႃးႁူမ်ႈႁူႉဢမ်ႇယၢပ်ႇ ပေႃးႁူမ်ႈႁၢပ်ႇဢမ်ႇၼၵ်း လူဝ်ႇၼႆႉ ပေႃးႁူမ်ႈႁူႉၵူႈၵေႃႉၵူႈၵေႃႉ ၵၢၼ်ပူၵ်းပွင်ၼႆႉ မၼ်းယၢပ်ႇႁဝ်း။ ပေႃးၼႆၵေႃႈ ၵၢၼ်ႁူမ်ႈႁူႉၼႆႉ ၵေႃႉလဵဝ်ယႃႇပေၸတ်းၵၢၼ် ၵေႃႉလဵဝ်ယႃႇၵုမ်းၵမ်။ ၽၢႆႇလိၵ်ႈလၢႆးၼႆႉ မၼ်းၵတ်ႉၶႅၼ်ႇ ပၼ်မၼ်းၸတ်းလႄႈ ယႃႇပေၶႂ်ႈၵုမ်းၵမ်ၼိူဝ် ၶွင်ႁဝ်းယင်းဢမ်ႇႁူႉလူင်ႉလႅၼ်ႇၽၢႆႇၼၼ်ႉၼေႃႈ။ ၵေႃႉၼႆႉ ၽၢႆႇၽုၵ်ႇသွမ်ႈၼႆႉ ၼႂ်းဝၢၼ်ႈႁဝ်းၼၼ်ႉ ပၼ်မၼ်းႁၢပ်ႇဢႃႈ ၽၢႆႇၽုၵ်ႇသွမ်ႈ တေသွမ်ႈၶၢဝ်းလႂ် တေႁဵတ်းသင် တေႁႂ်ႈမၼ်းၵႂႃႇလဵပ်ႈႁဵၼ်းၼႆႉ ၸဝ်ႈၵဝ်ႇၵုမ်ႇလဵပ်ႈႁဵၼ်းၼမ်ၼမ်ၵေႃႈ မၼ်းလူဝ်ႇလႆႈႁူမ်ႈၵၼ်ပဵၼ်ၽၢႆႇပဵၼ်ၽၢႆႇႁႂ်ႈၼႆၵႂႃႇ။ ပေႃးၼႆ ၼႂ်းပဵၼ်ၽၢႆႇပဵၼ်ၽၢႆႇၼႆႉၵေႃႈ ဢမ်ႇၸႂ်ႈဝႃႈၸုမ်းၶႃႈၼႃႇ၊ မၼ်းပဵၼ်ၵေႃၶႃႈ။ မၼ်းပဵၼ်ပၢႆးၵၢၼ်ဢၼ်ၼႆႉ ပဵၼ်ၵေႃႉၼႆႉဢဝ်၊ ပၢႆးၵၢၼ်ဢၼ်ၼႆႉ ၵေႃႉၼႆႉဢဝ်၊ ပၢႆးၵၢၼ်ၵေႃႉၼႆႉ ၵေႃႉၼႆႉဢဝ်ၼႆၵေႃႈ ၼႂ်းၼႆႉ မၼ်းလူဝ်ႇလႆႈမႃးမီး ယူႇပႃႈတႂ်ႈၽၢႆႇဢုပ်ႉပိူင်ႇၵၢၼ်ဝၢၼ်ႈမိူင်းႁဝ်းဢၼ်ႁေၵေႃႈ ယူႇတီႈၼႆႈႁေၵေႃႈ ႁဝ်းမိူၼ်ၸိူင်ႉဝၢၼ်ႈၼၼ်ႉၶႃႈလႄႈ ႁဝ်းလၢတ်ႈဝၢၼ်ႈဢွၼ်ႇၼႆႉလဵၵ်ႉ ယႃႇပေလႆႈလၢတ်ႈဝႃႈမိူင်းလူင်ယႂ်ႇယႂ်ႇၵေႃႈ ဝၢၼ်ႈဢွၼ်ႇၼႆႉ ပေႃးၼႆဝၢၼ်ႈႁဝ်းၼႆႉ မၼ်းမီးပၢႆးလႂ် ပၢႆးလႂ် ပၢႆးလႂ် ႁဝ်းတေႁဵတ်းမိူဝ်ႈလႂ် တေႁဵတ်းမိူဝ်ႈလႂ် ၸင်ႇႁဝ်းၸၼ်ပႅတ်ႈႁူမ်ႈၵၼ်မူတ်း ပေႃးၸၢင်ႈပွင်ၶၢဝ်ႇ မီးတီႈသုမ်ႇၵၼ်ၸိူင်ႉၼၼ် ပေႃးၼႆ မၼ်းၵေႃႈတေလီတိူဝ်း။ ၶႃႈႁဝ်းႁၼ်ထိုင်ဝႃႈ ၼင်ႇႁိုဝ်ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ ၵူႈပၢႆးၵူႈၽၢႆႇၼႆႉ ႁဝ်းလူဝ်ႇႁူမ်ႈၵၼ်ပူၵ်းပွင်။ တိုၵ်ႉတေမၼ်းမေႃလိၵ်ႈမေႃလၢႆးၼႆၵေႃႈ ဢမ်ႇလူဝ်ႇၵႂႃႇ ၸႂ်ႉမၼ်းသွၼ်လိၵ်ႈသွၼ်လၢႆးဢႃႈ ၶွင်မၼ်းၵတ်ႉၶႅၼ်ႇၽၢႆႇတူမ်ၶဝ်ႈတူမ်ၽၵ်းၶႃႈၼႃႇ။ မၼ်းၵတ်ႉၶႅၼ်ႇၽၢႆႇတင်ႈၼမ်ႉၼဵင်ႈၵေႃႈ ယွင်ႈယေႃးလႄႈ ပၼ်ၸုမ်ႈၶူးၽၢႆႇၼမ်ႉၼဵင်ႈဝၢၼ်ႈႁဝ်းၼႆၶႃႈလႄႈၼေႃႈ။ မၼ်းၵေႃႈမီးၵၢၼ်ၼႆႉ ၵၢၼ်ယွင်ႈၶိုၼ်ႈၼႆၶႃႈလူး။ တေႃႈၼင်ႇလုၵ်ႈဢွၼ်ႇၼႆႉ လဵၵ်ႉယမ်ႉပႆႇႁူႉၵႂၢမ်းသင် ၶဝ်ၵေႃႈၵျိူၵ်ႈယွင်ႈၶိုၼ်ႈဢေႃႈၶႃႈ။ ၵႂႃႇလႃႇတႄႉ ၶဝ်ၸႂ်လမ်ၶႃႈၼႃႇ။ ပေႃးယွင်ႈမၼ်း ၶဝ်ၵေႃႈၵႆႉၵမ်းလဵဝ်။ ၵူၼ်းၼၼ်ႉၼႆႉ ဢၼ်ဢရိယႃႇ ဢမ်ႇၸႂ်ႈၶႃႈလူး ပဵၼ်ပုထုၸၼ်ႇၵူႈၵေႃႉၼႆႉ မၼ်းလူမ်းယွင်ႈၶိုၼ်ႈမီးၵူႈၵူၼ်းၶႃႈ။ ဝႃႈႁဝ်းဢမ်ႇမေႃယွင်ႈဢၼ်ၼႆႉ မၼ်းၶိုၼ်ႈၶႃႈ။ ႁဝ်းၵုမ်ႇတဵၵ်းၵၼ်လႄႈ ယွၼ်ႉပိူဝ်ႈဢပျတ်ႈဝၢၼ်ႈမိူင်းႁဝ်း ဢၼ်တူၵ်းတႅမ်ႇၼႆႉၵေႃႈ ယွၼ်ႉပိူဝ်ႈႁဝ်းတဵၵ်းၵၼ်။ ပေႃးၼၼ် ၸၢႆးမူဝ်းႁူဝ်မူမ် ပိူၼ်ႈတဵၵ်းႁူဝ်လဵၵ်းပိူၼ်ႈၵူဝ်ၼႆႉ မၼ်းၼေႃႈ။ ပေႃးၼႆ ပေႃးမႃးတူၺ်းၼႆ ဢၼ်ႁဝ်းဢမ်ႇၶိုၼ်ႈယႂ်ႇၼႆႉၵေႃႈ ႁဝ်းႁႅမ်ပႅတ်ႈ ၽူႈမီးပိၺ်ႇၺႃႇႁဝ်းဢႃႈ။ ပေႃးမၢၵ်ႇၽူႈမီးပိၺ်ႇၺႃႇ ၼမ်ႉၵတ်ႉႁဝ်းဢွၵ်ႇမႃး ဢၼ်မေႃႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉႁၵ်ႉၶိူဝ်းမႃးၼႆ ပေႃးၽုတ်းပေႃႇမႃးၼႆ ပိူၼ်ႈမႃးႁၼ်ၵေႃႈ ပိူၼ်ႈႁႅမ်ပႅတ်ႈ။ ႁဝ်းႁၼ်ၵေႃႈ သမ်ႉဢႃႈ ၵေႃႈမၼ်းပဵၼ်ၵူၼ်းၵပ်းသၢၼ်ပိူၼ်ႈ တေမႃးႁဵတ်းတီႈႁဝ်း ႁဝ်းဢမ်ႇႁႅမ်ပႅတ်ႈၼႃႇ။ မႃးထတ်းဢႃႈ ပေႃးၵဵပ်းတြႃးမၼ်းတူၺ်းလီလီၼႆ လီၶေႃးၶူမ် ဢၼ်ပိူၼ်ႈႁႅမ်တၢႆၽွင်ႈ ႁဝ်းႁႅမ်တၢႆၽွင်ႈၶႃႈ။ ပေႃးၼႆၵေႃႈ ၵူၼ်းဢၼ်တေလီၼႆႉ တေၶိုၼ်ႈမႃးၼႆႉ ႁႃတေလီ ၵဝ်ႁႅမ်မႂ်းႁႅမ် ၵဝ်ႁႅမ်မႂ်းႁႅမ်လႄႈ ၵိုတ်းၵႅၼ်ႇၵူၼ်းဢမ်ႇလီၼမ်ၼမ်မႃးတႄႉၵေႃႈ ငႃးတေႁၵ်ႉဝၢၼ်ႈႁၵ်ႉမိူင်း ငႃးတေလီၼႆႉ ဢမ်ႇၶႂ်ႈႁတ်းလီမႃးလႄႈ ၶၢဝ်းတၢင်းလၢႆပီမိူင်းၼႆႉ ဢဝ်ပဵၼ်တူၵ်းတႅမ်ႇပႅတ်ႈ။ ဝႃႈမႃးထတ်းတူၺ်း ၵူႈတီႈၵူႈတီႈ ပေႃးထွမ်ႇသဵင်ႁူဝ်ၸႂ် ၵူၼ်းမိူင်းထၢမ်တူၺ်းလီၶႃႈလႃႈ။ ၶႃႈႁဝ်းလႄႇ ႁွၼ်ႉၵႂႃႇႁွၼ်ႉမႃးၼႆႉ ၼႂ်းႁူၶႃႈၼႆႉ ၵႆႉၵႆႉလႆႈငိၼ်းဝႃႈ ၸုမ်းၼၼ်ႉမႃးဢဝ်တၢႆ ပူႇႁဝ်းၼႆႉ ၵေႃႈ ဢလူဝ်း လၢပ်ႈၸွတ်ႇၶဝ်ၵေႃႈၵၼ်ဝႃႈ ပေႃးဝႃႈတႆးမႃးဢဝ်တၢႆၼႆဝႃႈ တၢႆလႄႈတၢႆၵေႃႉၵူၺ်း။ ၸိူဝ်းဢၼ်လုၵ်ႈလၢၼ်ၼၼ်ႉ ၼမ်ႉၸႂ်ႁၵ်ႉတႆး ပေႃးၵိုတ်းဢီႈလႃႈဝႃႈ ဢမ်ႇၼၼ်ဢေႃႈ။ တီႈတႄႉ ယင်းပႆႇပဵၼ်ၸႂ်ပိူၼ်ႈ ပေႃးႁဝ်းၵႅတ်းၵေႃႉဢွင်ႇ ၵႂႃႇမူတ်းဝႃႈ ပဵၼ်ၸႂ်ပိူၼ်ႈမူတ်း မိူၼ်ၸိူင်ႉႁဝ်းလမ်းပႅတ်ႈၼႆႉ။ ပေႃးတၢၼ်ႇၼႃႇ မႄႈၶူးၶိူဝ်းသႅၼ်ၼႃႇဝႃႈ မၼ်းၶႆႈၼႄ ၼူၵ်ႉ 10 တူဝ်ၼႆဝႃႈ ၵႂႃႇပိုတ်ႇလူင်းမႃး ယႃႇတူၵ်းတူဝ် ၵိုတ်းလၢႆတူဝ်ၼႆၶႃႈဝႃႈ။ ၵိုတ်းၼႄတူဝ်မၼ်းမိၼ်ပႅတ်ႈမူတ်းၼေႃႈ။ ႁဝ်းထၢမ်ဝႃႈ ၵိုတ်းၵဝ်ႈတူဝ် မၼ်းၵိုတ်းဢေႃႈ၊ မၼ်းၵိုတ်းတူဝ်မိၼ်မူတ်းဢေႃႈ၊ မိၼ်ပၢႆမူတ်းဢေႃႈ။ ၵွပ်ႈၼႆ ၵၢၼ်ဢၼ်တေႁဵတ်းႁႂ်ႈႁဝ်း ႁူမ်ႈၵၼ်ပူၵ်းပွင်ၵၢၼ်ဝၢၼ်ႈမိူင်းၼႆႉ မၼ်းလူဝ်ႇၼမ်ႉၵတ်ႉၵူႈၽၢႆႇၵူႈပၢႆးလႄႈ လူဝ်ႇလႆႈၶတ်းၸႂ်ဢွမ်ႇလွမ်ႈၽွမ်ႉၵၼ်ႁေ ယုၵ်ႉယွင်ႈၵၼ်။ ဢၼ်ၼႆႉ ၶႃႈႁဝ်းႁၼ်ထိုင်ယႂ်ႇယႂ်ႇဢၼ်ၼိုင်ႈ။ မိူၼ်ၼင်ႇဝႃႈမိူဝ်ႈၵႆႈယဝ်ႉ ထႅင်ႈ 100 ပီ ႁႅင်းၶႃႈ မႃးႁႃတူၺ်းလီလီ မီးသေၵေႃႉ သူၵဝ်ႁဝ်းႁႃးတင်းသဵင်ႈၼႆႉ မႃးလႄႇ ႁဝ်းဢမ်ႇမႃးယူႇၸေႇ ၼႂ်းလေႃးၵၼေႃႈ။ ပေႃးၼႆ ႁဝ်းမႃးလႄႇ ႁဝ်းဢမ်ႇယူႇၸေႇ ႁဝ်းႁွင်ႉၶႅၵ်ႇၼႆၶႃႈၼေႃႈ။ ငၢႆႈငၢႆႈ မိူၼ်ၸိူင်ႉ ၶွင်ႁႅင်းၶႃႈၶဝ် ပဵၼ်ၵူၼ်းဢၼ်ၵႆႉႁေႃးၸွမ်းမႃႇသႃႇပၢင်သွမ်း မိူၼ်ၶႃႈပဵၼ် လႄႈပဵၼ်တပ်ႉၸုမ်းၵဝ်ၼေႃႈ တပ်ႉၸုမ်းလူမ်းၼႃႇ တပ်ႉလူမ်းၵၼ်ၼႃႇ လူမ်းတိုၵ်းဢဝ်ၵႂႃႇၵႃႈ မိူဝ်ႈၼၼ်ႉၼႆ လူမ်းၶႃႈၼႆႉ ၶႃႈပဵၼ်ၵူၼ်းၶၢႆ ၵူၼ်းၵႃႉၼၼ်ႉၼေႃႈ ၵူၼ်းၵႃႉၶငႃႉ ၵႃႉလူင်မၼ်း လိၵ်ႈလူင်မၼ်းၼေႃႈ လူၵႃႉၶငႃႉၼၼ်ႉၼႃႇ ၵူၼ်းၵႃႉ ဢၼ်ၶႃႈၵႆႉၵႃႉၵႆႉၶၢႆ မိူဝ်ႈလႂ်ပိူၼ်ႈတၢႆ ၶႃႈၸင်ႇၶၢႆၶၢတ်ႇၼႃႇ မိူဝ်ႈၼၼ်ႉၵၼ်ၼႃႇ မႃးတူၺ်းၼႃႇ ပေႃးမီးၵူၼ်းတၢႆၼႆ ၶႃႈၶၢႆၶၢတ်ႇယဝ်ႉ ၶႃႈႁွၼ်ႉၼႃႇ မႃးတူၺ်းၼႃႇ မိူဝ်ႈၼၼ်ႉ ႁေႃးမႃး ၶႃႈဢမ်ႇတိူဝ်ႉယိၼ်းၶႃႈ ၶႃႈႁေႃးလိၵ်ႈလူင်ၼႃႇ ၵွပ်ႈႁႅင်းဢမ်ႇတိူဝ်ႉယိၼ်းမၼ်းၼႆ ၵႂႃႇႁေႃးပၼ်ၵူၼ်းတၢႆၶႃႈ ပေႃးၶႃႈတေႁေႃးပၢႆၶဝ် လၢတ်ႈႁႂ်ႈ ပူႇဢိူၺ်း ၼၢႆးဢိူၺ်း မႃးထွမ်ႇၸိူင်ႉၼႆၼႃႇ တေႃႈၼင်ႇမိူဝ်ႈမၼ်းပႆႇတၢႆ မၼ်းဢမ်ႇသူင်ၸႂ်ဢိတ်းၵမ်းၼိုင်ႈ မၼ်းတၢႆၵႂႃႇယဝ်ႉ တိုၵ်ႉၵႂႃႇၸွမ်းတူပ်းတိၼ် တူပ်းလိၼ်ၼႆၵေႃႈ ႁွင်ႉႁႂ်ႈမႃးထွမ်ႇၸိူင်ႉၼႆဝႃႈ။ ၶႃႈၵေႃႈမႃးတႅင်ႇတူဝ်တႅင်ႇၶိင်းတႅင်ႇသဵင် ဝတ်ႉၼႆလႄႈ လၢႆးသမ်ႉၼႃႇ ၶဝ်ၵေႃႈၼႆလႄႈ လၢႆးသမ်ႉ ပေႃးၶႃႈသမ်ႉၼႃႇ ၶဝ်ၵေႃႈသမ်ႉၽၢႆႇၵၼ်ၼႃႇ သဵင်ဝႃႈလႄႈ တၵ်းတီႈတၵ်းထႅၼ်ႈ ၸိူင်ႉၼႆ ႁေႃးမႅၼ်ႈမႅၼ်ႈ ၽႂ်ဢမ်ႇတူၺ်းၵၼ်ၼႃႇ။ သမ်ႉဝႃႈ ထတ်းမႃးၼႆႉ ပၢင်သွမ်းၼႆႉ ပဵၼ်ပၢင်သွၼ်ၶဝ်ၼႆႉ ဢေႃႈ ပဵၼ်ပၢင်သွၼ်ၼၼ်ႉၼႃႇ ၶူးသွၼ်ၵေႃႈမႃးဝႅင်း ၽၢႆႇၵေႃႈမႃးၼႄဝႆႉ ၵေႃႈလုၵ်ႈႁဵၼ်းၵေႃႈ တိုၵ်ႉမႃးတူၺ်းဝႆႉၼႃႇ ၵေႃႈမႃးတူၺ်း တိုၵ်ႉမႃးၽိုၵ်းဝႆႉၼႃႇ ပေႃးမႃးတူၺ်းၼႆ ၵၢၼ်တေႃႇလွင်းၼႆႉ မိူင်းတႆးႁဝ်းၼႆႉ မၼ်း မၼ်းၼမ်ၼႃႇ ၵူႈဢွင်ႈၵူႈတီႈၶႃႈ။ ၶႃႈၶဝ် သီႇသႅင်ႇထုင်ႉပူင်းၼႆႉ ၽိူဝ်ႇထၢမ်ၼႆ ပေႃးၵူၼ်းတၢႆ ၸွင်ႇတေပၢင်ၽၢႆႉၶႃႈၼႆ။ ဢႃးလူဝ်း ဢမ်ႇၵႃးၵူၼ်းတၢႆ ပေႃးၵူၼ်းၵိူတ်ႇၵေႃႈ ႁဝ်းၶႃႈမီးပၢင်ၽၢႆႉၼေႃႈ။ ထုင်ႉပူင်း ပေႃးဝႃႈႁိူၼ်းလႂ်ၵိူတ်ႇလုၵ်ႈၼႆ ဢွၼ်ၵႂႃႇဝႅင်းပၢင်ၽၢႆႉၶႃႈၼေႃႈ ပီႈၼွင်ႉတႆးႁဝ်းၼေႃႈ။ ၶၢမ်ႈၵႂႃႇမိူင်းၶွၼ် ပေႃးၵႂႃႇထိုင်မိူင်းၶွၼ် ဢႃးလူဝ်း လၢၼ်ၸရေးႁဝ်းမႃးၼႆ သၢဝ်တေပၢင်ႁေႃးလိၵ်ႈၼႆၼႃႇ ၶဝ်မီးပၢင်ၽၢႆႉႁေ ပၢင်ႁေႃးလိၵ်ႈႁေ ပၢင်ၼၼ်ႉတႄႉဝႃႈ ပၢင်သင်ၶႃႈၵေႃႈ ဢမ်ႇၸႂ်ႈပၢင်ၵိူတ်ႇ ဢမ်ႇၸႂ်ႈပၢင်တၢႆ ပဵၼ်ပၢင်တႄႇၶႃႈ။ ပွႆးၵူပ်ႉၵူႈပဵၼ်ႁိူၼ်းၶႃႈ။ ပၢင်ၶႅၵ်ႇၶႃႈ ဝႆႉၽၢႆႉ ၼႆဝႃႈၼေႃႈ။ ဢေႃႈ ဢၵျေႃႇၽိင်ႈမၼ်း ၵမ်ႈၽွင်ႈ ထၢင်ႇဝႃႈပဵၼ်ၽိင်ႈထုင်းထႆးတႆးၼႆၵွၼ်ႇၼႃႇ။ ထၢင်ႇဝႃႈပဵၼ်ၽိင်ႈထုင်းတႆးႁဝ်းၼႆၵေႃႈ ၵၢၼ်တေႃႇပၢၼ်လွင်းၼႃႇ ယိၼ်းပဵၼ်ၽိင်ႈထုင်းဢႃႈၶႃႈ။ မႃးတူၺ်းၼႆႉ ဢေႃႈ ၵူႈဢွင်ႈၵူႈတီႈ ပဵၼ်ပၢင်တေႃႇပၢင်လွင်း ပဵၼ်သဵင်ႈသဵင်ႈ။ ပေႃးမႃးထတ်း ၼႆၶႃႈ ၶဝ်ၵေႃႈ ယွၼ်ႉပိူဝ်ႈဝႃႈ ပဵၼ်ၸရေး ၵႂႃႇႁေႃးလိၵ်ႈလႄႈ သွၼ်ပႃးပၢင်သွမ်းၵႃႈ ပႃးပၢင်သွၼ် ၶႃႈၵေႃႈမေႃၽၢႆႉဢႃႈၶႃႈ။ ၽၢႆႉၵေႇ ၽၢႆႉမၢၼ်ႈ ပေႃးတေႃႇတၢင်းဢွၵ်ႇတၢင်းၸၢၼ်း ၶႃႈမေႃၼႆၶႃႈ။ ၶႃႈမႃးတူၺ်းၶႃႈ။ ၵူၺ်းဢၼ်ၶႂ်ႈလၢတ်ႈတႄႉၵေႃႈ ၽၢႆႉၼႆၶႃႈၼေႃႈ လွင်ႈတေႃႇလွင်ႈလွင်းၶႃႈ။ ၽၢႆႉၼႆႉ ဝႃႈမႃးတူၺ်းၼႆ ထႅၼ်ႈၼႆႉ ဢၼ်သုင်သုတ်းၶႃႈဝႃႈၼႃႇ။ ပေႃးထႅၼ်ႈယဝ်ႉၼႆ ဝၢႆးမႃးပဵၼ်တီႇၼႆၶႃႈဝႃႈ။ ဝႃႈတီႇယဝ်ႉၼႆ တႅမ်ႇသေတီႇ တၢမ်းတီႇၼႆႉ ပဵၼ်သင်ၶႃႈၼႃႇ။ ဢေႃႈ ပဵၼ်ယိၼ်းၼေႃႈ။ ဝႃႈၸပ်းယိၼ်းမႃးၼႆ ဢဵၼ်မႃး ၸပ်းယိၼ်းၶႃႈၼႃႇ။ ၶဝ်သႂ်ႇယိၼ်းၶႃႈၼေႃႈ။ ဢေႃႈ ဢဵၼ်သၢမ်ပွၵ်ႈမႃး ၸပ်းယိၼ်း ပွၵ်ႈလဵၼ်ႈထႅၼ်ႈ ပွၵ်ႈပဵၼ်တီႇၶဝ် ဢေႃႈ လႆႈငိုၼ်းဢိတ်းၼေႃႈ။ ပွၵ်ႈလႆႈမႃး မီးယိၼ်းၼေႃႈ ဝႃႈတူၺ်းၼႃႇ။ လႆႈငိုၼ်းဢိတ်းဢွတ်းၼႆၵေႃႈ သမ်ႉမီးယိၼ်းၼေႃႈၶႃႈ။ ပေႃးမီးယိၼ်းၼႃႇ ပေႃးယိၼ်းၼႃႇ ဢီႈသင်တၢမ်းထႅင်ႈၶႃႈ။ ၶေႃႈဝႃႈ ပေႃးၸပ်းယိၼ်းတေႃႇလိၼ်ႉၼွင်းမႃး ၶေႃႈမႃးၶႃႈ။ ဢီႈထွင်ႇၵေႃႈ ယွမ်းမႃးၼႃႇ ၶႂ်ႈၶေႃႈမႃးၶႃႈ မႃးတူၺ်းၼေႃႈ။ ပေႃးၶေႃႈၶႃႈၼႃႇ ဢီႈသင်တၢမ်းၶႃႈ။ သုၵ်ႉၸႂ်ၶႃႈ။ ပေႃးဝႃႈၶေႃႈမႃးၵေႃႈ သုၵ်ႉၸႂ် သုၵ်ႉသၵ်ႉမႃးၶႃႈၼႃႇ။ မၼ်းတၢမ်းၼႆၼႃႇ ၽၢႆႇတႄႉ မၼ်းတၢမ်းမႃးၼႆႉ။ ပေႃးဝႃႈယိၼ်းၼႆၵေႃႈ တိုၼ်းၶေႃႈၶႃႈ။ ပေႃးၸပ်းယိၼ်းၵေႃႈ ၶေႃႈဢမ်ႇလဵဝ်။ ပေႃးၼႃႈႁိူၼ်းမၼ်းၶေႃႈၵေႃႈ ၸႂ်သုၵ်ႉသၵ်ႉၶႃႈ။ ပဵၼ်သုၵ်ႉၼႆၶႃႈ မၼ်းတၢမ်းၶႃႈၼႃႇ။ ပေႃးသုၵ်ႉၵေႃႈ ၶႃႈၼႃႇ ပဵၼ်သင်ၶႃႈ။ သၢၼ်ၶႃႈဝႃႈ။ ပေႃးၸႂ်သုၵ်ႉသၵ်ႉမႃးၵေႃႈ သၢၼ်ၼႆၵေႃႈ ပဵၼ်ၸႂ်ယိုဝ်းၼႆႉ။ ၵေႃႈမႃးယဵတ်းတေႃႇၵေႃႈ မၼ်းၵၼ်ပဵၼ်တႃႇႁပ်ႉပႅတ်ႈၵၼ်ၵမ်း ႁဝ်းလႆႈႁတ်းၼင်ႈၼၼ်ႉတင်းၼႆႉၼႆၵေႃႈ သၢၼ်ၼႆႉၼႃႇ မႃးတူၺ်းၼေႃႈ။ ပေႃးသုၵ်ႉၵေႃႈ ပဵၼ်သၢၼ်ၵၼ်မႃးၵေႃႈ မၼ်းတွမ်ၵၼ်လႄႈ ၼႃႈႁိူၼ်းၵေႃႈ မၼ်းမူၼ်ႈလႄႈၶႃႈ မၼ်းသၢၼ်ၼႃႇ။ ဝူင်ႈသၢၼ်မႃးၶႃႈၼႃႇ သၢၼ်ၼႆႉ ဝီႈသင်ၶႃႈ။ တင်ႈဝႃႈ ပေႃးသၢၼ်ၵႂႃႇၵေႃႈ ၶွင်ႁိူၼ်းႁဝ်း ယေးႁဝ်း ပိုၼ်ႉၶၢမ်ႇလီႁဝ်း မီးဢဝ်ၶႃႈၼႃႇ။ ၵႂႃႇႁဵတ်းၵိၼ်ၸၢင်ႈဢႃႈ ၵေႃႈၵမ်ႈပွင်ပဵၼ် ပဵၼ်တီႈပိူၼ်ႈၼင်ႈၼႆၶႃႈ တင်ႈၼႆၼေႃႈ။ ပိူၼ်ႈၼင်ႈလဵၼ်ႈၼိူဝ်ႁူဝ်ၵေႃႈ မၼ်းလႆႈပဵၼ်ၶီႈၶၢဝ်ၼႆၶႃႈ ပဵၼ်တင်ႈၶႃႈၼႃႇ။ ၵမ်းလိုၼ်းသုတ်းၼႆႉ ပဵၼ်ဢၼ် ၵမ်းလိုၼ်းသုတ်း ပလၢင်ႇသုတ်းသုတ်း ပဵၼ်သင်ၶႃႈ။ ပဵၼ်မႃၶႃႈဝႃႈ ၵေႃႈလႆႈဢေႃႈ ၽၢႆႇဢွၵ်ႇမႃးလႆႈဢေႃႈ။ ၵမ်းလိုၼ်းသုတ်း ပဵၼ်ယၵ်ႉမႃၶႃႈဝႃႈ ပဵၼ်မႃၶႃႈ။ မႃးတႄႉ ၸိုဝ်ႈမၼ်းၵေႃႈ ပေႃးဢမ်ႇလဵဝ် မၼ်းၵေႃႈ တႃႇမိူဝ်ႈ ပေႃးမီးယိၼ်းၵေႃႈ ၵႂႃႇ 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 ၵမ်းလိုၼ်းသုတ်း တေႃႇပဵၼ်မႃလႄႈ မၼ်းၼႆႉ ၸိုဝ်ႈၵေႃႈ ဢမ်ႇတၢင်ႇႁိုဝ်တၢင်ႇၼႆႉ ၶွင်မၼ်းပဵင်းလဵဝ်ၼႃႇ ႁိုဝ်ၵေႃႈဢမ်ႇပဵင်း သႂ်ႇၽၢႆႉလႄႈ ၽၢႆႉၸၢင်ႈၵၼ်ၼႆႉ မၼ်းတိုၼ်းၸၢင်ႈတမ်းပဵင်းလဵဝ်မႃး ၸိုဝ်ႈၵေႃႈပဵၼ်ၽၢႆႉၼႆႉ ပဵၼ်လႄႈ ၵူၺ်းၵႃႈ လၢၵ်ႇလၢႆးဢၼ် မိူဝ်ႈပီၵၢမ်ႇသုၼ်ႇမုၼ်ယႂ်ႇႁေ လႆႈၸွမ်းမီးၸဝ်ႈတႃႇၼမွၵ်ႇ ႁႂ်ႈၵႂႃႇႁူပ်ႉထူပ်း ၸုမ်းယေးငိုၼ်းလုမ်ႈၾႃႉၶဝ် မီးဢုပ်ႇဢူဝ်းၵၼ်တီႈၵမ်ႇပေႃးတီးယႃးၼႆႉ ပႃးၶႃႈၶဝ်လႄႈ ၵမ်ႇပေႃးတီးယႃး လႆႈၵႂႃႇႁၼ်ပၢင်တေႃႇပၢင်လွင်းၵမ်ႇပေႃးတီးယႃးၶႃႈ။ ဢႃး လူဝ်ႇ မၼ်းၵိုၼ်းၼႃႇၶႃႈ ပၢင်တေႃႇပၢင်လွင်း မၼ်းပဵၼ်ၼႂ်းၵမ်ႇၽႃႇ ဢွၼ်မႃးတေႃႇလွင်းၼၼ်ႉၶႃႈဝႃႈ။ ၽိူဝ်ႇၵႂႃႇထၢမ်တူၺ်းလီလီၼႆ ၵူၼ်းမိူင်းၵမ်ႇပေႃးတီးယႃးၼႆႉ မီးသုၼ်ႇၶဝ်ႈတေႃႇလွင်းႁႂ်ႈၵေႃႈ ၶဝ်ဢဝ်ငိုၼ်းဝႆႉ ၵူၼ်းမိူင်းၵမ်ႇပေႃးတီးယႃးၼႆႉ တူၺ်းၵေႃႈဢမ်ႇတူၺ်း ယိၼ်းၵေႃႈဢမ်ႇမီး သုၼ်ႇၵေႃႈတိုၼ်းဢမ်ႇမီး သုၼ်ႇၶဝ်ႈပၢင်တေႃႇပၢင်လွင်းၼၼ်ႉ ၶုၼ်မိူင်းတမ်းမၼ်းၼၼ်ႉၶႃႈ။ ႁဝ်းၶိုၼ်းလႄႇတူၺ်းၼႂ်းမိူင်းတႆးႁဝ်း မၢင်တီႈမၢင်လႂ်ၼႆႉ မႃးတူၺ်းၼႆ တႃႇၵူၼ်းၼွၵ်ႈမိူင်းတေႃႇယူႇ တင်ႈတႄႇမၢင်ၵူၼ်းၼႂ်းမိူင်းတေႃႇၼႆႉ မႃးတူၺ်း မၼ်းလၢၵ်ႇလၢႆးတင်းၵမ်ႇပေႃးတီးယႃး ၵမ်ႇပေႃးတီးယႃးၼႆႉ ပၼ်ၼွၵ်ႈမိူင်းတေႃႇ ၵူၼ်းၼႂ်းမိူင်းဢမ်ႇလႆႈတေႃႇ လႆႈႁၼ်ပၢင်တေႃႇပၢင်လွင်းမိူင်းႁဝ်းသမ်ႉ ၵူၼ်းၼွၵ်ႈမိူင်းမႃးတေႃႇ ၸတ်းပၼ်မႄႈလုၵ်ႈမႄႈလၢင်း မိူင်းၵေႃႈၸဵဝ်း ဢွင်ႇဢွင်ႇဢႄ မႃးတေႃႇၼၼ်ႉၼႃႇ မႃးတူၺ်းၼေႃႈ။ ၸတ်းပၼ်ၵူၼ်းမိူင်းလႆႈပျေႃႇႁႂ်ႈလႆႈတေႃႇ ပဵၼ်ၼႆၵေႃႈလီ ႁဝ်းဝႃႈၵၢၼ်တေႃႇၵၢၼ်လွင်းၼၼ်ႉတႄႉၵေႃႈ မၢင်တီႈမၢင်လႂ်ၼႆ ပေႃးႁဵတ်းပွႆးၼႆ ၶွင်ႁႅင်းႁဝ်းဝႃႈၼႃႇ ၵိၼ်ၽွင်ႈ လူႇၽွင်ႈ လွင်းၽွင်ႈၼႃႇ ဝႃႈတႃႇပၢင်လွင်းၵေႃႈ ပေႃးႁဵတ်းပွႆးဝႃႈ ၸတ်းၽၵ်းပၢင်လွင်းဝႃႈ ၶဝ်ၵိၼ်ၽွင်ႈ လူႇၽွင်ႈ လွင်းၽွင်ႈၼႃႇ ဝႃႈၶဝ်ဝႃႈ ၸတ်းဝႆႉတင်းသၢမ်တီႈမၼ်းၼႃႇ။ တႃႇႁဝ်းၵိၼ်ၵေႃႈမီးႁႄ ႁဵတ်းသႅင်ႇႁဵတ်းၵွၼ်ႇၼႆ ၸိူင်ႉဝႃႈၼၼ်ႉၼႃႇ ႁဝ်းမႃးၵိၼ်ၵေႃႈ မၼ်းၼေႃႈ ၵိၼ်ဢၼ်လီၵေႃႈၼေႃႈ ပတ်ႉဢၼ်ႁၢႆႉလၢႆလၢႆၵေႃႈ မႃးတူၺ်းၼႆ ႁဝ်းဝၢႆးပွႆးသင်လွင်း ဝၢႆးပွႆးႁဝ်းၼႆၵေႃႈ ဢၼ်လီၵိၼ် ၵိၼ်မူတ်းၵိုၼ်း ဢူတ်းလႆႈတဝ်ႈ မုၼ်ၸဝ်ႈၵဵပ်းၽဵဝ်ႈတင်းလိူၼ် ၼၼ်ႉၼႃႇ ဝႃႈလႆႈၼႃႇ။ ၵေႃႈပဵၼ်ၸိူင်ႉၼၼ် မၼ်းၼမ်ၼႃႇၶႃႈၵၼ်ၼေႃႈ။ ဝႆႉႁႂ်ႈၵွၼ်ႇ ၼၼ်ႉႁဝ်းၶိုတ်းထတ်းသၢင်ႁႃတူၺ်းလွင်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼႃႇ။ ၵၢၼ်ဢၼ်ဝႃႈ ႁဝ်းၶႃႈၶႂ်ႈလႆႈၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇၶိုၼ်းတူၺ်းၸွမ်းၵူႈလွၵ်းၵူႈလႅင်ႇ ၵူႈဢွင်ႈၵူႈတီႈႁေ ပေႃးပႂ်ႉၵေႃႉလဵဝ်ႁဵတ်းတႄႉဢမ်ႇလႆႈယဝ်ႉ လႄႈႁဝ်းၶႃႈလူဝ်ႇႁူမ်ႈၵၼ်ႁဵတ်း။ ၵူၺ်းၼႃႇ ႁူမ်ႈၵၼ်ႁဵတ်းၼႆႉၵေႃႈ ၸူဝ်ႈပၢၼ်ဢႃႇယုႁဝ်းၶႃႈၼႆႉ မၼ်းမီးၶၢဝ်းယၢမ်းၵႃႈႁိုဝ်။ ဢႃႇယု 70-80 တေမႃးယိပ်းၵၢၼ်ၽိုၵ်းၶွတ်ႇၼွင်ၵေႃႈ မၼ်းၵေႃႈမီးႁႅင်းယဝ်ႉ။ ၸူဝ်ႈပၢၼ်မိူဝ်ႈၼုမ်ႇၼုမ်ႇ ႁဝ်းႁဵတ်းႁႂ်ႈၵုမ်ႇၵုမ်ႇမၼ်းၼႆႉၵေႃႈ တိုၼ်းၵွႆဢဝ်ၶႃႈ။ ယွၼ်ႉၵၢၼ်ပူၵ်းပွင်ႁဝ်းသမ်ႉ ၽိတ်းဝႆႉတင်းၼမ်ၶႃႈ။ ပေႃးမႃးတူၺ်းယူႇတီႈၶႃႈၶဝ် ၸင်ႇဝႃႈၶႃႈၶဝ်ႁေႃးလိၵ်ႈၼၼ်ႉၼေႃႈ ႁေႃးပဵၼ်ၽႂ် ႁေႃးပဵၼ်ၵူၼ်းထဝ်ႈၶႃႈ။ မုၼ်ၸဝ်ႈႁေႃး ၼဝႃႇၼၵမ်ႇ ႁေႃးပၼ်ၽႂ် ႁေႃးပၼ်ၵူၼ်းထဝ်ႈၶႃႈ။ မိူဝ်ႈလႂ် 70-80 ၸင်ႇမႃးၸူး ၸင်ႇမႃးပွင်ႇၸႂ်ၶႃႈ။ ပေႃးမႃးပွင်ႇၸႂ် ပေႃးဢမ်ႇမီးႁႅင်းၶႃႈ ၵွႆၶႃႈၼႃႇ။ ၵေႃႈမိူဝ်ႈႁဝ်းမႃး မိူဝ်ႈပၢၼ်ၼုမ်ႇၼႆႉ ႁဝ်းၶႃႈမႃး ဢမ်ႇႁၼ်ထိုင်ဝႃႈ ၵၢၼ်ပူၵ်းပွင်ၼႆႉ ပဵၼ်လွင်ႈယႂ်ႇလႄႈ ႁဝ်းၶႃႈမႃးႁူမ်ႈႁဵၼ်း။ ယဝ်ႉၵေႃႈ ပေႃးမႃးတူၺ်းၼႆ ၶႃႈၶဝ်ၵေႃႈပဵၼ်ပုတ်ႉထ ႁေႃးလိၵ်ႈႁေႃးထမ်းပဵၼ်ၸရေး ၵေႃႈၶိုၼ်းဢိမ်ႇၵၢၼ်ပူၵ်းပွင်ႁဝ်းမႃးဢိတ်း ၵေႃႈၽႅင်ႇဢိတ်း ဢမ်ႇႁၢၼ်ႉၸႂ်ၵႃႈ ဢိမ်ႇ ဢမ်ႇႁၢၼ်ႉၸႂ်။ ႁဝ်းၶႃႈမႃးတူၺ်းၶႃႈလႄႈ ၵူၼ်းမႃးၶၢမ်ႇသိၼ်ၽင်းထမ်း မႃးဢဝ်သိၼ် ပဵၼ်ၽႂ်မႃးၼႆႉ ၵူၼ်းထဝ်ႈၶႃႈၼႃႇ 70 ၶႃႈၼႃႇ 17 မႃးၶႃႈလူး။ မီးၵူၼ်း 17 70 ၶႃႈ မႃးၶၢမ်ႇသိၼ်တီႈၸဝ်ႈသြႃႇဝႃႈ ၸဝ်ႈသြႃႇၶႃႈ ၵၢၼ်ဢဝ်တၢႆပိူၼ်ႈၼႆႉ ၶႃႈတေဢမ်ႇႁဵတ်းဝႃႈ။ သင်ၸိူဝ်ႉမၼ်းၶႂ်ႈႁဵတ်းၵေႃႈ မၼ်းလမ်းဢမ်ႇၶိုတ်းၶႃႈၼႃႇ ယိုဝ်းပိုတ်ႇၵေႃႈ မိုဝ်းမူတ်းသၼ်ႇ မၼ်းဢမ်ႇတိူဝ်ႉၶႃႈ။ ၶွင် 70 လူင်းမႃး ၸွင်ႇမႃးပၼ်ၵႂၢမ်းမၼ်းဝႃႈ မၼ်းဢၵၢၼ်ဢဝ်တၢႆမၼ်းၼၼ်ႉၵေႃႈ ၶႃႈတေဢမ်ႇႁဵတ်းယဝ်ႉဝႃႈ။ ၵၢၼ်ဢၼ်ၵႂႃႇၵဝ်းၽူဝ်ၵဝ်းမေးမၼ်းၵေႃႈ ၶႃႈဢမ်ႇႁဵတ်းဝႃႈ။ ၶွင်ၶႂ်ႈ ၶႂ်ႈႁဵတ်းဢၼ်ၼိုင်ႈယဝ်ႉဝႃႈ ၵဝ်ၵျိူၵ်ႈပေႃႈႁိူၼ်းၼုမ်ႇၼႆႉဝႃႈ ၶႂ်ႈတေယုမ်ႉတေႃႇပေႃႈႁိူၼ်းၼုမ်ႇၵျိူၵ်ႈၶႃႈလူး။ ၶဵဝ်ႈဢမ်ႇမီးဢဝ် မၼ်းပေႃးလႅၼ်ႈပၢႆႈဝႃႈၼႃႇ။ ၼႃႇ ပူႇထဝ်ႈ 70-80 ၶႂ်ႈတေၵႂႃႇယုမ်ႉတေႃႇမေးႁိူၼ်းၼုမ်ႇ ပိူၼ်ႈပေႃးဢမ်ႇၵျိူၵ်ႈၵေႃႈ တႃႇတေၽိတ်း မၼ်းၵေႃႈဢမ်ႇမီးဢဝ်ၶႃႈလူးၼေႃႈ။ မႃးတူၺ်းၼႆႉ ဢၼ်ႁဝ်းၵႂႃႇဢဝ်လႆႈၼႆႉ ၵူၺ်းၵႃႈဢဝ်ၺွပ်းလႆႈ တူဝ်ထဝ်ႈမၼ်းၵူၺ်းဢႃႈ၊ တူဝ်ဢမ်ႇၸၢင်ႈႁဵတ်းသင်ဢႃႈ ၸွင်ႇဝႃႈသင်ႇသွၼ်ၶႃႈ။ တီႈတႄႉၼႃႇ မၼ်းဢမ်ႇႁၢၼ်ႉၸႂ်ၶႃႈ။ ယဝ်ႉၵေႃႈ တီႈၸရေးၵေႃႈၼင်ႇၼၼ်ၼႃႇ၊ ၸင်ႇၶႃႈၶဝ်ပဵၼ်ၵူၼ်းႁေႃးလင်ႇၵႃႇ ႁေႃးႁဵတ်းၸရေးၼႆႉ ႁေႃးမႃးတူၺ်းၼႆႉ လိုၼ်းသုတ်း ၽႂ်ၵေႃႈဢမ်ႇထွမ်ႇၵႃႈ။ ပၢင်ႁေႃးၼၼ်ႉ မၢင်ႁိူၼ်း ဢဝ်မင်ႇၵလႃႇႁိူၼ်းၼႆဝႃႈ ၵူၼ်းၽႂ်ဢမ်ႇမႃးထွမ်ႇၵေႃႈ ႁေႃးပၼ်ႁိူၼ်း။ ပေႃးမႃးတူၺ်းၼႆႉ တၢင်းၼိုင်ႈႁိူၼ်း မၼ်းတိုၼ်းလီၵူႈလူးၵေႃႈ ၵူၼ်းယူႇမၼ်းလီၼႃႇ။ ဢၼ်ၶိုၼ်ႈယႂ်ႇမႂ်ႇသုင်ၼႃႇ မႃးတူၺ်းၼႃႇ။ မၢင်ပွၵ်ႈၶဝ်မႄးဝၢၼ်ႈၼႆႉၵေႃႈ မႄးဝၢၼ်ႈ ဝၢၼ်ႈၼႆႉတိုၼ်းလီ ၵူၼ်းယူႇဢမ်ႇလီလႄႈ ဢေႃႈ လူဝ်ႇလႆႈမႄးပႃးမၢၵ်ႇၶူဝ်ၸႂ်ၶႃႈ။ ပေႃးမႃးထတ်းလႆႈ ၵၢၼ်မႄးဝၢၼ်ႈၽိင်ႈထုင်းႁဝ်းၼႆႉ မၼ်းၶႅမ်ႉဢႃႈ။ ၵွပ်ႈပိူဝ်ႈၼႆၼႃႇ ၽိင်ႈထုင်းပုတ်ႉထၽႃႇသႃႇႁဝ်းၼႆႉ ႁဝ်းမီးၶဵင်ႇၸႂ်ဝၢၼ်ႈ ပိၵ်ႉၽၵ်းတူ ႁူဝ်ဝၢၼ်ႈႁၢင်ဝၢၼ်ႈမၼ်းမူတ်း မႃးၵူႈႁိူၼ်း ဢမ်ႇဝႃႈၶႄႇဝႃႈၶၢင် ပေႃးယင်းဝႃႈယူႇၼႂ်းဝၢၼ်ႈၼႆႉ ပေႃးမႃးယဝ်ႉၼႆၵေႃႈ မႃးပၼ်ၶေႃႈၵႂၢမ်းမၼ်ႈဝႃႈ ၼိုင်ႈ ႁဝ်းယူႇၸွမ်းၵၼ်ၼႆႉ တေဢမ်ႇဢဝ်ၵၼ်တၢႆ ၼၼ်ႉၼႃႇဢေႃႈ။ ပေႃးၼႆ ပဵၼ်ၶေႃႈတူၵ်းလူင်း ၵူၼ်းယူႇၸွမ်းၵၼ် ၸႅတ်ႈၸၢင်ႇဝႃႈ မၼ်းၶႅမ်ႉ။ ပေႃးၼႆ ၼႂ်းမိူင်းႁူမ်ႈတုမ်လူင်ႁဝ်းၼႆႉၵေႃႈ ၸွင်ႇႁဝ်းတူၵ်းလူင်းၵၼ်ၼႆႉ တေႃႇႁဝ်းဢမ်ႇတေႃႇဢဝ်ၵၼ်တၢႆၼႆ ၽြႃးလူင်ႁဝ်းၼႆႉ ယႂ်ႇၵျႃႉလူင်။ ပေႃးမႃးတူၺ်း ၽြႃးမိူင်းမၢၼ်ႈၼႆႉ ၶၢႆႉၵႂႃႇမိူင်းၶႄႇ ၶၢႆႉဢွၵ်ႇၵူႈတီႈၵူႈတၢင်းဢႃႈ။ ႁဝ်းဝႆႈ ပေႃးဢမ်ႇယဝ်ႉလႆႈၵေႃႈ ပေႃးဢမ်ႇသဵင်ႈလႆႈ ပေႃးလႆႈၶၢႆႉဢွၵ်ႇၼွၵ်ႈမိူင်းၼၼ်ႉၼႃႇ။ ၵူၺ်းၵႃႈ ၶေႃႈဢၼ်ဝႃႈ တူၵ်းလူင်းၵၼ် ၼိုင်ႈ ႁဝ်းဢမ်ႇတေႃႇၵၼ်တၢႆၼႆၵေႃႈ ဢမ်ႇပႆႇယဝ်ႉ ဢမ်ႇပႆႇဝၢႆးလႆႈ ပွၵ်ႈပႆႇၶႂ်ႈလႆႈၶေႃႈတူၵ်းလူင်း တိုၵ်ႉသိုပ်ႇဢဝ်တၢႆယူႇတိၵ်းတိၵ်း။ ၵဝ်ဢဝ်တၢႆမႂ်း မႂ်းဢဝ်တၢႆၵဝ်။ မႃးတူၺ်းၵၢၼ် တင်းမူတ်းတင်းသဵင်ႈ သုရႃႇမေႇရယၼႆႉဝႃႈ ၵၢၼ်ယႃႈမဝ်းၵမ်ၼႆလႄႈ ထွမ်ႇတူၺ်းၼႂ်းၶၢဝ်ႇၼႆႉ ယင်း ၼႂ်းမိူင်းမၢၼ်ႈ ယင်းၶႂ်ႈဢွၵ်ႇၼမ်ႁႂ်ႈပိူၼ်ႈၼေႃႈ။ ၵူႈၸိူဝ်ႉၵူႈယၢင်ႇ မႃးတူၺ်းၼႆႉ မိူင်းႁဝ်းၼႆႉ ယႃႈမဝ်းၵမ်ၼႆႉ လိူင်ႇလိူဝ်တႄႉတႄႉ။ ၽြႃးၵေႃႈသူႇယႂ်ႇ ၵၢၼ်ၵျွင်းၵေႃႈသူႇယႂ်ႇ ၽၢႆႇသဵင်ႁေႃးသဵင်ပျေႃးၵေႃႈ လူဝ်ႇၵူမ်ႈလႅင်း မႄးသႂ်ႇမႅၵ်ႉႁႄႉႁႅင်း သႂ်ႇၵွင်ႈၵွင်ႈတူဝ်ဝဵင်းဢႃႈ။ တီႈတႆးၵေႃႈပဝ်ႇတႆး တီႈမၢၼ်ႈၵေႃႈပဝ်ႇမၢၼ်ႈ မႃးတူၺ်းၼႆႉ ပေႃးမႃးတူၺ်းၼႆႉ ၵၢၼ်ၶေႃႈတူၵ်းလူင်းလူင်ႁႃႈဢၼ်ၼႆႉ ႁဝ်းယင်းဢမ်ႇႁပ်ႉဢဝ်ဝႃႈၼႆၵေႃႈ တိုၼ်းတေဢမ်ႇၸၢင်ႈမီးဝၼ်းၶိုၼ်ႈယႂ်ႇမႂ်ႇသုင်လႆႈ။ ႁဝ်းၵေႃႈပွင်ႇဝႃႈ ၼႆႉပဵၼ်သိၼ်ဢိူဝ်ႈ ၼႆႉပုတ်ႉထၽႃႇသႃႇၶဝ်ဢိူဝ်ႈ ၼႆႉတႃႇၵူၼ်းထဝ်ႈဢိူဝ်ႈ ၼႆႉၵေႃႈပဵၼ်တႃႇၸၢတ်ႈၼႃႈၼႆႉ ႁဝ်းပွင်ႇၽိတ်းပႅတ်ႈမူတ်းမူတ်းဢေႃႈၶႃႈ။ တီႈတႄႉပဵၼ်တႃႇၸၢတ်ႈၼႆႉၵမ်းလဵဝ်ၶႃႈၼႃႇ။ သိၼ်ႁႃႈၵေႃႈတႃႇၸၢတ်ႈၼႆႉ သင်ၸိူဝ်ႉဝႃႈၼႂ်းၵူၼ်းယူႇၸွမ်းၵၼ်ၶႃႈလူး ၵူၼ်းႁိူၼ်းလဵဝ်ၵၼ်ယူႇၸွမ်းၵၼ်ၼႆႉ ယႃႇဢဝ်ၵၼ်တၢႆ ယႃႇပေလၵ်ႉၵၼ် ယႃႇပေၵူတ်ႉတေႃႇၵၼ် ယႃႇပေသူႇယႃႈၼႆ မၼ်းၶႅမ်ႉၶႃႈၼႃႇ။ ယႃႇပေ ႁႂ်ႈမီးသၸ်ႉၸႃႇတေႃႇၽူဝ်တေႃႇမေးၼႆဝႃႈ။ ပေႃးၼႆၵေႃႈ ၶိူဝ်းၵူၼ်းဢၼ်မႃးယူႇၸွမ်းၵၼ်ၵေႃႈ မိူၼ်ၼၼ်ၵူၺ်းၵေႃႈၶႃႈယဝ်ႉ။ ၼႆၵေႃႈ မၼ်းပဵၼ်ၶေႃႈတူၵ်းလူင်းဝႆႉ။ တူင်ႇဝဵင်းတၢင်ႉယၢၼ်းၼႆႉ မီးလၢႆၶိူဝ်း မီးလၢႆၵေႃႉ မီးလၢႆၽႃႇသႃႇ မႃးယူႇၸွမ်းၵၼ် လူဝ်ႇလႆႈဢဝ်ၶေႃႈတူၵ်းလူင်းၵၼ်ၼႆဢႃႈ။ ၵဵဝ်ႇၵပ်းယႃႈမဝ်းၵမ်ၵေႃႈၼင်ႇၼၼ်။ ပေႃးမႃးတူၺ်းမိူဝ်ႈလဵဝ်ၼႆႉ ယႃႈမဝ်းၵမ်ၵေႃႈ ၵႂႃႇၸပ်းပႅတ်ႈၼမ်ၼမ်လႄႈ ၶႃႈၶဝ်ပေႃးၵႆႉၵႆႉဢဝ်ၶေႃႈၵႂၢမ်းဝႃႈ ၼမ်ႉဢၼ်ၼွင်းၼႂ်းၵႄး ပႆႇလီၵူဝ်တၢၼ်ႇၽေးၼမ်ႉဢၼ်မႃးၼွင်းၼႂ်းတဝ်ႈၼေႃႈ။ ၾႆးဢၼ်မႆႈတုမ်ၽိုၼ်း တုမ်မႆႉၵုတ်ႇၵေႃႈ ယင်းပႆႇလီၵူဝ်တၢၼ်ႇၾႆးဢၼ်မႃးၸုတ်ႇၸႄႈငိုၼ်းသေ သူႇယႃႈသုမ်းၸိူဝ်ႉသုမ်းၶိူဝ်းၼေႃႈ။ ၵွပ်ႈသင် ပေႃးၾႆးယႃႈမဝ်းၵမ်ၵႂႃႇၸပ်းဢဝ်ၼႆတႄႉၵေႃႈ သၢဝ်တႆးၸွင်ႇၶႂ်ႈလႆႈၶီႈယႃႈၶႃႈၼႄႇ။ သုမ်းၸိူဝ်ႉမၼ်းဢေႃႈ ႁူမ်ႈၶႂ်ႈလႆႈၵေႃႈ ၶွင်ၸိူဝ်ႉမၼ်းၶႂ်ႈလႆႈၼႃႇ မၼ်းၵေႃႈၶိူဝ်းၸွင်ႇမီးဢဝ်ၶႃႈၼႄႇ။ မီးဢဝ်ၶိူဝ်းၵေႃႈၶၢတ်ႇႁႅဝ်မၼ်းၵေႃႈမီးဢဝ်။ ပေႃးဝႃႈၸပ်းယၢၵ်ႈဢႃႈၼႆ တိုၼ်းဝႃႈသုမ်းၸိူဝ်ႉသုမ်းၸိူဝ်းၶိူဝ်း သုမ်းၸိူဝ်ႉသုမ်းၸၢတ်ႈ ယႃႇပေလၢတ်ႈတၢင်းၶိုၼ်ႈယႂ်ႇပွၵ်ႈဢႃႈ မၼ်းၼၼ်ႉ။ ပေႃးၼႆၵေႃႈ ၵၢၼ်ဢၼ်လွင်ႈဢဝ်ယႃႈမဝ်းၵမ်ႁေ ပွႆႇသႂ်ႇၼႂ်းဝၢၼ်ႈမိူင်းမိူင်းလႄႈသင် ၸဝ်ႈၵဝ်ႇၵႂႃႇဢဝ်မႃးလႄႈသင် ပိူၼ်ႈမႃးပွႆႇလႄႈသင်ၼႃႇ မိူၼ်တင်းႁဝ်းသုမ်ႇၾႆးတေႃႇၼႂ်းဝၢၼ်ႈမိူင်းမိူင်းႁဝ်းဝႃႈ မိူၼ်တင်းႁဝ်းၸုတ်ႇပႅတ်ႈၸိူဝ်ႉၶိူဝ်းႁဝ်း မိူၼ်တင်းႁဝ်းၸုတ်ႇပႅတ်ႈဝၢၼ်ႈမိူင်းႁဝ်း ႁဵတ်းႁႂ်ႈမၼ်းလူႉလႅဝ်ၵႂႃႇ ပဵၼ်ၽွင်ႈတဝ်ႈၵႂႃႇ။ ပေႃးၼႆၵေႃႈ ပေႃးၸဝ်ႈၵဝ်ႇၸုတ်ႇၼႆ ၽႂ်မၼ်းတေလႆႈၶၢမ်ႇၼႃႇ ၸဝ်ႈၵဝ်ႇတေလႆႈၶၢမ်ႇဢႃႈ။ ၵႂၢမ်းတႆးဝႃႈ ဢိင်လင်ၽင်ၼွင်ႉၼႆၶႃႈလူး၊ ဢိင်ၺႃႉ မိၼ်ၺႃႉ ပိတ်ႉသယေႃးၼႆ မၼ်းဢိင်ၵၼ်ဝႆႉၶႃႈၼႃႇ။ ပေႃးၼႆ မိူၼ်တင်းၼင်ႇ ၼႂ်းမိူင်းႁူမ်ႈတုမ်ၵေႃႈလီ ဢမ်ႇၼၼ်ၼေႃႈ ၼႂ်းမိူင်းတႆးၵေႃႈလီ ဢမ်ႇၼၼ်ၼေႃႈ ၼႂ်းဝၢၼ်ႈႁဝ်းၵေႃႈလီ ၼႂ်းဢိူင်ႇႁဝ်းၵေႃႈလီ မိူၼ်တင်းႁဝ်းၶီႇႁိူဝ်းလမ်းၼိုင်ႈ ႁူမ်ႈၵၼ်ဝႆႉ ၵမ်ႈၽွင်ႈယူႇႁူဝ် ၵမ်ႈၽွင်ႈယူႇႁၢင် ၵမ်ႈၽွင်ႈယူႇၵၢင် ၵမ်ႈၽွင်ႈယူႇႁိမ်း။ ၵူၺ်းၵႃႈ ႁိူဝ်းတႄႉ ဢမ်ႇပွင်ႇတီႈၼင်ႈၸဝ်ႈၵဝ်ႇ ၵႂႃႇပွင်ႇတၢင်းႁၢင်မၼ်းၼႆဝႆႉ ႁဝ်းယူႇတၢင်းႁူဝ် ပႃးၵူၼ်းႁဝ်းယူႇႁူဝ်ၸူမ်ၶႃႈ။ ၵွပ်ႈၼႆ ၵၢၼ်ဢၼ်ဝႃႈ ပရႁိတ ဢၼ်ႁဝ်းတေလႆႈႁူမ်ႈၵၼ်ၼႆႉ ၵုပ်ႉႁိူဝ်းႁဝ်းၼႆႉ မၼ်းတိုၼ်းသႅင်ႇၵူႈၵူၼ်း သႅင်ႇၵူႈၶိူဝ်း သႅင်ႇၵူႈၵေႃႉၶႃႈ ၵပ်းၵၢႆႇၵူႈၵေႃႉလႄႈ ဢမ်ႇၸႂ်ႈၼႃႈႁိူၼ်းႁဝ်းလူင်တိုၼ်းလူး။ ပေႃးၼႃႈႁိူၼ်းပိူၼ်ႈႁူဝ်ႈၼႆၵေႃႈ ၸူဝ်ႈၼိုင်ႈမႃးထိုင်ႁိူၼ်းႁဝ်းယဝ်ႉ။ ပေႃးၼႃႈႁိူၼ်းပိူၼ်ႈပွင်ႇၵေႃႈ ၼႃႈၵၢၼ်ႁဝ်းဢွင်ႇၵေႃႈ တေၶိုၼ်းလူႉဝႆႉ။ ၵူၼ်းၶၢႆယႃႈ ၶၢႆပၼ်ပိူၼ်ႈၵိၼ် ပေႃးပိူၼ်ႈၸပ်း ပိူၼ်ႈသမ်ႉဢမ်ႇမီးငိုၼ်း၊ ၸဝ်ႈၵဝ်ႇၶၢႆဢမ်ႇမီးငိုၼ်း။ ၶဝ်ပဵၼ်ၶီႈလၵ်ႉၼႃႇ လိုမ်းၵူၼ်းၶိုၼ်းမႃးလၵ်ႉၵူၼ်းၶၢႆယႃႈ။ ၵွပ်ႈပိူဝ်ႈငိုၼ်းဢမ်ႇမီးတီႈမၼ်းၶႃႈၼႃႇ၊ ၶိုၼ်းလၵ်ႉမၼ်းဝႆႉၼႃႇ။ ၵူၼ်းဝၢၼ်ႈႁဝ်းလူႉၵေႃႈ ၶဝ်ၵေႃႈလၵ်ႉတေႃႇယၢၼ်ႇၵုင်ႇမၢၼ်းလႄႈ ၶိုၼ်းမႃးလၵ်ႉသထေးၼႂ်းဝၢၼ်ႈၼၼ်ႉၵေႃႈယဝ်ႉ။ မၢင်ပွၵ်ႈမၢင်လႂ်ၼႆ ႁဝ်းၶႂ်ႈၵိၼ်ၵိၼ် ငိုၼ်းႁဝ်းၵေႃႈဢမ်ႇၸႂ်ႈ၊ ၶႂ်ႈၶၢႆၶၢႆ ပိူၼ်ႈတေမႃးဢဝ်ႁူဝ်ဝႆႉ မၼ်းသႅင်ႁဝ်း။ ၶေႃႈၵႂၢမ်းၼႆႉ လႆႈငိၼ်းၼႂ်းႁူၼႆႉ ပေႃးၶႂ်ႈလူၼ်ႉၽိုၵ်းၽိုၵ်းၶႃႈ။ ၵွပ်ႈပိူဝ်ႈႁဝ်းဢမ်ႇသူၼ်ၸႂ်ဝႃႈ ႁဝ်းဢမ်ႇပွင်ႇၸႂ်ဝႃႈ ပေႃးပိူၼ်ႈလူႉၵေႃႈ ႁဝ်းတေလႅဝ်၊ ပေႃးၽႅဝ်ပိူၼ်ႈၵေႃႈ တေထိုင်ႁဝ်းၼႆ ႁဝ်းဢမ်ႇသူၼ်ၸႂ်ၵၢၼ်ဢၼ်မႄးဝၢၼ်ႈမႄးမိူင်းၶႃႈ။ ႁဝ်းႁၵ်ႉဝၢၼ်ႈႁၵ်ႉမိူင်းယူႇ မိူဝ်ႈၸဝ်ႉၶႃႈၼေႃႈ။ ၵူႈၵေႃႉမီးၼမ်ႉၸႂ်ႁၵ်ႉဝၢၼ်ႈႁၵ်ႉမိူင်း။ ၵမ်းလိုၼ်းသုတ်း ႁဵတ်းႁႂ်ႈႁဵတ်းမႃးပဵၼ် ဢဝ်ၸမ်ႈၼႃႈပႅတ်ႈၶႃႈ၊ သဵင်ႁဝ်းဢဝ်လွင်ႈၶိုၼ်ႈပႅတ်ႈၶႃႈ၊ ဢဝ်ပဵၼ်ႁၵ်ႉဝၢၼ်ႈႁၵ်ႉမိူင်းပႅတ်ႈၶႃႈ၊ ဢဝ်ႁၵ်ႉပႅတ်ႈၶႃႈ။ မၼ်းၸိုဝ်ႈဝႃႈႁၵ်ႉဢႃႈ၊ ဢဝ်ယဵၼ်းပဵၼ်ႁၵ်ႉပႅတ်ႈၶႃႈ။ ၵွပ်ႈၼၼ်လႄႈ ပေႃးမႃးတူၺ်းၼႆ မိူင်းႁဝ်းၶႃႈၼႆႉ တေတႄႇႁႅၵ်ႈတီႈလႂ်ၵႂႃႇလႃႇၼႆ ႁႃငိုၼ်းမၼ်းပေႃးယၢပ်ႇ။ ၵဝ်ႉၼႄၵႃ ၵႃၼႄၵဝ်ႉ လဝ်ႈဝႃႈမိူၼ်ၵၼ်မူတ်း။ ၸုမ်းၼႆႉ သမ်ႉပဵၼ်ၸုမ်းၼၼ်ႉ၊ ၸုမ်းၼၼ်ႉ သမ်ႉပဵၼ်ၸုမ်းၼႆႉ၊ ၸုမ်းႁဝ်းလႆႈႁဵတ်း ၸုမ်းၼၼ်ႉႁဵတ်းၼႃႇၼေႃႈ။ ႁဝ်းလႆႈႁိူၼ်းႁဝ်းတႄႉ ႁဝ်းၶႅမ်ႉၵျႃႉ ႁိူၼ်းၶဝ်ၼၼ်ႉ ဢမ်ႇၸွႆႈယိုင်။ ၵုမ်ႇၵဝ်ၼႄမႂ်း မႂ်းၼႄၵဝ် ၵမ်းလိုၼ်းသုတ်း ဢဝ်ထဵင်ၵၼ် ဢဝ်ၽိတ်းၵၼ်ၵေႃႈ ဢမ်ႇၶဝ်ႈဢွၵ်ႇၵၼ်ဝႅတ်ႈ။ ၼိုင်ႈ ၶႅၼ်းၵႂႃႇၸူးငရၢႆးထႅင်ႈ၊ ၼိုင်ႈ ၶႅၼ်းၸဵဝ်းထိုင်မႃးတူၺ်းၼႆ လႆႈႁၼ်ဝႆႉ တူဝ်ထူပ်းလူင် ၸိူင်ႉၼႆလႄႈ ၵွပ်ႈၼႆ ပေႃးထႅင်ႈပၢၵ်ႇပီ မႃးႁႃတူၺ်းလီ ဢမ်ႇမီးသေၵေႃႉယဝ်ႉ။ တၢႆမူတ်းယဝ်ႉ၊ မူတၢႆ ဝူဝ်းတၢႆ ၵႂၢႆးတၢႆ တဝ်ႇတၢႆ ပဵတ်းတၢႆ ၵႆႇတၢႆ ႁၢၼ်ႇတၢႆ ၵူၼ်းတၢႆ ယိင်းတၢႆ ၸၢႆးတၢႆ။ တၢႆၵေႃႈ ႁႂ်ႈၵိုတ်းဝႆႉဢိတ်း လွင်ႈလီႁဝ်း မီးၼႂ်းပပ်ႉလိၵ်ႈၽိုၼ်လၢႆးၼႆႉ မီးၼႂ်းပိုၼ်းၼႆႉ။ ပိုၼ်းဢၼ်ဝႃႈၼၼ်ႉ မၼ်းၸိုဝ်ႈဝႃႈ ၵူၼ်းတႅမ်ႈပိုၼ်းပဵၼ်ၵေႃႉ ၵူၼ်းၵဵပ်းပိုၼ်းပဵၼ်ၵေႃႉၶႃႈၼႃႇ။ ၸဝ်ႈၵဝ်ႇယဝ်ႉ ပဵၼ်ၵူၼ်းတႅမ်ႈပိုၼ်း၊ ပိူၼ်ႈတေၶိုၼ်းမႃးဢဝ်ၶိုၼ်းၼႆႉ ပဵၼ်ၵူၼ်းၵဵပ်းပိုၼ်းဝႆႉ။ မိူဝ်ႈလဵဝ် ဢေႃႈ ၵူၼ်းလူင်ၶုၼ်မႁႃၼႆႉ ပဵၼ်ၵူၼ်းတႅမ်ႈပိုၼ်းဝႃႈ၊ မၼ်းၸိုဝ်ႈၵူၼ်းတႅမ်ႈပိုၼ်း၊ မၼ်းပဵၼ်ၵူၼ်းၵဵပ်းပိုၼ်းၼႆႉ။ မၼ်းၵဵပ်းပိုၼ်းၵူၼ်းၼိုင်ႈၵေႃႉၵေႃႉၵႂႃႇ မၼ်းၼႄၵၼ်ဝႆႉ။ တၢင်းႁဵတ်းတၢင်းသၢင်ႈၼႆႉ ပဵၼ်ၵၢၼ်ဢၼ်တႅမ်ႈပိုၼ်းၼေႃႈ။ ၵွပ်ႈၼႆ ဢၼ်ၼၼ်ႉ တေၶိုၼ်းၵိုတ်းၶိုၼ်းဝႆႉၼႂ်း ၸိူဝ်ႉၸၢတ်ႈၸၢဝ်းၶိူဝ်း လုၵ်ႈလၢင်းၸဝ်ႈၵဝ်ႇၼၼ်ႉ။ လိၼ်တၢႆၵိုတ်းၵဵတ်း ၵူၼ်းႁဝ်းၵဵပ်းႁဵတ်းယႃလီ ႁဝ်းၶႃႈတၢႆၼႆႉ တေဝႆႉၵိုတ်းပၼ်ဢီႈသင်လႃႇ ႁႂ်ႈၵူၼ်းပႃႈလင်လႆႈၸမ်လႆႈပူၺ်။ ယဝ်ႉၵေႃႈ ၸူဝ်ႈပႆႇလႆႈၸမ် ပႆႇတၢႆၼႆႉၵေႃႈ ၸဝ်ႈၵဝ်ႇတေႁဵတ်းဢီႈသင်တႃႇ ၽဝၸဝ်ႈၵဝ်ႇ လုၵ်ႈလၢင်းၸဝ်ႈၵဝ်ႇ ဝၢၼ်ႈမိူင်းၸဝ်ႈၵဝ်ႇ ဢၼ်ဝႃႈၼၼ်ႉ ၼမ်လႄႈၵေႇ တႅင်ႈဢွင်ႈၽႂ်ဢွင်ႈမၼ်း ႁႂ်ႈမိူၼ်ၵၼ်ၵူႈၵေႃႉၵေႃႈ ဢမ်ႇဝႃႈ ၵိုင်ႇၽႂ်ၵိုင်ႇမၼ်း ၼမ်ႉၵိုင်ႇတူဝ် မူၵိုင်ႇၵၢၼ်ႈ ဝၢၼ်ႈႁဝ်းဝၢၼ်ႈပိူၼ်ႈ ႁဝ်းလူဝ်ႇလႆႈႁူမ်ႈၵၼ်ၼႄႇ ႁဵတ်းသၢင်ႈၵႂႃႇၼႄႇ တိူဝ်းထိုင်တီႈ ၵမ်းလိုၼ်းသုတ်း မိူဝ်ႈလဵဝ် ဢၼ်ၶႄႉၵၼ်ႁႃငိုၼ်း ႁႃၶမ်း ႁႃၶူဝ်းၶွင် ပဵၼ်ၵေႃပဵၼ်ၵွင် မၢင်ၵေႃႉၵိၼ်သဵင်ႈ ပေႃးၼဝ်ႈပေႃးၼွၼ်၊ မၢင်ၵေႃႉသမ်ႉ ဢိုပ်းတွင်ႉ ပေႃးႁေႃႇပေႃးႁွၼ်ၵေႃႈ ဢမ်ႇမေႃတူၺ်း။ ဢဝ်မႃးတူၺ်းၼႆဢေႃႈ။ ၵေႃႉလဵဝ်ပိူင်ႇပဵၼ်သၢမ်ႁူၺ်ႈသၢမ်လွႆ၊ ၵေႃႉၼိုင်ႈၼႆႉ ၵဵပ်းၸုပ်ႇၸွမ်းပိူၵ်ႇႁွႆဢိတ်းဢွတ်း ဢဝ်မႃးတူၺ်းၼႃႇ။ ပေႃးႁဝ်းမႃးတူၺ်းၼႆႉ ဢၼ်ၼႆႉၼႆႉ ႁဝ်းပဵၼ် ပိူၼ်ႈလႆႈၵိၼ်ၵေႃႈ ႁဝ်းလႆႈလူႇ၊ ပိူၼ်ႈလႆႈယူႇၵေႃႈ ႁဝ်းလႆႈသဝ်း၊ ႁဝ်းလူဝ်ႇလႆႈၸွႆႈၵၼ်။ ၵဝ်ပဵၼ်တႃႇႁူဝ်ႉမႂ်း မႂ်းပဵၼ်တႃႇႁူဝ်ႉၵဝ်ၼႆ သင်ၸိူဝ်ႉႁဝ်းပွင်ႇၸႂ်ၸိူင်ႉၼႆၼႆ မၼ်းလႆႈတိူဝ်းလီတႄႉတႄႉၼႆၶႃႈ။ ဢေႃႈၶႃႈ ပေႃးၼႆ ၶႃႈႁဝ်း မိူဝ်ႈလဵဝ် လၢႆမူင်းၶႃႈၼႆႉ။ ဢေႃႈ 5 မူင်းၶိုင်ႈလႄႈ ၵွပ်ႈၼႆ 5 မူင်းၶိုင်ႈဢေႃႈ လႄႈ ၶၢဝ်းယၢမ်းၵေႃႈ မၼ်းတဵမ်ၵႂႃႇၼေႃႈ။ ပေႃးဝႃႈ 5 မူင်းၼႆ ၶၢဝ်းလိူဝ်မႃးဢိတ်းၼိုင်ႈ ပဵၼ်ၼင်ႇၵူၺ်းၵႃႈ လႄႈ ၶႂ်ႈယွၼ်းၶွတ်ႇယွတ်ႈၼႄဝႃႈ ၶူဝ်းၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ႁိူၼ်းယေးႁဝ်းမီးဝႆႉၸိူဝ်းၼႆႉ ၵမ်းလိုၼ်းသုတ်း ၸဝ်ႈၵဝ်ႇမႅဝ်း ပဵၼ်ၶႅၵ်ႇ ၸႂ်ႈၶႃႈၼေႃႈ။ ၶႅၵ်ႇသင် ႁဝ်းၶႃႈပဵၼ်ၶႅၵ်ႇလေႃးၵႃႉ။ ၶႅၵ်ႇသင်ၶႃႈ၊ ႁဝ်းၶႃႈၵႃႉသင်ၶႃႈ၊ ၵႃႉၵၢမ်ႇၶႃႈ။ ၵၢမ်ႇၼႆႉ သမ်ႉပဵၼ်ဢလၢင်းပဵၼ်သင်လႃႇၼႆ ပဵၼ်တၢင်းဝူၼ်ႉ တၢင်းႁဵတ်း တၢင်းၵျၢမ်ႇ ပဵၼ်ၵၢမ်ႇၽႂ်ၵၢမ်ႇမၼ်း ၵၢမ်ႇႁဝ်းၵၢမ်ႇႁဝ်းၶႃႈ။ ပေႃးႁူမ်ႈၵၼ်ႁဵတ်းႁၢႆႉၵေႃႈ ပဵၼ်ၵၢမ်ႇႁၢႆႉႁဝ်းႁဝ်း၊ ပေႃးႁူမ်ႈၵၼ်ႁဵတ်းလီၼႆၵေႃႈ ပဵၼ်ၵၢမ်ႇလီႁဝ်းႁဝ်းယဝ်ႉ။ ဢၼ်ၼႆႉ ပေႃးဝႃႈဝူၼ်ႉတူၺ်းထႅင်ႈၸၢတ်ႈ သင်ၸိူဝ်ႉဝႃႈ ႁဝ်းဢမ်ႇၵႂႃႇလီၵၢမ်ႇမျၢတ်ႈတၢင်ႇတီႈ ၼႆႉၼၢႆးႁဝ်းတၢႆပဵၼ်ဝႃႈ ၼႆႉပူႇႁဝ်းတၢႆၵိူတ်ႇ လႄႈၶႃႈၼေႃႈ။ သမ်ႉၶႂ်ႈယွၼ်းႁႂ်ႈၵႂႃႇပဵၼ်ဢူႈလီမႄႈလီဝႃႈၼႆ လုၵ်ႈလၢင်းၸဝ်ႈၵဝ်ႇ ပေႃးႁၢႆႉဝႆႉဝႃႈ ၶွင်ႁႅင်းၶိုၼ်းၵိူတ်ႇပဵၼ်ဢူႈႁၢႆႉမႄႈႁၢႆႉဝႆႉ ၵေႃႈႁဝ်းယင်းပူၵ်းပွင်လုၵ်ႈလၢင်းၸဝ်ႈၵဝ်ႇဝႆႉလႄႈ ဢၼ်ၼႆႉပဵၼ်လွင်ႈလီသူၼ်ၸႂ်ႁႅင်းႁႅင်းဢၼ်ၼိုင်ႈ။ ပေႃးဢဝ်တြႃးဝႃႈ ပတိၸ်ႉၸသမုပ်ႉပၢတ်ႈၶႃႈ ပေႃးၼႆ ၽိင်ႈသူၸဝ်ႈႁဝ်းၶႃႈ ပဵၼ်ၶႅၵ်ႇ ၶႅၵ်ႇသင်ၶႃႈ၊ ၶႅၵ်ႇလေႃးၵႃႉ ၵႃႉသင် ၵႃႉၵၢမ်ႇ ၸႂ်ႈၶႃႈ။ ႁႂ်ႈဢလၢင်းႁဝ်းၶိုၼ်း ဢလၢင်းႁဝ်းမီးဝႆႉ ဢၼ်ၶႅမ်ႉ ဢၼ်လႅပ်ႈၵေႃႈ ၽႅင်ၼႆ မၢင်ၶိူဝ်းၼႆႉ မႃးၼႆႉ ဢမ်ႇမီးလိၵ်ႈ ပိူၼ်ႈယင်းလူဝ်ႇလႆႈႁဵတ်းလိၵ်ႈ၊ ဢမ်ႇမီးမိူင်း ပိူၼ်ႈယင်းလူဝ်ႇလႆႈႁဵတ်းမိူင်း၊ ပိူၼ်ႈလူဝ်ႇလႆႈယွၼ်း။ ႁဝ်းၼႆႉ ဢမ်ႇလႆႈႁဵတ်းသင် ဢိတ်းၵုသူဝ်ႇၵၢမ်ႇႁဝ်းလီၼႃႇ။ ၵူၼ်းထဝ်ႈၶဝ်ႁဵတ်းလႆႈမူတ်း တဵမ်လိၵ်ႈလၢႆးၵႂၢမ်းလၢတ်ႈ ထိင်းထုင်း လိၵ်ႈလၢႆးဝႃႈ ၵႂၢမ်းလၢတ်ႈ ၵႂၢမ်းလၢတ်ႈႁဝ်းၼႆႉၵေႃႈ တူဝ်တႄႉႁဝ်း ဢမ်ႇလႆႈထိင်းသိမ်း မႃးလႄႈ မၼ်းႁူၵ်းႁၢႆ ႁူင်ႁၢႆမႃးၼမ်တႄႉတႄႉ။ မိူဝ်ႈလဵဝ် ၵႂၢမ်းလၢတ်ႈႁဝ်းၼႆႉ မၼ်းၸမ်ႉသုင်ၼႃႇ။ မိူဝ်ႈၼႆႉတႄႉၵေႃႈ ၶၢဝ်းယၢမ်းမၼ်းဢမ်ႇမီးလႄႈ ၼႃႇ ႁဝ်းၶႃႈတေဢမ်ႇဝႃႈ ၵႂၢမ်းလၢတ်ႈႁဝ်းၼႆႉ မၼ်းၸမ်ႉသုင်ၵႃႈႁိုဝ်ၼႆ ႁဝ်းတေဢမ်ႇတၼ်းဢုပ်ႇၼႄၵၼ်ၼေႃႈ။ ၶႂ်ႈဝူၼ်ႉဢဝ်ၵႂၢမ်းလၢတ်ႈႁဝ်းၼႆႉ သၢမ်ၸၼ်ႉၼႆႉ ၶိုၼ်းလၢတ်ႈၼႄမေႃၵႂၢမ်းဢၼ်ၶႃႈလႄႈ။ ၼႂ်းႁိူၼ်းႁဝ်းၼၼ်ႉ မၢင်ၵေႃႉၼႆႉ ပေႃးထွမ်ႇသဵင်ၸရေး ပေႃးထွမ်ႇသဵင်မေႃၵႂၢမ်းၼႆႉ မေႃထွမ်ႇဢိတ်းဢဝ်ၶႃႈ။ ႁဝ်းၶႃႈၶိုၼ်းဝူၼ်ႉတူၺ်း ၵႂၢမ်းဝွၵ်းၵၼ်ၶႃႈ၊ သွင်ၵေႃႉဝွၵ်းၵၼ်ၼၼ်ႉၶႃႈၼႃႇ။ ၵႂၢမ်းဝွၵ်းၵၼ်ၼႆႉ ၵႂၢမ်းၶၢၼ်ၵၼ်ၼႆႉၼႆႉ မၼ်းပႃးၼမ်ႉၵတ်ႉလူင်ယႂ်ႇၼႂ်းမၼ်းၼႃႇ။ ပႃးၸိူင်ႉႁိုဝ်ၼႆ တႃႇတေႁၢင်ႈၶိူင်ႈၶေႃႈၵႂၢမ်းၵေႃႈ မၼ်းလႆႈႁၢင်ႈၶိူင်ႈပႃးၵႂႃႇဢမ်ႇလဵဝ်။ ပေႃးၼႆ ၵႃႇယၢၼ်ႇမၼ်း ၵႂၢမ်းၵပ်းမၼ်း တေဢဝ်တူဝ်ၶေႃႈလႂ် တေႃႇၶေႃႈလႂ် ၶေႃႈၵႂၢမ်းမီးလၢႆမဵဝ်း ဢၼ်လႂ်လႂ်မႃးၵပ်းၵၼ် ဢၼ်ၼၼ်ႉၵေႃႈ မၼ်းလႆႈဝူၼ်ႉ ၶႅၵ်ႇၵႂႃႇၵမ်းလဵဝ်ၶႃႈ မႃးတူၺ်းၼႃႇ။ ယဝ်ႉၵေႃႈ ဢၼ်ပိူၼ်ႈလၢတ်ႈမႃး ထၢမ်မႃးၼၼ်ႉ မၼ်းထၢမ်မႃးလၢႆၶေႃႈ ၵဝ်သမ်ႉတေယိုဝ်းတွပ်ႇ ၼႆၵေႃႈလႆႈဝူၼ်ႉၼႃႇ။ ႁႂ်ႈမၼ်းၵႂႃႇမႅၼ်ႈ ၵမ်းလဵဝ်ၼႆႉ ႁဵတ်းၵၢၼ်ယဝ်ႉ မွၵ်ႈ 4, 5, 6 လၢႆးၶႃႈ။ ဢွၵ်းဢေႃလႆႈၸႂ်ႉ ဢွၵ်းဢေႃႁုၼ်ႈမုၼ်း ၸၼ်ႉသုင်မွၵ်ႈၵႃႈႁိုဝ်ၼႆ မႃးတူၺ်းၼႃႇ။ ပေႃးဝႃႈ ၵႂၢမ်းပၢၼ်မႂ်ႇၼႆႉ ဢမ်ႇလီ ဢမ်ႇၸႂ်ႈ ဢမ်ႇယုၵ်ႉယွင်ႈ ဢမ်ႇၸႂ်ႈယုၵ်ႉယွင်ႈယူႇ။ ၶွင်ႁႅင်းမၼ်းလႆႈတႅမ်ႈဝႆႉ ဝူၼ်ႉဝႆႉ ႁႂ်ႈၵျၵ်ႉ ၵဝ်ႈပွၵ်ႈ 10 ပွၵ်ႈယဝ်ႉ ၸင်ႇမႃးႁွင်ႉ။ ဢၼ်ဝႃႈ ပိူၼ်ႈႁွင်ႉဢဝ်လင်ႇၵႃႇ ႁွင်ႉမၢၵ်ႇမႃးၼႆ ၸဝ်ႈၵဝ်ႇတေတွပ်ႇၸိူင်ႉႁိုဝ်၊ ၵႂၢမ်းၵေႃႈႁႂ်ႈမႅၼ်ႈ ၶေႃႈငွင်ႁူပ်ႉၼႆ ၶိုၼ်းမႃးဝူၼ်ႉတူၺ်းလီ ၶဝ်ၸႂ်ႉလႆႈဢွၵ်းဢေႃပဵၼ်သီႇႁႃႈၸၼ်ႉၶႃႈ။ ၼႂ်းၵမ်ႇၽႃႇယင်းႁႃဢေႇတႄႉတႄႉၶႃႈ ၼႆၼၼ်ႉဢေႃႈ။ မၼ်းႁႃဢေႇၶႃႈ ဢွၵ်းဢေႃၸၼ်ႉသုင် ပေႃးဝႃႈ ၸဵမ်ၽိင်ႈထုင်းၵႂၢမ်းလၢတ်ႈ ၶေႃႈတွပ်ႇၶေႃႈထၢမ် ႁႂ်ႈမေႃယဝ်ႉဢႃႈ ၵမ်းလဵဝ် ႁႂ်ႈမေႃၵဵၼ်ၵႂႃႇ ၵဵၼ်ၵႂႃႇ ပေႃးဢမ်ႇ ဢမ်ႇလႆႈႁၢင်ႈႁႅၼ်းသင် ပုပ်ႉၵႂႃႇၵမ်းလဵဝ်ၼႆႉ မႃးတူၺ်းၼႆႉ မၼ်းဢေႇတႄႉတႄႉၶႃႈ။ ၸၢဝ်းတႆးႁဝ်း မၼ်းမီးဝႆႉလႄႈ ဢၼ်ၼႆႉ ယင်းလီ သိုပ်ႇယုၵ်ႉယွင်ႈ ပႂ်ႉပႃးၵႂႃႇ။ ၵူၺ်းဢမ်ႇႁၢၼ်ႉၸႂ် မိူဝ်ႈလဵဝ် ယူႇတီႈၶႃႈၶဝ်ႁၼ်ၶႃႈၵႃႈ ပၢႆးမွၼ်းတႆးႁဝ်း မႃးပၢၼ်ၵဝ်ႇ မႃးပၢၼ်မႂ်ႇ ၵႆႉပဵၼ်ၶီႈၶႃႈငိုၼ်းႁေ ၸူႉၵူၼ်းပၼ်ၵူၼ်းႁဵတ်းၵၢၼ်တူႉၸိူဝ်းၵူၺ်း။ မၼ်းၸႂ်ႈလႄႈဝႃႈ တေလႆႈဢဝ်ပိၼ်ႇပႅင်ႇၵႂႃႇ တူင်ႇဝူင်းၵူၼ်းႁဝ်း တေပိၼ်ႇပႅင်ႇၵႃႈႁိုဝ်ၼႆၵွၼ်ႇလႄႈ တီႈတႄႉဝႃႈ မႃးတူၺ်း သိုၵ်းပိုၼ်းၽိလိပ်ႉပိၼ်းၶဝ်ၸိူဝ်းၼႆႉ ၶဝ်လႅၵ်ႈလၢႆႈဝၢၼ်ႈမိူင်းၵႂႃႇ မိူဝ်ႈၸဝ်ႈဢႃႇၼႃႇသိၼ်ႇ ၶုၼ်ၶဝ်ဢုပ်ႉပိူင်ႇ ဢဝ်ဢႃႇၼႃႇတိုၵ်းတဵင်ႁႅင်းႁႅင်းၼႆႉ တႃႇတေၽိုၼ်ႉၶိုၼ်း ၶဝ်လႆႈပျႃးၸၢတ်ႈပျႃးၸိူင်း မႃးတူၺ်းလႄႈ ၸႂ်ႉၸိူဝ်းၼႆႉၼမ်ၼမ်ၵေႃႈ ၵူၼ်းၼွင်ႉလႆႈႁူႉပွင်ႇမႃး ၼွင်ႉလႆႈၸၢင်ႈလႅၵ်ႈလၢႆႈပဵၼ်မိူင်းတီႈမိူင်းသီႇမႃး။ ပေႃးၼႆၵေႃႈ ႁဝ်းတီႈပၢႆးမွၼ်းၼႆႉ ၼမ်ႉၵတ်ႉမၼ်းယႂ်ႇတၢၼ်ႇၼၼ်ႉ ႁဝ်းလႆႈၽင်ဢလၢင်းတႃႇႁူႉမႃးမွၵ်ႈတၢၼ်ႇၼၼ်ႉၼႆ ပေႃးၼႆၸိုင် ႁႂ်ႈၵႂႃႇၵမ်ႉၸွႆႈပၼ်တူင်ႇဝူင်းၵူၼ်း ဢၼ်ႁုၵ်ႉႁၢႆႉ ႁႂ်ႈမၼ်းလႅၵ်ႈလၢႆႈၵႂႃႇ တေတိူဝ်းထိုင်တီႈလီ။ ပေႃးၵႂႃႇပဵၼ်လွင်ႈၵမ်ႉၸွႆႈ ပဵၼ်ၼမ်ႉမၼ်း ဢိၼ်ႇၸိၼ်ႇဝႆႉ ဢၼ်ၵႂႃႇႁဵတ်းႁႂ်ႈ ၶူင်းၸၢၵ်ႈဢၼ်ၶိုတ်းဢိတ်းဢဝ်ၵူၼ်းမိူင်း ဢၵျၢင်ႉလူႉလႅဝ်ၵႂႃႇ ၵႂႃႇပၼ်ပဵၼ်ဢိၼ်ႇၸိၼ်ႇဝႆႉ ၸိူင်ႉၼၼ် ႁဵတ်းႁႂ်ႈမၼ်းလူႉလႅဝ်ၵႂႃႇတႄႉၵေႃႈ ၼမ်ႉၵတ်ႉၵႃႈၶၼ်ၸဝ်ႈၵဝ်ႇၼႂ်းတူဝ် ၵႃႈၶၼ်ယႂ်ႇတၢၼ်ႇႁိုဝ်ၵေႃႈ ဢမ်ႇမီးတီႈပွင်ႇႁင်းၵႂႃႇ။ တၢင်းၽွႃႉၸဝ်ႈၵဝ်ႇ ဢၼ်မႃးလႆႈၼမ်ႉၵတ်ႉၼၼ်ႉ ပေႃးၼႆၸိုင် လီၸႂ်တႄႉၵေႃႈ ၼမ်ႉၵတ်ႉပၢႆးမွၼ်း ဢမ်ႇဝႃႈပၢၼ်ၵဝ်ႇ ဢမ်ႇဝႃႈပၢၼ်မႂ်ႇ ၶႂ်ႈသႂ်ႇၸိူင်ႉႁိုဝ်သႂ်ႇ မၼ်းလူဝ်ႇလႆႈမီး ၶေႃႈယိူင်းဢၢၼ်းဝႃႈ ႁႂ်ႈတူင်ႇဝူင်းၵူၼ်းၼႆႉ လႅၵ်ႈလၢႆႈပိၼ်ႇပႅင်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ။ တီႈတႄႉတႄႉၵေႃႈ ၸဝ်ႈသြႃႇႁဝ်း ႁေႃးတြႃး ယင်းဢမ်ႇလႆႈတူဝ်လူဝ်ႇတူဝ်ငႄႈမၼ်းဝႆႉၼႃႇ။ ပၢႆးမွၼ်းၼိုင်ႈၵေႃႉၼႆႉၵေႃႈ ဝတ်ႉလႆႈတူဝ်လိူင်ႈလဵဝ်။ ပေႃးၵႂႃႇႁွင်ႉၼႆ ၵႅၼ်ႇၵေႃႈသမ်ႉၵႅၼ်ႇ ပႅၼ်ႇၵေႃႈသမ်ႉပႅၼ်ႇ မၼ်းၼႆထိုင် မၼ်းၸၼ်လႆႈတႄႉတႄႉၶႃႈ မႃးတူၺ်းၼႃႇ။ ပေႃးႁဝ်းမေႃၸႂ်ႉၼမ်ႉၵတ်ႉတိၼ်ပၢႆးမွၼ်းၼႆၵေႃႈ ၸႂ်ႉသႂ်ႇၼႂ်းတူင်ႇဝူင်းၵူၼ်းၼႆ မၼ်းႁဵတ်းႁႂ်ႈမၼ်းၸဵဝ်းလႅၵ်ႈလၢႆႈဝႆးတႄႉတႄႉ။ ၵူၺ်းၵႃႈ ႁဝ်းလူဝ်ႇလႆႈမီးဝႃႈ ၶႂ်ႈပဵၼ်ပၢၼ်ၵဝ်ႇၵေႃႈယဝ်ႉ ပၢၼ်မႂ်ႇၵေႃႈယဝ်ႉ ဢၼ်ၸုမ်းႁေႃးတြႃးၵေႃႈယဝ်ႉ ၸုမ်းၵၢၼ်မိူင်းၵေႃႈယဝ်ႉ ၸုမ်းတူင်ႇဝူင်းၵူၼ်းယဝ်ႉ ၶႂ်ႈပဵၼ်ၸုမ်းသင် ၸုမ်းမူတ်းမူတ်းသဵင်ႈသဵင်ႈ ႁဝ်းလူဝ်ႇမီးဢထိထၢၼ်ႇ ၵႂၢမ်းမၢႆဝႃႈ ၶႂ်ႈႁဵတ်းတီႈလႂ်ႁဵတ်း လူဝ်ႇႁႂ်ႈတူင်ႇဝူင်းၵူၼ်းၼႆႉ လႅၵ်ႈလၢႆႈဢွမ်ႇလွမ်ႈၽွမ်ႉၵၼ်ၵႂႃႇႁေ ႁူမ်ႈယူႇသဝ်း ႁႂ်ႈမၼ်းၵတ်းၵတ်းယဵၼ်ယဵၼ်ႁေၵေႃႈ ၶိုၼ်ႈယႂ်ႇမႂ်ႇသုင် ယႃႇႁဵတ်းၽဵၵ်ႈၶဵၼ်ၵၼ် ယႃႇပေတဵၵ်းတဵင်ၵၼ်ၼႃႇ။ ပေႃးမီးၸိူင်ႉၼၼ်မႃးၼႆၸိုင် မၼ်းဢေႇ ၶႂ်ႈလမ်းတၢင်းလႂ်လမ်း ၶႂ်ႈႁွင်ႉတၢင်းလႂ်ႁွင်ႉ ၶဝ်ၼၼ်ႉ ဢမ်ႇၸႂ်ႈၸုမ်းႁဝ်းလူင် ဢမ်ႇၶဝ်ႈၼႂ်းတြႃးႁဝ်း ယႃႇပေသွၼ်ႇ ဢမ်ႇၶဝ်ႈၸုမ်းႁဝ်းယဝ်ႉ ဢမ်ႇၸႂ်ႈၵၢၼ်ႁဝ်းယဝ်ႉ ပွင်ႇဝႃႈ ၶဝ်ႁဵတ်းၼိုင်ႈတူင်ႉၼိုင်ႈလၢႆးၼႆၵေႃႈ ပွင်ႇဝႃႈ ႁဝ်းဢွမ်ႇလွမ်ႈၽွမ်ႉၵၼ်ယဝ်ႉၼႆ ႁႂ်ႈမေႃမၵ်းမၼ်ႈ ၼပ်ႉယမ်ၸိူင်ႉၼၼ်။ မိူၼ်ၸိူင်ႉၼင်ႇ ဝၼ်းမိူဝ်ႈၼႆႉ လႆႈႁၼ်ၸဝ်ႈတႃႇၼႁဝ်း လႆႈမႃးၸွႆႈပၼ်ပၢင်တၢၼ်ႈၶႆႈၼႆၵေႃႈ လႆႈဝႃႈ ဢဝ်ဢုၵ်ႉၸႃႇၶူဝ်းၶွင် ႁႂ်ႈၸွႆႈထႅမ်ၶႃႈၼႃႇ။ မၢင်ၵေႃႉၼႆႉ မီးသူပ်းၵႂၢမ်း ႁႂ်ႈၸွႆႈထႅမ်၊ မၢင်ၵေႃႉသမ်ႉ မီးၼမ်ႉၵတ်ႉသေမဵဝ်း ႁႂ်ႈၸွႆႈထႅမ်၊ မၢင်ၵေႃႉၵေႃႈ ဢဝ်ႁႅင်းဢုၵ်ႉၸႃႇၶူဝ်းၶွင် ငိုၼ်းတွင်း ႁႂ်ႈၸွႆႈထႅမ်ၼႆ။ ၽႂ်ၸွႆႈထႅမ်လႆႈၸိူင်ႉႁိုဝ်ၵေႃႈ ဢွၼ်ႁူမ်ႈၸွႆႈထႅမ်ၼႆ မၼ်းပဵၼ်ၵုသူဝ်ႇယႂ်ႇ ၽွၼ်းယႂ်ႇႁႅင်းႁႅင်း။ ပေႃးႁဝ်းဢမ်ႇတၼ်းၸွႆႈထႅမ် ၸိူင်ႉၼင်ႇႁဝ်းၶဝ်ဝႃႈ မိူဝ်ႈၵႆႈၶႃႈယဝ်ႉ ပဵၼ်သင်ၶႃႈၵေႃႈ ႁဝ်းၶႃႈ ပဵၼ်ၶႅၵ်ႇ ၽိင်ႈထုင်းသူင်ႇၶႅၵ်ႇ ပိူၼ်ႈမႅၵ်ႇၵူၼ်းတၢႆၶဝ်ႈႁဵဝ်ႈ ၶူဝ်းၶွင်ပိူၼ်ႈၽဵဝ်ႈမူတ်းၼေႃႈၼႃႇ။ ပေႃးပၢင်သွမ်းၶႃႈၼေႃႈၶႃႈ ႁၼ်ၸိူင်ႉၼၼ် ၽိင်ႈထုင်းသူင်ႇၶႅၵ်ႇ ပိူၼ်ႈမႅၵ်ႇၵူၼ်းတၢႆၶဝ်ႈႁဵဝ်ႈ ၶူဝ်းၶွင်ပိူၼ်ႈၽဵဝ်ႈမူတ်း ၶူဝ်းယွၵ်းၶူဝ်းယုင်ႇ ဢဝ်သူင်ႇၸွမ်းၵႂႃႇပႃးဝႃႈ ငိုၼ်းၶမ်းလူတ်ႉၵႃးတိုၵ်းၼႆႉ ႁႆႈသူၼ်ၼႃး ဢဝ်ဝႆႉႁဝ်းတေပုတ်ႈၼႃႇ။ မီးငိုၼ်းမီးၶမ်း တၼ်းႁဵတ်းၵၢၼ်ၸိူဝ်ႉၵၢၼ်ၸၢတ်ႈၵႃႈ မၼ်းသုမ်းတႄႉတႄႉ မွၵ်ႈၵႃႈႁိုဝ်ၼႆၵႃႈ ၶႂ်ႈၼိူင်းၼႆဝႃႈ။ ၵမ်းလိုၼ်းသုတ်း ၸင်ႇႁဝ်းဝႃႈၼၼ်ႉၼႃႇ ၶူဝ်းယွၵ်းၶူဝ်းယုင်ႇ ဢဝ်သူင်ႇၸွမ်းၵႂႃႇပႃး၊ ငိုၼ်းၶမ်းတိုၵ်း ႁႆႈသူၼ်ၼႃး ဢဝ်ဝႆႉႁဝ်းတေပုတ်ႈ။ ၵူဝ်ၽီမၼ်းမႃးၶုတ်းဢဝ်ၼမ်ႉႁၼ်ထႅင်ႈသေ ၽိင်ႈၽိင်ႈ ၽီၵူၼ်းတၢႆ ယႃႇမႃးၵၢႆၵူၼ်းလိပ်းၼေႃႈ။ ၶူဝ်းၶွင်ၼႆႉ ႁဝ်းယိပ်းဢဝ်သဵင်ႈသဵင်ႈဢဝ်ၼႃႇ သႅင်ႇဢဝ်မႃးယဝ်ႉ ၸၢႆးဢိူၺ်း ၼၢႆးဢိူၺ်း ၶိင်းဢိူၺ်း ၼၢႆးဢိူၺ်း ၸၢႆးဢိူၺ်း ၼၢင်းဢိူၺ်း ၵႂႃႇဝုတ်ႉဝုတ်ႉ ၵႂႃႇမုင်ႈမုင်ႈ ယႃႇမႃးမုင်ႈတူၺ်းသင် ယၢင်ႇသႅင်ႇသင်မႃးယဝ်ႉ တၢင်းၼွင်ႉတၢင်းလင်ၼႆႉၼႃႇ။ ၵမ်းလိုၼ်းသုတ်းပၢႆ ၵူဝ်မၼ်းၶိုၼ်းမႃးၽိတ်းပၢင်း ၸဝ်ႈသြႃႇဝၢၼ်းပလီႇ ႁဵတ်းႁႂ်ႈၵမ်းမၼ်း တၢႆၵႂႃႇယဝ်ႉ ဢမ်ႇၵိုတ်းသင် မဵဝ်းလိူဝ်သေ ဢၼ်ႁဵတ်းပၼ်ႁုၵ်ႉႁၢႆႉ ႁဵတ်းပၼ်လွင်ႈၼၵ်းၼႃ ၽႃးပၢၼ်ၼူင်ၼႃႇ တူင်ႇဝူင်းၵူၼ်းၼႆႉ ၵႂႃႇၼႆႉ ၵွႆလီလီၵွမ်ႉၼၼ်ႉလႄႈ ၽႂ်မီးဢုၵ်ႉၸႃႇပိတ်ႉၸေး ၼိုင်ႈဢိတ်းၵေႃႈ ႁဝ်းၸွႆႈၶႃႈလႄႈ ဢဝ်ၸွႆႈၸိူဝ်ႉၸၢတ်ႈႁဝ်း ၼိုင်ႈဢိတ်းၶႃႈလႄႈ မီးၼမ်ႉၵတ်ႉၵေႃႈ ဢဝ်ၸွႆႈလႄႈ မေႃသထႃႇၸွႆႈၼႄယူႇ ဝူၺ်ႇသၼ်ႇတြႃႇၸွႆႈၼႄယူႇ ၵူႈၸိူဝ်ႉၵူႈယၢင်ႇ ပိူၼ်ႈၸွႆႈၼႄႁဝ်းမႃး တၢင်းၼႃႈ ႁဝ်းလူဝ်ႇလႆႈတူၺ်းတူၺ်းႁေ ၸိူင်ႉဢၼ်ၸွမ်းပိူၼ်ႈၵူၺ်းၼႆ။ ဢၼ်ၼႆႉ ၶႃႈႁဝ်းဢၼ်ထိုင်ၸိူင်ႉၼၼ်ႁေ ယူႇတီႈၼႆႈၵေႃႈ ၵူႈၵေႃႉၵူႈၵူၼ်း ဢၼ်မႃးၶဝ်ႈႁူမ်ႈၼင်ႈႁေ ထွမ်ႇႁဝ်းၶႃႈ ၵူၼ်းၽူႈတၢၼ်ႈၶႆႈၼႆႉ ယွင်ႈယေႃးတႄႉတႄႉၶႃႈ။ ၵူၼ်းဢုပ်ႇၼႆႉၵေႃႈ ယွင်ႈယေႃး ဢမ်ႇၸႂ်ႈၵဝ်ႇ ယွင်ႈယေႃးၵူၼ်းၼင်ႈထွမ်ႇၼႆႉ ယွင်ႈယေႃးၵူၼ်းဢုပ်ႇၶႃႈ။ ၵွပ်ႈပိူဝ်ႈၼင်ႈထွမ်ႇယဝ်ႉ ၼင်ႈတင်းဝၼ်းမႃးတူၺ်းၼႃႇ တေမိူဝ်ႈၵၢင်ၼႂ် ႁူဝ်ၼႂ်မွၵ်ႈ 6 မူင်း 7 မူင်း တေႃႇထိုင်ၶိုၼ်းၶွပ်ႈၶိုၼ်းႁူဝ်မူင်း 6 မူင်း 7 မူင်းမႃးၼႆႉ ၼင်ႈႁေ ဢမ်ႇၸၢင်ႈႁႂ်ႈၼင်ႈႁႂ်ႈထွမ်ႇ ၼင်ႈႁႂ်ႈထွမ်ႇ ၼင်ႈပၵ်း မၢင်ႁဝ်းၵေႃႈလၢတ်ႈၼႄပိူၼ်ႈဝႃႈ ယႃႇပေဢဝ်ဢၼႃႇတဵၵ်းတဵင်လွၼ်ႉၼႃႈ ၵျေႃႉၶဵဝ်ၸိူဝ်းၼႆႉၵေႃႈ ပဵၼ်ဢၼႃႇတဵၵ်းတဵင်ၵၼ်ၼႃႇ ယူႇၼႆၵၼ်ၼေႃႈ။ ၵေႃႈၵူၼ်းထွမ်ႇၼႆႉ ပႆႇလႆႈမိူဝ်းပွင်ႇၶၢဝ်းၼႆႉၵေႃႈ ပိူၼ်ႈပုတ်ႈၵၼ်ႁေႃးတိၵ်းတိၵ်း ၶႃႈယင်းဢိမ်ႇၸၢၼ်ႈၵၢၼ်ႁေႃးၽွင်ႈဢၼ်ၼႃႇ ဢိမ်ႇၸၢၼ်ႈၵၢၼ်ႁေႃးယင်း ၵူၼ်းႁဝ်းႁေႃးၼႆႉ မႃးပွၵ်ႈၼႆႉ သိုၵ်းၶဝ်ၵေႃႈႁွင်ႉဢႃႈ တပ်ႉၸုမ်းႁေႃး ၸုၵ်းႁႂ်ႈထွမ်ႇ ၼင်ႈႁႂ်ႈထွမ်ႇ ၸဝ်ႈသြႃႇၵေႃႈႁေႃး ၼင်ႈႁႂ်ႈထွမ်ႇ မၼ်းၼႆႉ ၸိူဝ်းၵေႃႈႁေႃး ပၢင်တၢၼ်ႇၶႆႈၵေႃႈႁေႃး ၼႆႉ ႁွင်ႉၵူၼ်းႁႂ်ႈထွမ်ႇၼႃႇ ဢဝ်ၵၢၼ်ထွမ်ႇၼႆႉ သမ်ႉၶႂ်ႈလူၼ်ႉလိူဝ်ၵႂႃႇယူႇ ၵၢၼ်ႁဵတ်းၼႆႉ လူဝ်ႇထႅင်ႈဢိတ်းယူႇၼေႃႈ ၼႆၵေႃႈ ၵၢၼ်ထွမ်ႇၼႆႉ ႁဝ်းၼမ်တႄႉတႄႉၼႃႇ။ မႃးလႆႈထွမ်ႇ ထွမ်ႇမႃးသမ်ႉ ထွမ်ႇႁူႉၼႃႇ ၵူၼ်းႁေႃးၼႆႉ ႁေႃး လၢတ်ႈၵႂႃႇ လၢတ်ႈၵႂႃႇ ၵဝ်ႈၶေႃႈ 10 ၶေႃႈ 100 ၶေႃႈ 1000 ၶေႃႈ ၵႂႃႇၸေႃႇၸႂ်ဝႅတ်ႉၼိုင်ႈၶေႃႈၼႆႉ ၵႂႃႇၵဵပ်းဢဝ်ၼၼ်ႉ မၵ်းၶႆႈၵမ်းၼႆႉ ဢၼ်လီတင်းမူတ်းသမ်ႉဢဝ် မၼ်းလူဝ်ႇလႆႈပဵၼ်ၸိူဝ်ႉၼင်ႇႁဝ်းၺွပ်းၶမ်းၶႃႈ ဢဝ်ပတႃးၺွပ်းၶမ်း ၶႂ်ႈလၢတ်ႈၽိတ်းၸိူင်ႉႁိုဝ်ယဝ်ႉ လူဝ်ႇမေႃဝၢင်းၶႂၢင်းမၼ်းဝႃႈ မၼ်းဢဝ်လွင်ႈလီမၼ်းမႃးဢုပ်ႇၼႄၵၼ် ဢဝ်ၵုင်ႇဢဝ်မုၼ်ၶႃႈ။ လွင်ႈလီမၼ်းၼႆႉ လၢတ်ႈဢဝ်တင်းၼမ်တင်းလၢႆ သမ်ႉဢဝ်ၽွင်ႈဢႃႈ ပၢႆႇၺႃး ဢိတ်းမူတ်းၼႆဢႃႈ။ လႄႈ ဢဝ်ၼႆႉ ၶိတ်းဢဝ်ၵေႃႈၼႆႉ မၢင်လိၵ်ႈမၢင်လၢႆးဢႃႈ ၶမ်း မၼ်းၼႆႉ ၶတ်းၸုမ်းႁဝ်း ဢၼ်ၼႆႉ ၶတ်းၸိူင်ႉၼၼ်ၼႃႇ ၸိူင်ႉၼႆၼႆႉ ဢၼ်ၼႆႉ ၶႃႈထၢင်ႇတႄႉၵေႃႈ ဢမ်ႇလီဢဝ် တႅမ်ႈၸႅင်ႈၵဝ်ႇ။ လွင်ႈႁၢႆႉၵေႃႈ ႁဝ်းလူဝ်ႇဢဝ်မႃး လွင်ႈလီလူဝ်ႇဢဝ်မႃး မႃးၼိူင်းၵၼ်ႁေၵေႃႈ ယႃႇႁႂ်ႈပဵၼ်ၵၢၼ်ဢၼ်တႅၵ်ႇၸတ်းႁတ်းႁၢႆႉတီႈၵၼ်ၵႂႃႇၼၼ်ႉ ႁဝ်းလူဝ်ႇလႆႈၶိုၼ်းမီး တေလူမ်ႉၸွႆႈပုၵ်း တေတူၵ်းၸွႆႈႁွပ်ႇ ၸွႆႈၵွပ်ႇၸွႆႈၵုၺ်ဢုမ်ႇ။ ယွၼ်ႉပိူဝ်ႈႁဵတ်းသင်ၼႆ ၵူၼ်းၼိုင်ႈၵေႃႉ တႃႇတေမၼ်းမႃးမေႃႁေႃးမေႃၶႆႈၵႂႃႇ မၼ်းလႆႈၽိုၵ်းၵႃႈႁိုဝ် မၼ်းၽိတ်းၵႂႃႇၼိုင်ႈၶေႃႈၼႆ ပေႃးဝႃႈတွႆႇသႂ်ႇၼႆၵေႃႈ မၼ်းတေဢမ်ႇၶိုၼ်ႈမႃးထႅင်ႈၼၼ်ႉၼေႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈၵူၼ်းထွမ်ႇၼႆႉ ၶႂ်ႈႁႂ်ႈယွင်ႈယေႃးႁႅင်းႁႅင်း ႁႂ်ႈၵေႃႈ ၶႂ်ႈႁႂ်ႈမေႃထွမ်ႇ မိူၼ်ၸိူင်ႉဢဝ်ပတႃးၺွပ်းၶမ်းၼၼ်ႉ ၵႃႈမီးၵႃႈႁဝ်းလႆႈမႃး တေပဵၼ်ၵူႈၶေႃႈ တေၸၢင်ႈပဵၼ်လီ မၼ်းတေဢမ်ႇလီသေတႃႉၵေႃႈ ဝႆႉဝႃႈမၼ်းပဵၼ်ၶီႈမၼ်း မၼ်းပဵၼ်မၢၵ်ႇႁိၼ်မၢၵ်ႇသၢႆးမၼ်းၼႆၵေႃႈ ႁဝ်းလူဝ်ႇလႆႈဢဝ်ပတႃးၺွပ်းဢဝ်တိၼ် တႃႇပဵၼ်ၸိူဝ်ႉၸၢတ်ႈႁဝ်း ၽွၼ်းလီႁဝ်း ၶိုၼ်ႈယႂ်ႇမႂ်ႇသုင်ၵႂႃႇၼႆ ၼၼ်ႉတႄႉၵေႃႈ ယူႇတီႈၶႃႈႁေ ယိၼ်းယွၼ်း ယႃႇၼၼ်ႉ ၼမ်သင်ဝႃႈ လၢတ်ႈၵႂႃႇ မၼ်းၽိတ်းၵႂႃႇၼႆၵေႃႈ ၶႂၢင်ႉပၼ်ႁေ ႁႂ်ႈမေႃၺွပ်းဢဝ် တီႈလီမၼ်းၼႆ။ ၵမ်းလိုၼ်းသုတ်းၼႆႉ ၵူႈၵေႃႉၼႆႉ ႁဝ်းလူဝ်ႇၶတ်းၸႂ်ၵၢၼ်ႁဵတ်းၵႂႃႇႁႅင်းႁႅင်းၶႃႈ။ ၵၢၼ်ႁဵတ်း တေလႆႈႁဵတ်းဢဝ် ၼႂ်းဝၢၼ်ႈၼႂ်းသူၼ် ၼႂ်းႁိူၼ်းၼႂ်းယေးၵႂႃႇ။ ဢမ်ႇၸႂ်ႈလႄႈဝႃႈ ၶႃႈဢမ်ႇဢွင်ႇၶူး ၶႃႈဢမ်ႇဢွင်ႇပွႆး ၶႃႈဢမ်ႇဢွင်ႇၸိူင်ႉၼႆၼႆ ဢွင်ႇၽႂ်ဢွင်ႇမၼ်း ၵမ်ႈၽွင်ႈၵေႃႈ လႆႈပွႆးလႆႈၶူး ၼၼ်ႉၵေႃႈဢွင်ႇမၼ်းလႄႈ။ ၸိူဝ်းဢမ်ႇလႆႈပွႆးလႆႈၶူးၵေႃႈ ၸိူင်ႉၶႃႈဝႃႈၼၼ်ႉၼႃႇ ၵမ်ႈၽွင်ႈႁဵတ်းၵၢၼ်လိၵ်ႈလၢႆးလႄႈ ၵမ်ႈၽွင်ႈႁဵတ်းၵၢၼ်ၼႃးၶၢႆးလႄႈ ၼႆၵေႃႈ မီးၵုင်ႇမုၼ်ၼင်ႇၵၼ်ယဝ်ႉၼႆ။ ၵမ်းလိုၼ်းသုတ်းတႄႉၵေႃႈ ပႂ်ႉပႃးတိုၵ်းႁႆႈသူၼ်ၼႃးလႄႈ ပႂ်ႉပႃးႁူမ်ႈၵၼ် ပႂ်ႉပႃး မိူၼ်ၼင်ႇယထႃးလူင်တွႆႇၼိုင်ႈ ၸုမ်းႁဝ်းၼမ်ၼႃႇ ပႃႇတီႇၵူႈၸုမ်းၸုမ်း တပ်ႉသိုၵ်းၵူႈၸုမ်းၸုမ်း ၶႂ်ႈပဵၼ်ၸုမ်းဢၼ်လႂ်ၵေႃႈယဝ်ႉ ယဝ်ႉၵေႃႈ ၵူၼ်းၼုမ်ႇၵူႈၸုမ်းၸုမ်း ပေႃႈၼုမ်ႇမႄႈၼုမ်ႇမၢဝ်ႇသၢဝ်ၵူႈၸုမ်းၸုမ်းၼႃႇ ၼိုင်ႈၸုမ်းၼႆႉ မိူၼ်ၸိူင်ႉတေႃႇယထႃး တေႃႇယထႃးၼႆႉ လူဝ်ႇလႆႈမီးၶွၼ်ႇ တႃႇႁဝ်းၵွင်ႉမၼ်းၵေႃႈလူဝ်ႇလႆႈပႃး တႃႇႁဝ်းၶိုၼ်းၵွင်ႉမၼ်းၵေႃႈပႃး တႃႇပိူၼ်ႈၵွင်ႉႁဝ်းၵေႃႈ ဝႆႉၶေႃဢိတ်းၼိုင်ႈ။ မၢင်ပွၵ်ႈၼႆႉ မၼ်းဝႆႉၵွင်ႉၼႆဝႃႈ ပေႃးဢမ်ႇၸႂ်ႈၸုမ်းႁဝ်းၼႆ လႅပ်ႈႁႅမ်သႅင်သင်ဢိတ်း သမ်ႉဢမ်ႇၶဝ်ႈၸွႆႈထႅမ်ၼၼ်ႉ ၶႂ်ႈပဵၼ် ၵေႃႈၶႂ်ႈႁႂ်ႈပွင်ႇၸႂ်ဝႃႈ ႁဝ်းပဵၼ်ၸုမ်းလဵဝ်မူတ်းမူတ်းသေ ႁူမ်ႈၵၼ်ၵႂႃႇ ႁူမ်ႈၵၼ်ပႆ ႁူမ်ႈၵၼ်ၶီႇႁိူဝ်း ႁူမ်ႈၽၢႆးၵႂႃႇၼႆ ယူႇတီႈၼႆႈ တႄႉသေ ယွၼ်းလႆႈၶွတ်ႇယွတ်ႈပၢႆၵႂၢမ်း ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ပေႃးမီးငိုၼ်းၵေႃႈ ႁႂ်ႈယူႇလီလီၼႆ တီႈၼႆႈသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ထိုင် ဢၼ်ပဵၼ်ၸဝ်ႈၸရေးၵေႃႇမိူင်းႁဝ်းၶႃႈ ဢၼ်မႃးပၼ်တၢင်းႁူႉ လွင်ႈယူႇသဝ်းၵိၼ်သၢင်ႈ တၢင်းယုမ်ႇယမ် လႄႈ ယိၼ်းယမ်ၽိင်ႈထုင်း ပီႈၼွင်ႉတႆးႁဝ်းၶႃႈၵႂႃႇ ၸႄႈၸႄႈၸုင်ၸုင် တင်းမူတ်းတင်းသဵင်ႈ ၼၼ်ႉပဵၼ်ဢၼ်လီၶဝ်ႈၸႂ် သူၼ်ၸႂ် ၼၵ်းၼၵ်းၸူမ်းၸူမ်း တရေႇဝႃႈတီႈၶႃႈ။ လႄႈ ဝၼ်းၼၼ်ႉ ၶၢဝ်းယၢမ်းႁဝ်းၶႃႈၵေႃႈ ၸမ်မႃးယဝ်ႉ တေမူတ်းၵႂႃႇၼႆၵေႃႈဝႃႈ ၵေႃႈ ႁဝ်းၶႃႈတေပၼ်ၶၢဝ်းယၢမ်း တႃႇတေတွင်ႈထၢမ်ၶေႃႈၼိုင်ႈၶႃႈၼေႃႈ။ ပေႃးဝႃႈ ဝၢႆးၸဝ်ႈၸရေးၵေႃႇမိူင်းႁဝ်းၼႆၵေႃႈ တေမီးၸဝ်ႈၶူးမႁႃႇပၺ်ႇၺႃႇထႅင်ႈပႃးၼႆ ၶႂ်ႈမႃးယွၼ်းမွၵ်ႇလၢတ်ႈႁေ ၶၢဝ်းယၢမ်း 15 မိၼိတ်ႉၶႃႈၼေႃႈ။ ၼႆၵေႃႈ ၶႅၼ်းတေႃႈယဵၼ်ၸႂ်ဝႆႉသေ ပႂ်ႉထွမ်ႇၵၼ် ႁေ ၼမ်ၼမ်သေၵမ်း။ သင်ဝႃႈမီးၶေႃႈထၢမ် ၶႂ်ႈတွင်ႈထၢမ်ၼႆၵေႃႈၶႃႈ မီးၶၢဝ်းယၢမ်းတႃႇၶေႃႈထၢမ်ၶေႃႈၼိုင်ႈၶႃႈ။ ယုၵ်ႉမိုဝ်းၶႃႈ။ ဢေႃႈၶႃႈ ပေႃးဝႃႈမီးယဝ်ႉၼႆၵေႃႈ ၶႃႈတေၶိုၼ်းယူႇတီႈၼႆႈသေ ယွၼ်းၽိတ်ႈပၢင်းဢဝ်ၸဝ်ႈၶူးပၺ်ႇၺႃႇသေႃးတ ဢဝ်ၵေႃႇပွင်ၵၢၼ်ပၢင်ပွႆးဢေႃႈၶႃႈ။ ၶႅၼ်းတေႃႈယုၵ်ႉတူဝ်ယုၵ်ႉၶိင်းမႃးတွၼ်ႈပၼ် ၽိုၼ်မႂ်ႇယုၵ်ႉယွင်ႈ ဢဝ်ၵုင်ႇမုၼ်ၸဝ်ႈၸရေးၵေႃႇမိူင်းဢေႃႈၶႃႈ ယၢမ်းလဵဝ်သေၵမ်းၶႃႈ။ ၶႃႈ ၸဝ်ႈတႃႇၼၶဝ် ပဵၼ်လွႆၵျွင်းႁိူင်းမွင်ႇထူၺ်း ဢွၵ်ႇလွႆၵျွင်းႁိူင်းလႃႈယဵၼ်ၶဝ်ၼႆၵေႃႈ တေလႆႈမႃးတွၼ်ႈပၼ် ၺႃႇၼပူႇၸႃႇ တမ်ႇတိၸဝ်ႈၸရေးၼၼ်ႉၼႆၵေႃႈ ၶႅၼ်းတေႃႈႁၢင်ႈႁႅၼ်းဝႆႉပၼ်သေၵမ်းၶႃႈ။ သိုပ်ႇၼႆႉ ၶိုၼ်းယွၼ်းၽိတ်ႈမွၵ်ႇဢဝ် ဢၼ်ပဵၼ်ၸဝ်ႈတႃႇၼလူင်ႁဝ်း လွႆၵျွင်းႁိူင်းမွင်ႇထူၺ်း ဢွၵ်ႇလွႆၵျွင်းႁိူင်းလႃႈယဵၼ်ၶဝ် ပေႃႈမႄႈလုၵ်ႈတင်းသဵင်ႈ ၶႅၼ်းတေႃႈယုၵ်ႉတူဝ်ယုၵ်ႉၶိင်းမႃးတွၼ်ႈပၼ် ၺႃႇၼပူႇၸႃႇသေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼမ်ထိုင် ဢၼ်ပဵၼ်ၸဝ်ႈၸရေးၵေႃႇမိူင်းႁဝ်း ဢၼ်လႆႈမႃးၽၢၵ်ႇပၼ်တၢင်းႁူႉတမ်ႇတိဢေႃႈၶႃႈ တင်းသဵင်ႈ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ သိုပ်ႇၼႆႉ တႃႇတေၶိုၼ်း ၶပ်ႉပၢင်ၵႂႃႇၼၼ်ႉၼႆႉ ၶႃႈတေယွၼ်းၽိတ်ႈပၢင်းဢဝ်ၸဝ်ႈၶူးပၺ်ႇၺႃႇသႃႇမိ ဢေႃႈၶႃႈ ၵျွင်းၵၢင်ဝဵင်း ၶႅၼ်းတေႃႈယုၵ်ႉတူဝ်ယုၵ်ႉၶိင်းမႃးႁပ်ႉဢဝ်ပုၼ်ႈၽွၼ်းသေ ၶိုၼ်းၶပ်ႉပၢင်ၵႂႃႇသေၵမ်းၶႃႈ။ ဝႆႈသႃထိုင် သြႃႇၸဝ်ႈသင်ႇၶႃႇၸဝ်ႈၶဝ် ၵူႈၸဝ်ႈၵူႈပႃး လႄႈ တုင်းတၵ်ႉမႂ်ႇသုင် တင်းတၵႃႇၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၸွမ်းၼင်ႇႁဝ်းၶႃႈ လႆႈမၵ်းမၼ်ႈဝႆႉ ၶၢဝ်းယၢမ်းလႆႈၵေႃႈ တဵမ်ၵႂႃႇယဝ်ႉၶႃႈၼေႃႈ။ ၸွမ်းၼင်ႇႁဝ်းၶႃႈ လႆႈၵႆႉလႆႈ မိူၼ်ၼင်ႇႁဝ်းၶႃႈၵႂႃႇၵိၼ်ၶဝ်ႈသွႆးလႄႈသင် ၵိၼ်တၢင်းၵိၼ်လႄႈသင်ၼႆ ႁဝ်းၶႃႈၵႂႃႇသိုဝ်ႉၽၵ်းလႄႈသင်ၼႆ ႁဝ်းၶႃႈၵႆႉယွၼ်းတႃႇသဵတ်ႈမၼ်းၶႃႈၼေႃႈ။ ယွၼ်းတႃႇသဵတ်ႈမၼ်း။ မိူဝ်ႈၼႆႉၵေႃႈ ႁဝ်းၶႃႈၵႆႉယွၼ်းၶဝ်ယၢမ်းတႃႇသဵတ်ႈမၼ်းဢိတ်းၼိုင်ႈၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸဝ်ႈၶူးပိၺ်ႇၺႃႇ ဝႃႈမႁႃႇပၺ်ႇၺႃႇၶႃႈ တေမႃး ၽၢၵ်ႇတွၼ်ႈပၼ်တၢင်းႁူႉၶႃႈ ထႅင်ႈဢိတ်းၼိုင်ႈၼႆ ႁဝ်းလႆႈယွၼ်းၶဝ်ယၢမ်းထႅင်ႈႁႂ်ႈမွၵ်ႈ 20 မိၼိတ်ႉၶႃႈၼေႃႈ။ မိူဝ်ႈတႄႇတႄႉၵေႃႈ ႁဝ်းၶႃႈယိူင်းဢၢၼ်းဝႃႈ ၵၢင်ၶမ်ႈမႃးၼႆႉ တေၶိုၼ်းတႄႇၼႆၶႃႈ။ လႄႈၵေႃႈ ပီႈၼွင်ႉႁဝ်းၶဝ် ၸိူဝ်းတွင်ႉမႆႈၶဝ်ႈလႄႈသင် ၸိူဝ်းၶႂ်ႈမိူဝ်းလႄႈသင်ၼႆ ၵၢင်ၶမ်ႈမႃး ၵူဝ်ပီႈၼွင်ႉႁဝ်းၶဝ် ဢမ်ႇမႃးႁွတ်ႈလႆႈလႄႈ ႁဝ်းၶႃႈတေၶိုၼ်းသႂ်ႇပၼ်ၶၢဝ်းယၢမ်း တၢၼ်ႇဢိတ်းၶႃႈ။ ၵေႃႈ ၸဝ်ႈၶူးပိၺ်ႇၺႃႇ မႁႃႇပၺ်ႇၺႃႇၶႃႈၵေႃႈ ၸႃႇတိယူႇမိူင်းၵိုင်ၶႃႈၼေႃႈ၊ လႄႈၵေႃႈ လဵပ်ႈႁဵၼ်းတီႈမိူင်းထႆး မိူင်းသီႇႁူဝ်ႇၵေႃႈ ယဝ်ႉမႃးၸၼ်ႉ PhD တီႈၸၼ်ႉၸွမ် ဢသ်သမ်ႇသျိၼ်းၶႃႈၼေႃႈ တီႈမိူင်းထႆး။ ယဝ်ႉၵေႃႈ တေမႃးၽၢၵ်ႇတွၼ်ႈပၼ်ႁဝ်းၶႃႈ တၢင်းႁူႉၼႆ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ တင်းမူတ်းတင်းသဵင်ႈ ႁႂ်ႈလႆႈဢဝ်ၶၢဝ်းယၢမ်းတၢင်းဢိတ်းႁေ လူႇတၢၼ်းပၼ်မၼ်းၸဝ်ႈၵေႃႈဝႃႈ မၼ်းၸဝ်ႈၵေႃႈ တေမႃးလူႇတၢၼ်းပၼ်တၢင်းႁဝ်း တၢင်းႁူႉႁဝ်းၶႃႈၼႆ ယိၼ်းၸူမ်းၵူႈၵေႃႉၶႃႈ။ မႃးႁပ်ႉတွၼ်ႈပၼ်သေၵမ်းၶႃႈ။ ယဝ်ႉၵေႃႈ ႁဝ်းလႆႈၽိတ်ႈပၢင်းဢဝ် ၸဝ်ႈၶူးမႁႃႇပၺ်ႇၺႃႇၶႃႈ ယုၵ်ႉတူဝ်ယေႃးၶိင်း မႃးၽၢၵ်ႇတွၼ်ႈပၼ်တၢင်းႁူႉႁဝ်းၶႃႈသေၵမ်းၶႃႈ။ တီႈတႄႉမၼ်း တီႈၸဝ်ႈသြႃႇၶႃႈ ၸဝ်ႈသြႃႇဝိသုတ်ႉထ တီႈမူႇၸေႊ မၼ်းၸဝ်ႈလႆႈႁပ်ႉပၢင်းႁႂ်ႈမႃးပၢင်ပွႆးၼႆႉၼႆႉ ၵေႃႈတႄႉမၼ်းၸဝ်ႈၵေႃႈလႆႈလွင်ႈပၢႆးယူႇလီသမ်ႉမႃးလႆႈၼႆႉ ဢမ်ႇႁႂ်ႈၶႃႈတပႄးမႃးတၢင်တူဝ် ၶႃႈတႅမ်ႈတူၺ်းၼႂ်းၶပ်ႉမၢႆၼၼ်ႉဝႃႈ တေမီးဝႃႈပၢင်တၢၼ်းၵႆၼႆႉ ၶဝ်ဝႃႈ ပိုတ်ႇတၢမ်ႇမႃးလၢႆလၢႆၵူၺ်း တႃႇႁၢင်ႈႁႅၼ်း တႃႇတေမႃးတၢၼ်းၵႆ မႃး မၼ်းၸင်ႇမႃးသျႄးၼေႃႇလဵတ်ႉ မႃးပၼ်တၢင်းႁူႉတၢင်းႁၼ်ဢိတ်းၼိုင်ႈၼႆႉ။ ၶႃႈတေမႃးလၢတ်ႈမၼ်းတႄႉၵေႃႈ ဢၼ်ၵဵဝ်ႇလူၺ်ႈၵၢၼ်ႁဵၼ်းၼၼ်ႉၵေႃႈ ၵဵဝ်ႇလူၺ်ႈပၢႆးပိၺ်ႇၺႃႇဝႆႉ ဢၼ်တေလၢတ်ႈတႄႉၵေႃႈ လႆႈလၢတ်ႈ 15 မိၼိတ်ႉဝႆႉၵေႃႈ တဵမ်လိူဝ် ဢၼ်ၼႆႉ ဢၼ်ၼႆႉပဵၼ်ႁူဝ်ၶေႃႈၼႆႉ ပဵၼ်ႁူဝ်ၶေႃႈဢၼ်ၶႃႈပႄႉ မိူဝ်ႈလဵဝ်ၶႃႈပႄႉလႆႈသွၼ်ဝႆႉတီႈ သႃႇရိပုတ်ႉတၶေႃးလဵတ်ႉ တီႈမူႇၸေႊၼႆႉ ဝၢႆးတေယဝ်ႉ PhD တီႈမိူင်းထႆးမႃး မိူဝ်ႈတၢင်းႁဝ်းလႆႈၵႂႃႇသွၼ်ႁဵၼ်းၵၼ်ၸွမ်းတီႈသီႇႁူဝ် တင်းၸဝ်ႈၶူးၶဝ် ၸဝ်ႈၶူးဝိၸိတ်ႉတၶဝ် ၸဝ်ႈၶူးတွၵ်ႇတႃႇ ၼေႃႇၶမ်းလႃးၶဝ်ၼႆႉ ဝၢႆးၼၼ်ႉမႃးၵေႃႈ ၶႃႈပႄႉလႆႈမႃး ၶိုၼ်းမႃးသိုပ်ႇႁဵၼ်းတီႈမိူင်းထႆး တီႈၸၼ်ႉတမ်ႇမႃႇသမ်ႇသျၢၼ်းၼႆႉ ဝႃႈယဝ်ႉၵေႃႈ လႆႈမႃးၸွႆႈၵၢၼ်တီႈ သႃႇရိပုတ်ႉတၶေႃးလဵတ်ႉႁဝ်းၶႃႈ မီးၶေႃးလဵတ်ႉဝႆႉတီႈမူႇၸေႊ သွၼ်ပဵၼ်ပွႆႉ ႁဝ်းမိူၼ်ၸိူင်ႉပၼ်ပွႆႉၸၼ်ႉၸွမ်ၼႆႉ ပၼ်ပွႆႉ ပီလဵဝ်မီး ပၼ်မီးဝႆႉ ပီ 1 ပီ 3 ပေႃးယဝ်ႉ ပီၼႆႉၵေႃႈ တေမီး ၸဝ်ႈဢၼ်ယဝ်ႉၵေႃးလဵၵ်ႉတႆး ဢၼ်ပဵၼ်ၵေႃးလဵၵ်ႉသင်ၶတႆးႁဝ်း တီႈပီဢွၼ်တၢင်းသုတ်း ပဵၼ်ပွႆႉဢွၼ်တၢင်းသုတ်း တီႈၼၼ်ႈ ႁႅင်းလႆႈမိူဝ်ႈၶႃႈပႄႉယူႇသီႇႁူဝ်ၵေႃႈ လႆႈပႄႉလႆႈႁဵၼ်းမႃး ၽၢႆႇပုတ်ႉထိသိမ်ႇ ၽၢႆႇပုတ်ႉထၼေႃႈ။ ပေႃးဝၢႆး ပေႃးၵိူတ်ႇမႃးမိူင်းထႆးၵေႃႈ လႆႈမႃးႁဵၼ်းၽၢႆႇပၢႆးပိၺ်ႇၺႃႇၼႆႉ ၶႃႈပႄႉသမ်ႉႁၼ်ထိုင်ဝႃႈ တႃႇတေမႃးပူၵ်းပွင်ပၢႆးပိၺ်ႇၺႃႇၼႂ်းမိူင်းႁဝ်းၼၼ်ႉ ႁဝ်းသမ်ႉတေလႆႈမီးလႆႈႁူႉလွင်ႈ ႁူႉပၢႆးပိၺ်ႇၺႃႇ။ ၵမ်းၼၼ်ႉၼႃႇ ၵူၼ်းဢၼ်ႁဝ်း ဢမ်ႇဝႃႈသင်ႇၶႃႇ ဢမ်ႇဝႃႈၵူၼ်းႁိူၼ်းႁဝ်း ဢၼ်ၵႂႃႇႁဵၼ်း PhD ၽၢႆႇပၢႆးပိၺ်ႇၺႃႇၼႆႉ မီးဢေႇၼႃႇ မီးဢေႇၼႃႇ။ မိူဝ်ႈႁဝ်းၵႂႃႇပၢင်ၵုမ်တီႈလႃႈသဵဝ်ႈၼႆႉ ၵႂႃႇၺႃး တွၵ်ႇတႃႇၸၢႆးဢူးၼႆႉၵေႃႈ မၼ်းယဝ်ႉ PhD ၽၢႆႇပၢႆးပိၺ်ႇၺႃႇ ၽၢႆႇ ဢေႇၵျူႇၵေးသျိၼ်း တီႈၸၼ်ႉၸမ်ဢေႃႉသတြေးလီးယႃးမႃး။ မၼ်းမႃးလၢတ်ႈၼႄတူဝ်ထွပ်ႉၼႆႉ လီသူၼ်ၸႂ်တႄႉတႄႉ။ ၵေႃႈၼၼ်ႉၼႃႇ ႁဝ်းႁဵၼ်းမႃးတီႈမိူင်းထႆးဢႃႉၼေႃႈ ႁဵၼ်းမႃးၼႆႉ မႃးလႅၵ်ႈလၢႆႈတၢင်းႁူႉၵၼ်ၼႆႉ ဢၼ်ၵေႃႈပဵၼ်ဢၼ်ၼမ်ႉတွၼ်းတႃႇႁဝ်းတႄႉတႄႉ။ ဢေႃႈ ဢၼ်တၢင်းသုတ်း ဢၼ်ၵႃႈၶႂ်ႈမႃးလၢတ်ႈၵေႃႈ ပဵၼ်လွင်ႈ ၶေႃႇပေႃႇရႄႇသျိၼ်း။ ၶေႃႇပေႃႇရႄႇသျိၼ်း ဢမ်ႇႁူႉဝႃႈ ၶႃႈဢမ်ႇႁူႉဝႃႈ ၼႂ်းတႆးႁဝ်း တေပိၼ်ႇဝႃႈၸိူင်ႉႁိုဝ်။ မၢင်ၵေႃႉတေပိၼ်ႇဝႃႈ ၵၢပ်ႈပၢၼ်လေႃးၵမ်ႇၽႃႇမႂ်ႇ၊ ၶႃႈပေပိၼ်ႇဝႃႈ ၵၢပ်ႈပၢၼ်မႂ်ႇ။ ႁဵတ်းၼႆ ၵွပ်ႈပိူဝ်ႈ ၶေႃႇပေႃႇရႄႇသျိၼ်း ၵွပ်ႈပိူဝ်ႈၵၢပ်ႈပၢၼ်မႂ်ႇၼႆႉ ဢၼ်ႁဝ်းယူႇၸမ်မႃးလႄႈ ဢၼ်ႁဝ်းလႅၵ်ႈလၢႆႈ မၼ်းၵမ်ႇၽႃႇၼႆႉ လႅၵ်ႈလၢႆႈမႃး၊ ငဝ်းလၢႆးၵၢၼ်မိူင်း လႅၵ်ႈလၢႆႈမႃး၊ ငဝ်းလၢႆးထႅၵ်ႉၼူဝ်ႇလူဝ်ႇၵျီႇၵေႃႈ မႄးလႅၵ်ႈလၢႆႈမႃး။ ၵူၺ်းၼႃႇ ဢၼ်လွင်ႈလႅၵ်ႈလၢႆႈၸိူဝ်းၼႆႉ မၼ်းၸမ်တူဝ်ႁဝ်းၼႃႇ။ ၵူၺ်းႁဝ်းဢမ်ႇႁူႉ ၵမ်ႈၼမ် ၵူၼ်းၵမ်ႈၼမ်ဢမ်ႇႁူႉ ယၢင်ႇၵူၼ်းၵမ်ႈၼမ်ဢမ်ႇႁူႉၼႃႇ။ မၼ်းလႅၵ်ႈလၢႆႈၸိူင်ႉႁိုဝ် လႅၵ်ႈလၢႆႈလွင်ႈ ယၢင်ႇလွင်ႈလွႆ လွင်ႈၵပ်းသိုပ်ႇ လွင်ႈတေႃႉသူင်ႇ လွင်ႈၵၢၼ်ၵႃႉၵၢၼ်ၶၢႆ ၵၢၼ်မိူင်းၸိူဝ်းၼႆႉ လႅၵ်ႈလၢႆႈၼႃႇ လႅၵ်ႈလၢႆႈၼႃႇ။ ဢမ်ႇဝႃႈၵၢၼ်သိုၵ်း ၵၢၼ်ပၢႆးပိၺ်ႇၺႃႇၸိူဝ်းၼႆႉ လွင်ႈလႅၵ်ႈလၢႆႈၸိူဝ်းၼၼ်ႉ မၼ်းမီးယူႇထႅင်ႈၼႆ လွင်ႈသိုဝ်ႉၵုၼ်ႇၶူဝ်းၶၢႆ လွင်ႈၵပ်းသိုပ်ႇၸိူဝ်းၼႆႉ လီမႃးၵူႈမဵဝ်း လီမႃးၵူႈမဵဝ်း လွင်ႈသိင်ႇတုင်း လွင်ႈၸိူဝ်းၼႆႉ လွင်ႈတေႃႉသူင်ႇၸိူဝ်းၼႆႉ မိူၼ်တင်းႁဝ်းတေႃႉသူင်ႇ ပေႃးၵႂႃႇၵႃႉၵႂႃႇၶၢႆ ႁဝ်းၸႂ်ႉသင်ဢႃႈ၊ ၸႂ်ႉလေႃႉ။ မိူဝ်ႈလဵဝ်ႁဝ်းၸႂ်ႉသင်၊ ၸႂ်ႉၵႃး။ တွင်ႈယၢမ်ႈၵိူတ်ႇ ၽႂ်ယၢမ်ႈၸႂ်ႉၸၢၵ်ႈ ႁိူၼ်းၽႂ်ယၢမ်ႈမီးၶႃႈ၊ တွင်ႈယၢမ်ႈၸႂ်ႉ။ မိူၼ်တင်းႁဝ်းယၢမ်ႈၸႂ်ႉၸိူင်ႉၼႆ မိူဝ်ႈလဵဝ်သမ်ႉ ႁဝ်းယၢမ်ႈၸႂ်ႉၸိူင်ႉႁိုဝ်၊ မိူဝ်ႈလဵဝ်ႁဝ်းၸႂ်ႉၸိူင်ႉႁိုဝ်။ ၼႂ်းၼႆႉတွင်ႈပေႃးပုင်ႇလႆႈဢႃႈ၊ သိုပ်ႇၽူင်းတွင်ႈလႆႈ၊ ထွမ်ႇၵႂၢမ်းတွင်ႈလႆႈ၊ တႅမ်ႈလိၵ်ႈတွင်ႈလႆႈ၊ ႁုင်ၶဝ်ႈတွင်ႈလႆႈ၊ ႁုင်ၶဝ်ႈတွင်ႈလႆႈ။ မိူဝ်ႈလဵဝ်ႁဝ်းၸႂ်ႉၸိူင်ႉၼႆ ၵမ်ႇၽႃႇမၼ်းလႅၵ်ႈလၢႆႈမႃး ၶၢဝ်းတၢင်း 10 ပီပၢႆ မၼ်းလႅၵ်ႈလၢႆႈတေႃႇၼႆႉ ႁဝ်းဢမ်ႇတၼ်းႁူႉ။ မိူၼ်တင်းႁဝ်းယၢမ်ႈၸႂ်ႉဢၼ်တၢင်းၼိူဝ်ၼေႃႈ ဢၼ်ၼႆႉမၼ်းၼႆႉ ၸႃႉ 543 ၼႆႉ ပေႃးဝႃႈၶႂ်ႈထွမ်ႇၵႂၢမ်းၼႆႉ တေပဵၼ်ၶူၺ်ႇ ပၢၵ်ႇမၼ်းၵေႃႈ ပႆႇၸႂ်ႉၾႆးၾႃႉ မၼ်းၸႂ်ႉမၢၵ်ႇၾႆးထၢတ်ႈဢႃႈ မိူဝ်ႈလဵဝ်သမ်ႉလႅၵ်ႈလၢႆႈမႃးၸိူင်ႉၼႆ။ ၼၼ်ႉၼႆႉ လွင်ႈလႅၵ်ႈလၢႆႈမႃးၼႆႉ မၼ်းၸမ်တူဝ်ၼႃႇ ၵမ်းၼႃႇ ႁဝ်းၵေႃႈဢမ်ႇႁူႉၶႃႈ လွင်ႈလႅၵ်ႈလၢႆႈမႃးၼႆႉ မၼ်းၸမ်တူဝ် ၵူၺ်းၼႃႇ လွင်ႈလႅၵ်ႈလၢႆႈၸိူဝ်းၼၼ်ႉ လွင်ႈလႅၵ်ႈလၢႆႈၸိူဝ်းၼၼ်ႉ မၼ်းမီးတင်းၽွၼ်းလီၽွၼ်းႁၢႆႉ။ ၽွၼ်းလီပဵၼ်သင်၊ ၵပ်းသိုပ်ႇၵၼ်ငၢႆႈ၊ ၶႂ်ႈပေႃႉပုင်ႇၵေႃႈငၢႆႈ၊ ၶႂ်ႈထွမ်ႇၵႂၢမ်းၵေႃႈငၢႆႈ၊ မီးၼႂ်းၼႆႉမူတ်းဢႃႈ။ 10 in 1 10 မဵဝ်း မီးၼႂ်းၼႆႉမူတ်းဢႃႈ လွင်ႈလႅၵ်ႈလၢႆႈ။ ၵူၺ်းၼႃႇ လွင်ႈလႅၵ်ႈလၢႆႈၼၼ်ႉ မၼ်းမႃးၸွမ်းသင်၊ လွင်ႈဢၼ်လီၽၢင်ႉၵေႃႈမီး၊ လွင်ႈဢၼ်လီၵူဝ်ၵေႃႈမီး။ မၼ်းတႄႉ ပၢႆးမၢၵ်ႈမီး မိူၼ်တင်းႁဝ်းပေႃးၵႂႃႇၵႃႉၶၢႆ ၵႂႃႇၶၢႆႁဝ်း ႁဝ်းႁၢပ်ႇၵႂႃႇ မိူဝ်ႈလဵဝ် ပိူၼ်ႈယင်း ပိူၼ်ႈတၢင်ႇႁိူဝ်းသၢင်ႇၶေႃးၵႂႃႇၶႃႈ။ ၵူၺ်းၼႃႇဝႃႈ ၵၢၼ်ၵႃႉၵၢၼ်ၶၢႆမၼ်းယႂ်ႇမႃး လွင်ႈလႅၵ်ႈလၢႆႈမၼ်းလီမႃး ပၼ်ႁႃၵေႃႈၼမ်မႃး ပၼ်ႁႃၵေႃႈၼမ်မႃး။ မိူဝ်ႈၵွၼ်ႇ ပေႃးႁဝ်းၵႂႃႇၵႃႉဝူဝ်း ႁဝ်းသုမ်းသွင်သၢမ်တူဝ် ဢမ်ႇၵႃႈႁိုဝ်။ ၵူၺ်းမိူဝ်ႈလဵဝ် ပေႃးၵႃႉသုမ်းပဵၼ်ႁိုဝ် ဢၢၼ်ႇႁူဝ်မိုၼ်ႇလၢၼ်ႉ ႁူဝ်သႅၼ်လၢၼ်ႉမၼ်း ဢၼ်ၼႆႉ ပေႃးဝႃႈပၼ်ႁႃၸိူဝ်းၼႆႉ လွင်ႈလႅၵ်ႈလၢႆႈၸိူဝ်းၼႆႉမႃးၼႆႉ မၼ်းပဵၼ်ပၼ်ႁႃလွင်ႈတူင်ႇဝူင်းၵူၼ်း။ မၼ်းၵေႃႈသုမ်း ၵႂႃႇၵႃႉၶၢႆသုမ်းယၢင်ႇ ၶႃႈတူဝ်တၢႆ ၵိၼ်ယႃတၢႆ ယၢင်ႇၸိူဝ်းၼႆႉ ဢၼ်ၼၼ်ႉပဵၼ်ၽေးဢၼ်မႃးၸွမ်းဢႃႈ။ လွင်ႈလႅၵ်ႈလၢႆႈထႅင်ႈဢၼ်ၼၼ်ႉ ၼႆႉၵေႃႈ လွင်ႈၵူၼ်းမိူၵ်ႈၵူၼ်းလိူင်ႇၵေႃႈၼမ်မႃး။ ၵွပ်ႈပိူဝ်ႈလွင်ႈၵမ်ႇၽႃႇမၼ်းႁိမ် ၵွပ်ႈပိူဝ်ႈဝႃႇတၵၢၼ်မိူင်းမိူၼ်ၼၼ် ဝႃႇတလွင်ႈတူင်ႇဝူင်းၵူၼ်းမိူၼ်ၵၼ် ဝႃႇတတၢင်းႁၼ်ထိုင်မိူၼ်ၵၼ် ၵၢၼ်လဵပ်ႈႁဵၼ်းမိူၼ်ၵၼ် လွင်ႈလႅၵ်ႈလၢႆႈၸိူဝ်းၼႆႉ ႁဵတ်းႁႂ်ႈၵူၼ်းႁဝ်းတၢင်းႁၼ်ထိုင်မိူၼ်ၵၼ်။ ၶဝ်ႁွင်ႉဝႃႈ ၼႂ်းၵမ်ႇၽႃႇမိူင်းဝၼ်းတူၵ်း ၵမ်ႇၽႃႇမိူင်းဝၼ်းဢွၵ်ႇ Western world, Eastern world ပေႃးဝႃႈၵမ်ႇၽႃႇသွင်ဢၼ်ၼႆႉ ပၢႆးဝူၼ်ႉၵူၼ်းၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ ပၢႆးဝူၼ်ႉမုသလိမ်ႇ ပၢႆးဝူၼ်ႉၶရိတ်ႉယၢၼ်ႇ ပဵၼ် ပေႃးဝႃႈလွင်ႈလႅၵ်ႈလၢႆႈၸိူဝ်းၼႆႉ မၼ်းပဵၼ်မႃးသေတႃႉၵေႃႈ ၵူၺ်းၼႃႇ ဝႃႇတၼႆႉ မၼ်းလႅၵ်ႈလၢႆႈ ပေႃးဝႃႈမၼ်း ဝႃႇတၼႆႉ ပေႃးဝႃႈမၼ်းၶတ်းၵၼ်ႁႅင်းမႃးၼႆ ၸင်ႇပဵၼ်ပၼ်ႁႃလွင်ႈတူင်ႇဝူင်းၵူၼ်းမႃး။ လိူဝ်သေၼၼ်ႉ လွင်ႈလႅၵ်ႈလၢႆႈ လွင်ႈၶိုၼ်ႈယႂ်ႇၼၼ်ႉ ႁဝ်းလီမႃးသေတႃႉၵေႃႈ ၵူၺ်းၼႃႇ လွင်ႈဢမ်ႇၽဵင်ႇပဵင်းၼႂ်းတူင်ႇဝူင်းၵူၼ်းၵေႃႈ ပေႃႇမႃး လွင်ႈဢမ်ႇၽဵင်ႇပဵင်း လွင်ႈၽၢၼ် လွင်ႈမီး ၵူၼ်းဢၼ်မီးငိုၼ်းၵေႃႈ မီးတိၵ်းတိၵ်း၊ ၵူၼ်းဢၼ်ၽၢၼ်ၵေႃႈ ၽၢၼ်တိၵ်းတိၵ်း။ မိူဝ်ႈလဵဝ်ၶဝ်ႁွင်ႉဝႃႈ ၵႂၢမ်းဢင်းၵိတ်ႉႁွင်ႉဝႃႈ capitalism ပဵၼ်ပၢၼ် capitalism ပၢၼ် capitalism ၼႆႉ ဢဝ်ငိုၼ်းပဵၼ်ယႂ်ႇ ဢဝ်ဢလၢင်းပဵၼ်ယႂ်ႇ ၼၼ်ႉၶႃႈ။ လိူဝ်သေၼၼ်ႉ ၼႂ်းၼႆႉ လွင်ႈသုၵ်ႉယိူင်ႈၼႂ်းၵမ်ႇၽႃႇၵၢၼ်မိူင်း ၵွပ်ႈပိူဝ်ႈလွင်ႈလႅၵ်ႈလၢႆႈၸိူဝ်းၼႆႉမႃး လွင်ႈႁိမ်ၵၼ် လွင်ႈထႅၵ်ႉၼူဝ်ႇလူဝ်ႇၸီႇ ယၢင်ႇၸိူဝ်းၼႆႉမႃး ပေႃးဝႃႈလွင်ႈလႅၵ်ႈလၢႆႈၸိူဝ်းၼႆႉပေႃႇမႃးၼႆ ႁဵတ်းႁႂ်ႈၵူၼ်းႁဝ်းၼႆႉ ႁိမ်တီႈယူႇၵၼ် ႁိမ်ဝၢၼ်ႈႁိမ်မိူင်းၵၼ် ယၢင်ႇၸိူဝ်းၼႆႉ လွင်ႈလႅၵ်ႈလၢႆႈၸိူဝ်းၼႆႉ မၼ်းပေႃႇမႃး။ ပေႃးမၼ်းပေႃႇမႃးၼႆ ပေႃးဝႃႈႁဝ်းဢမ်ႇမီးတၢင်းႁူႉၶိုတ်းတၼ်းၼႆ ႁဝ်းဢမ်ႇၸၢင်ႈလႅၵ်ႈလၢႆႈတူဝ်ႁဝ်းၸွမ်းၶႃႈ။ ထႅင်ႈဢၼ် ယုမ်ႇယမ်ဝႃႈ တင်းၼွင်ႉယိင်းၼွင်ႉၸၢႆးၶဝ် ၸဝ်ႈၶဝ်ယၢမ်ႈၸႂ်ႉၾဵတ်ႉသ်ပုၵ်ႉ။ ပေႃးယူႇၼႂ်းဝဵင်းၼႆ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇမႃးဝၢၼ်ႈၼွၵ်ႈၼႂ်းဝဵင်း ၵမ်ႈၼမ်ၼႆႉ ၶၢဝ်းယၢမ်း တေသုတ်းၼႃႇ 1 ဝၼ်းၼႆႉ လၢႆၸူဝ်ႈမူင်းမူတ်း သဵင်ႈၶၢဝ်းယၢမ်းၵႂႃႇၸွမ်းမၼ်းၼႆႉ လွင်ႈ 2 ၸူဝ်ႈမူင်းၵူၺ်းဢႃႈ တေဢႃႈ ၵမ်ႈၼမ် လုၵ်ႈဢွၼ်ႇ ဝႃႈၵူၼ်းလူင်ဢႃႈ ပေႃးဝႃႈလွင်ႈလႅၵ်ႈလၢႆႈၸိူဝ်းၼႆႉ ႁဝ်းၶဝ်ႈမႃးတိုၵ်ႉပဵၼ်လွင်ႈမႂ်ႇမႂ်ႇၵႂႃႇ။ ပေႃးဝႃႈလွင်ႈလႅၵ်ႈမႂ်ႇမႂ်ႇၶဝ်ႈမႃးၼႆ ႁဵတ်းႁႂ်ႈႁဝ်းဢမ်ႇႁူႉတၼ်းမၼ်း ဢမ်ႇႁူႉတၼ်းမၼ်း ႁဝ်းၵႂႃႇသုမ်းၶၢဝ်းယၢမ်းၸွမ်းၸိူင်ႉၼႆ။ ပေႃးၵႂႃႇတီႈမိူင်းသိင်ႇၵႃႇပူဝ်ႇ သိင်ႇၵႃႇပူဝ်ႇၵေႃႈ မိူင်းဢင်းၵိတ်ႉၸိူဝ်းၼႆႉ ၽူင်းၼႆႉ ၶမ်သုတ်းသိုပ်ႇၽႃၵၼ်ၶႃႈ။ ပေႃးၶဝ်ၶႂ်ႈ မၼ်းၸႅင်ႈဝႃႈ ၶဝ်လႆႈၶဵၼ်းတႆးၵေႃႈ ၵႂႃႇၵိၼ်ၶဝ်ႈတီႈသႅင်ႇၶဝ်ႈၽၵ်းၼႆႉ ၶဝ်သူင်ႇၶေႃႈၵႂၢမ်းမႃး သူင်ႇမႅတ်ႉသဵတ်ႉ သွင်သၢမ်ၶေႃႈၵူၺ်း ၵႂႃႇယၢၼ်တီႈလႂ်ၼႆႉ။ ပေႃးပဵၼ်မိူင်းႁဝ်းၼႆႉ ႁဝ်းဢမ်ႇမီးဢႃႈ ႁဝ်းတိုၵ်ႉၽူင်းၼႆႉ တိုၵ်ႉပဵၼ်လွင်ႈမႂ်ႇတႃႇႁဝ်း ႁဝ်းသိုပ်ႇ တေၵႂႃႇၼၵ်ႉၵၼ်ၵႂႃႇၵိၼ်ၶဝ်ႈ ဢုပ်ႇၵၼ်ပဵၼ်ၸူဝ်ႈမူင်းဢႃႈ။ မိူင်းသိင်ႇၵပူဝ်ႇၸိူင်ႉ ၶဝ်ၸင်ႇၸႂ်ႉမႅတ်ႉသဵတ်ႉ လၢတ်ႈဢၼ်သၢမ်ၶေႃႈဝႆႉ ဝႃႈတေၵႂႃႇၺႃးလႆႈလႄႈ။ ၼႆႉ ပေႃးဝႃႈႁဝ်းဢမ်ႇမီးတၢင်းႁူႉတူဝ်ႈတၼ်းလွင်ႈၼႆႉၼႆ ႁဵတ်းႁႂ်ႈႁဝ်းလမ်းၸွမ်းၸိူဝ်းၼႆႉ ႁဵတ်းႁႂ်ႈပဵၼ်ပၼ်ႁႃၼႂ်းၼႃႈႁိူၼ်း။ မိူၼ်တင်းႁဝ်းတူၺ်းလိၵ်ႈ ႁဝ်းတူၺ်းၶၢဝ်ႇ ႁဝ်းတူၺ်းၼႂ်းလႂ်ၶႃႈ ၼႂ်းလိၵ်ႈပိုၼ်ၶၢဝ်ႇ။ မိူဝ်ႈလဵဝ် ႁဝ်းတူၺ်းၶၢဝ်ႇၼႂ်းလႂ် ၼႂ်းၾူၼ်းၵေႃႈလႆႈ ၼႂ်းၾူၼ်း ၼႂ်းထီႇဝီႇၵေႃႈလႆႈ။ မိူဝ်ႈၵူႈပွၵ်ႈလုၵ်ႈဢွၼ်ႇ တူၵ်းၵႂႃႇလဵၼ်ႈတၢင်းလဵၼ်ႈၼႆ ဢူႈမႄႈလႆႈၵႂႃႇႁၢမ်ႈဢႃႈ။ မိူဝ်ႈလဵဝ် ဢူႈမႄႈလႆႈၸၼ်ၵႂႃႇလဵၼ်ႈတၢင်းလဵၼ်ႈဢႃႈ။ ႁႂ်ႈၼၼ်ႉ ပေႃးၵမ်ႇၽႃႇမၼ်းလႅၵ်ႈလၢႆႈ လွင်ႈလႅၵ်ႈလၢႆႈၸိူဝ်းၼႆႉမႃးၼႆႉ ပေႃးႁဝ်းဢမ်ႇႁတ်းမီးတၢင်းႁူႉတူဝ်ႈတၼ်း ႁဝ်းဢမ်ႇၶိုတ်းတၢမ်းငဝ်းလၢႆးၼႆ ႁဵတ်းႁႂ်ႈႁဝ်းသုမ်းၽဝ လွင်ႈမီး ဢၼ်ၼႆႉ ပိူၼ်ႈပွႆႇလူင်းၼႂ်းၾဵတ်ႉပုၵ်ႉ ၶၢဝ်ႇမႃးၵူၺ်း ဢမ်ႇၸႂ်ႈဝႃႈ ၶႃႈပဵၼ်ၵူၼ်းသွႆး။ ပေႃးဝႃႈ လွင်ႈလႅၵ်ႈလၢႆႈၸိူဝ်းၼႆႉ ပေႃးမၼ်းၶဝ်ႈမႃးထိုင်ၼႂ်းတူင်ႇၵူႈတူင်ႇဝူင်း ဢမ်ႇၸႂ်ႈဝႃႈ ၼႂ်းတူင်ႇဝူင်းၵူၼ်းႁိူၼ်းၵူၺ်း။ ပေႃးဝႃႈမီးတၢင်းႁူႉတူဝ်ႈတၼ်း ႁဝ်းၵူႈမၼ်းၵေႃႈ လမ်းၸွမ်းလွင်ႈထႅၵ်ႉၼူဝ်ႇလူဝ်ႇၵျီႇၼႆႉၵေႃႈ ၸၢင်ႈပဵၼ်ပၼ်ႁႃၼႂ်းတူင်ႇဝူင်းၵူၼ်း။ ပေႃးၼႆ တႃႇတေႁႄႉၵင်ႈလွင်ႈၸိူဝ်းၼႆႉ ႁဝ်းလူဝ်ႇလႆႈမီးသင်၊ လူဝ်ႇလႆႈမီးၵၢၼ်ႁဵၼ်းၶႃႈ၊ လူဝ်ႇလႆႈမီးပၢႆးပိင်ႇၺႃႇ၊ လူဝ်ႇလႆႈမီးပၢႆးပိင်ႇၺႃႇ။ ပၢႆးပိင်ႇၺႃႇၼႆႉ လမ်ႇလွင်ႈၼႃႇ။ တမ်ႇမတႃႉလူင် မိူင်းဢႃႇၾရိၵႃႇ ဢၼ်ၼႆႉ တၢႆၵႂႃႇ၊ ၼႄႇသၼ်ႇမႅၼ်ႇတႃႇ တိုၵ်ႉၶႃႈတၢႆၵႂႃႇလႄႈ မၼ်းယၢမ်ႈတူၵ်းၶွင်ႁႂ်ႈ 20 ပီပၢႆ ပိူၼ်ႈယၢမ်ႈမႃးတွင်း။ မၼ်းဝႃႈ ၵၢၼ်ႁဵၼ်းၼႆႉ ပဵၼ်လၢၵ်ႈၼၢၵ်ႈ ဢၼ်ႁႅင်းယႂ်ႇသေပိူၼ်ႈ တႃႇတေလႅၵ်ႈလၢႆႈၵမ်ႇၽႃႇ။ ပေႃးႁဝ်းဢမ်ႇမီးတၢင်းႁူႉၼႆ ႁဝ်းၵႂႃႇလမ်းၸွမ်းလွင်ႈထႅၵ်ႉၼူဝ်ႇလူဝ်ႇၵျီႇ လမ်းၸွမ်းသင်ၼႆ ႁဵတ်းႁႂ်ႈသုမ်းၶၢဝ်းယၢမ်း၊ သုမ်းၶၢဝ်းယၢမ်းၼႆႉ ပဵၼ်ပၼ်ႁႃ ပေႃႇမႃး ပဵၼ်ပၼ်ႁႃမႃးၸွမ်းၼႆႉ ႁဝ်းဢမ်ႇႁူႉလၢႆးၵႄႈၶႆ ယၢင်ႇၸိူဝ်းၼႆႉၶႃႈ။ ၵွပ်ႈၼၼ် ႁဝ်းလူဝ်ႇမီးတၢင်းႁူႉ မီးလွင်ႈ မီးဢေႇၵျူႇၵေးသျိၼ်း။ သတိပ်ႉ ၵျွပ်ႉ ၵမ်ႈၼမ်ၸဝ်ႈၶဝ် တေယၢမ်ႈယိၼ်းၸိုဝ်ႈ သတိပ်ႉ ၵျွပ်ႉ။ သတိပ်ႉ ၵျွပ်ႉ ပဵၼ်ၵူၼ်းႁဵတ်းၾူၼ်း ဢၢႆႇၾူၼ်းမႃး ႁဵတ်းဢႅပ်ႉပိူဝ်ႇမႃး။ ၵပ်းၸိုင်ႈတဵင်ႈ ပေႃးပိုၼ်းႁူ ပိုၼ်းသုၼ်ႇတူဝ် သတိပ်ႉ ၵျွပ်ႉၼႆႉ လီသူၼ်ၸႂ်။ မၼ်းပဵၼ်ၵူၼ်းဢမေႇရိၵၼ်ႇသေတႃႉၵေႃႈ ၵူၺ်းၼႃႇ မၼ်းၶဝ်ႈသႃႇသၼႃႇပုတ်ႉထ မၼ်းၼင်ႈတြႃး မၼ်းၼင်ႈတြႃး ၵွပ်ႈဝႃႈမၼ်း ၶွၼ်ႈလီမၼ်း မၼ်းၼင်ႈတြႃးလႄႈ ႁဵတ်းႁႂ်ႈမၼ်းမီးပၢႆးဝူၼ်ႉမႂ်ႇမႂ်ႇဢွၵ်ႇမႃး။ မၼ်းတီႇၸၢႆးဢၢႆႇၾူၼ်းၼႆႉ မၼ်းတီႇၸၢႆးဢၢႆႇၾူၼ်းၼႆႉ ၵူၺ်းၼႃႇ မၼ်းပဵၼ်ၵူၼ်းမီးငိုၼ်းမီးပၢႆး တၢင်းႁူႉသေတႃႉၵေႃႈ မၼ်းယူႇ မၼ်းၸႂ်ႈဝႃႈ ၵိၼ် တၢင်းၵိၼ်ၶႅမ်ႉၶႅမ်ႉ ယူႇႁိူၼ်းၶႅမ်ႉၶႅမ်ႉ ၸႂ်ႉၵႃးၶႅမ်ႉၶႅမ်ႉ မၼ်းၼၼ်ႉ မၼ်းယူႇငၢႆႈငၢႆႈ ၵိၼ်ငၢႆႈငၢႆႈၼႃႇ။ မၼ်း ၵူၺ်းၼႃႇ မၼ်းမီးပၢႆးဝူၼ်ႉမဵဝ်း မၼ်းဝႃႈ Stay hungry, stay foolish ပွင်ႇဝႃႈ ၶႂ်ႈ မၼ်းၸႂ်ႈဝႃႈ ႁဝ်းၶႂ်ႈတွင်ႉမႆႈၶဝ်ႈတႃႇသေႇ၊ ပေႃးၶႂ်ႈမီးတၢင်းႁူႉ ႁဝ်းၶႂ်ႈဝူၼ်ႉ၊ ႁဝ်းယႃႇပေပိၵ်ႉတူဝ်ႁဝ်းဝႃႈ ႁဝ်းႁူႉ ႁဝ်းဝႃႈၸိူင်ႉၼၼ်၊ ႁဝ်းဝႃႈ ႁဝ်းလူဝ်ႇၶႂ်ႈႁူႉၶႂ်ႈႁၼ်ဢေႃႈတႃႇသေႇ။ ဢၼ်ၼႆႉမၼ်းပဵၼ်ပၢႆးဝူၼ်ႉမၼ်း ဢၼ်မၼ်းမီးဝႆႉတႃႇသေႇ တႃႇတေႁဵၼ်းႁူႉပိင်ႇၺႃႇၼႂ်းတူဝ်မၼ်း။ ၵၢၼ်ႁဵၼ်း ႁဵၼ်းသင်ၶႃႈ၊ ၵၢၼ်ႁဵၼ်းမီးသီႇမဵဝ်း။ ႁဵၼ်းတႃႇႁူႉ ႁဵၼ်းတႃႇႁူႉ ႁဵၼ်းတႃႇပဵၼ်ၼမ်ႉၵတ်ႉတၢင်းႁူႉႁဝ်း တႃႇၸႂ်ႉၼႂ်းၽဝႁဝ်း။ ထႅင်ႈဢၼ်ႁဵၼ်းတႃႇသင်၊ ႁဵၼ်းတႃႇႁဝ်းမေႃႁဵတ်း မေႃႁဵတ်းၵၢၼ် မေႃၵၢၼ်ႁဝ်း မေႃလဵင်ႉတွင်ႉႁဝ်း ယၢင်ႇၸိူဝ်းၼႆႉ။ ထႅင်ႈဢၼ်ၼၼ်ႉ ယင်းႁဵၼ်းတႃႇႁႂ်ႈမေႃယူႇၸွမ်းၵၼ်။ ၵွပ်ႈဝႃႈ ပေႃးႁဝ်းၼႂ်းတူင်ႇဝူင်း ၼႂ်းတူင်ႇဝူင်း ႁဝ်းဢမ်ႇမီးတၢင်းႁူႉၼႆ ႁဝ်းဢမ်ႇလႆႈႁဵၼ်းလိၵ်ႈၼႆ ႁဝ်းဢမ်ႇမေႃယူႇၸွမ်းၵၼ် ၵူမ်ႈၽိတ်းၵူမ်ႈမေႃးၵၼ်ၵူၺ်း။ ဢၼ်ၼႆႉဝႃႈ learn to live together ၼႆႉ ပွင်ႇဝႃႈ ႁဵၼ်းႁႂ်ႈႁဝ်းမေႃယူႇၸွမ်းၵၼ်။ ဢၼ်ၼႆႉလမ်ႇလွင်ႈဢႃႈ။ ဢၼ်ၼႆႉပဵၼ်ပမွၵ်ႉၶလူင် ၸၼ်ႉၸွမ်မႁႃႇၸုလႃးမိူင်းထႆး ဢထိၵၢၼ်ပေႃးတီး မၼ်းၸဝ်ႈ ပေႃးမၼ်းၵႂႃႇလၢတ်ႈၵႂၢမ်းတီႈလႂ်ၼႆ မၼ်းၸဝ်ႈၵႆႉလၢတ်ႈပႃးလွင်ႈသီႇမဵဝ်းၼႆႉ။ မၼ်းဝႃႈ ၵၢၼ်ႁဵၼ်းၼႆႉ မၼ်းလမ်ႇလွင်ႈၸိူင်ႉႁိုဝ်ၼႆ ႁႂ်ႈလမ်ႇလွင်ႈတႃႇသီႇမဵဝ်းၼႆႉဝႃႈ ႁဵၼ်းတႃႇႁူႉ ႁဵၼ်းတႃႇမေႃႁဵတ်း ႁဵၼ်းတႃႇမေႃယူႇၸွမ်းၵၼ်။ ထႅင်ႈဢၼ်ၼၼ်ႉ ႁဵၼ်းတႃႇၽိူမ်ႉထႅမ်ၼမ်ႉၵတ်ႉ learn to be ပွင်ႇဝႃႈ ႁဝ်းၶႂ်ႈပဵၼ်ဢီႈသင်၊ ႁဝ်းၶႂ်ႈပဵၼ်မေႃယႃၼႆႉ ႁဝ်းၶႂ်ႈပဵၼ် ပမွၵ်ႉၶၼႆႉ ယၢင်ႇၼၼ်ၼႃႇ။ ပေႃးႁဝ်းမီးတၢင်းႁူႉၵေႃႈ တွင်ႈၵႆႉ ႁဝ်းမီးတၢင်းႁူႉၸိူင်ႉၼၼ် ႁဝ်းတွင်ႈၵႆႉႁဵၼ်းၼႆႉ ၶတ်းၸႂ်ၶႂ်ႈပဵၼ်ၸွမ်း ၸိူင်ႉၼၼ်ၼႃႇ။ ပေႃးဝႃႈ သီႇမဵဝ်းၼႆႉ ပေႃးဝႃႈမဵဝ်းၼိုင်ႈၶၢတ်ႇၵႂႃႇၵေႃႈ မိူၼ်ၸိူင်ႉၼင်ႇ ၶူင်ၼင်မီးသီႇၶႃသေ ၶႃမၼ်းၶၢတ်ႇၵႂႃႇဢၼ်ၼိုင်ႈ ၸိူင်ႉၼၼ်ၶႃႈ။ ၵၢၼ်ႁဵၼ်းၼၼ်ႉ မီးသွင်မဵဝ်း ၶဝ်ႁွင်ႉဝႃႈ ၵၢၼ်ႁဵၼ်းဢၼ်ၸွမ်းပိူင်လူင်ပိူင်ၸိုင်ႈ ဢၼ်ၵႂၢမ်းဢင်းၵိတ်ႉၶဝ်ႁွင်ႉဝႃႈ mainstream education ႁမ်ႉၸႂ်ႈဢၼ်ၼၼ်ႉ ၵၢၼ်ႁဵၼ်းတၢင်းလိူၵ်ႈ။ ၵၢၼ်ႁဵၼ်းတၢင်းလိူၵ်ႈၼႆႉ ပွင်ႇဝႃႈ မိူၼ်ၸိူင်ႉႁဝ်းႁဵတ်းပၢင်ၽိုၵ်းၶွၼ်ႉ ပၼ်တၢင်းႁူႉၵၼ် ယၢင်ႇၸိူဝ်းၼႆႉ ပဵၼ်ၵၢၼ်ႁဵၼ်းတၢင်းလိူၵ်ႈၵူၺ်းၼႃႇဝႃႈ ပဵၼ်ၵၢၼ်ႁဵၼ်းဢၼ်ၸႂ်ႈပွႆႉၸၼ်ႉၸွမ်သေတႃႉၵေႃႈ ၵူၺ်းၼႃႇ မၼ်းပဵၼ်ၵၢၼ်ႁဵၼ်းဢၼ်ပၼ်တၢင်းႁူႉ။ ပေႃးဝႃႈၵၢၼ်ႁဵၼ်းဢၼ်ပဵၼ်လူင်ပွင်ၸိုင်ႈ ႁဝ်းႁဵတ်းၼႂ်းႁူင်းႁဵၼ်း ယဝ်ႉ 10 တၢၼ်း ယဝ်ႉယၢင်ႇၼႆႉ ယဝ်ႉလႆႈပွႆႉၸၼ်ႉၸွမ် မၼ်းပဵၼ်ၵၢၼ်ႁဵၼ်း လူင်ပွင်ၸိုင်ႈ ဢၼ်ၼႆႉပဵၼ် mainstream education။ ၶႃႈတိုၵ်ႉၵႂႃႇတူၺ်းၼႂ်းဝႅပ်ႉသၢႆႉ ၼႂ်းၶၢဝ်ႇၼွၵ်ႈမိူင်းမႃး မိူဝ်ႈပၢတ်ႇပူၼ်ႉၼႆႉၵေႃႈ မိူင်းဢၼ်ၵၢၼ်ႁဵၼ်းၸၼ်ႉသုင်ၼႆႉ ပိူၼ်ႈၶဝ်ႁဵတ်းမႃး ရႅင်းၵိင်း ပဵၼ်ၸၼ်ႉၵၢၼ်ႁဵၼ်းၼႆႉ မိူင်းၵူႈမိူင်းမိူင်း ပဵၼ်ၸၼ်ႉငဝ်ႈၸိူင်ႉၼၼ်ၼႃႇ။ ၵမ်ႈၼမ် မိူင်းၼႂ်းဢေးသျႃးၼႆႉ ဢၼ်ၸပ်း ဢၼ်ၶဝ်ႈပႃးၼႂ်းၵၢၼ်ႁဵၼ်းသုင်ၼႆႉ မိူၼ်ၸိူင်ႉမိူင်းၵူဝ်းရီးယႃး ၵျႃႇပၢၼ်ႇၼႆႉ မီးၼၼ်ႉၼႃႇသေ ဢၼ်ၼႆႉ ပီ 2017 ၶႃႈၼႃႇ ပီၼႆႉ မိူင်းၾိၼ်ႇလႅၼ်ႇပဵၼ်မၢႆၼိုင်ႈ၊ ၵျႃႇပၢၼ်ႇမၢႆသွင်၊ သဝ်းၵူဝ်းရီးယႃးမၢႆသၢမ်။ ၵၢၼ်ႁဵၼ်း ပိူၼ်ႈယင်း လုၵ်ႈဢွၼ်ႇ ပိူၼ်ႈႁဵၼ်းယဝ်ႉ ၶိုၼ်ႈယႂ်ႇ ပေႃးယဝ်ႉၵျွင်းၵဝ် ႁႃၵၢၼ်လႆႈ ႁႃၵၢၼ်လႆႈ မေႃပူၵ်းပွင်ၽဝၵဝ် ၸိူင်ႉၼႆၶႃႈ။ မိူၼ်ၸိူင်ႉမိူင်းႁဝ်းသမ်ႉ ပေႃးယဝ်ႉၵျွင်းၵဝ် သမ်ႉဢမ်ႇမီးၵၢၼ် ဢမ်ႇမီးၵၢၼ် ပေႃးဢမ်ႇမီးၵၢၼ်ၼႆ ပွင်ႇဝႃႈ ၵၢၼ်ႁဵၼ်းႁဝ်းၼၼ်ႉ ပႆႇၸႂ်ႉလႆႈ။ ၶႃႈတိုၵ်ႉၵႂႃႇ မိူဝ်ႈၵႂႃႇပၢင်ၵုမ်တီႈလႃႈသဵဝ်ႈ တီႈၸုမ်းၵေႃႇတႆးၶဝ်ႁဵတ်းဢၼ်ၼႆႉ ၶဝ်မီး တွၵ်ႇတႃႇၸၢႆးဢူး မႃးၶႆႈၼႄ ပိူၼ်ႈဢဝ်ထႄႇလီႇၼေႃး မႃးလူင်းမိူင်းမၢၼ်ႈ မႃးႁဵတ်းမိူင်းမၢၼ်ႈ ဢဝ်ၶွမ်ႇပၼီႇထႄႇလီႇၼေႃးၼႆႉ ၽူင်းၼႆႉ ၵေႃႈၼႃႇ ၽိူဝ်ႇဢဝ်မႃးႁဵတ်းယဝ်ႉၼႆႉ ႁႃၵူၼ်းၶဝ်ႈၵႂႃႇႁဵတ်းၵၢၼ်ၼႂ်းၶွမ်ႇပၼီႇၼႆႉ ဢမ်ႇမီးဢႃႈ။ ၵူၼ်းမိူင်းမၢၼ်ႈဢၼ်မေႃ လႆႈၵႂႃႇၸၢင်ႈၵူၼ်းမိူင်းလႂ် ၸၢင်ႈၵူၼ်းမိူင်းဝႅတ်ႉၼၢမ်းမႃး ၵူၼ်းဢၼ်ႁဵတ်းၵၢၼ်ၼႂ်းလုမ်းဢၼ်ၼႆႉ ပွင်ႇဝႃႈ ၵၢၼ်ႁဵၼ်းႁဝ်းၼႆႉ မၼ်းပႆႇၸႂ်ႉလႆႈဢႃႈ။ ဢၼ်ၼၼ်ႉ ဢၼ်ၼႆႉ မိူဝ်ႈပီ 2016 တူၺ်းလူး ပီ 2010 ပီပူၼ်ႉမႃးၼႆႉ မိူင်းၵူဝ်းရီးယႃး ၵျႃႇပၢၼ်ႇ တိုၼ်းယူႇၼႂ်းၸၼ်ႉၵမ်ႇၽႃႇလႄႈ သုင်သေမိူင်းဢမေႇရိၵၢၼ်ႇၵွၼ်ႇၼႃႇ ၵၢၼ်ႁဵၼ်းၶဝ် ဢၼ်ၼၼ်ႉၼႃႇ ၵၢၼ်ႁဵၼ်းၼႃႇ တႃႇမေႃ ၵၢၼ်ႁဵၼ်းၼႆႉ မီးၽွၼ်းလီၸိူင်ႉႁိုဝ်ၼႃႇ ႁႂ်ႈႁဝ်းမေႃပိုင်ႈတူဝ်ၵဝ်ႇဢႃႈ ႁႂ်ႈႁဝ်းမေႃပိုင်ႈတူဝ်ၵဝ်ႇ တႃႇတေပူၵ်းပွင်ၽဝႁဝ်း တႃႇတေပူၵ်းပွင်ၼႃႈႁိူၼ်းႁဝ်း တႃႇတေပူၵ်းပွင်ၼႃႈဝၢၼ်ႈ လႄႈၵေႃႈ ပူၵ်းပွင်မိူင်းႁဝ်း။ ပေႃးဝႃႈႁဝ်းဢမ်ႇမီးတၢင်းႁူႉၼႆ ႁဝ်းၵႂႃႇတိုၵ်းသူၼ်းႁႂ်ႈပိူၼ်ႈမီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈသေတႃႉၵေႃႈ မၼ်းဢမ်ႇမီးတၢင်းႁူႉဢႃႈ မၼ်းတေႁဵတ်းႁိုဝ်ပူၵ်းပွင် တေႃႇတေတူဝ်မၼ်းၼၼ်ႉ ပူၵ်းပွင်လႆႈ ဢၼ်ၼၼ်ႉၶႃႈ။ ဢၼ်ၼႆႉပဵၼ် ၶဝ်ဝႃႈပဵၼ်ငဝ်ႈႁၢၵ်ႈၵၢၼ်ႁဵၼ်း။ ၽွၼ်းလီၵၢၼ်ႁဵၼ်းၼၼ်ႉမီးယဝ်ႉ ၽွၼ်းလီပၢႆးပိင်ႇၺႃႇ ပိူၼ်ႈယွမ်းႁပ်ႉ ပွင်ႇဝႃႈႁဝ်းၶဝ်ႈၼႂ်း လႆႈၼႂ်းတူင်ႇဝူင်းၵူၼ်းၵူႈတူင်ႇဝူင်းဢႃႈ။ မိူဝ်ႈလဵဝ်ၼႆႉ ယႃႇပေဝႃႈၼႂ်းတူင်ႇဝူင်းၵူၼ်းႁိူၼ်းၼႃႇ ၼႂ်းတူင်ႇဝူင်းသင်ၶႁဝ်းၼႃႇ ပဵၼ်ဢၼ်တႄႉၼႃႇ။ ပိူၼ်ႈထၢမ် ပေႃးဝႃႈၵႂႃႇတီႈပိူၼ်ႈ ပိူၼ်ႈထၢမ်ဝႃႈ ၸဝ်ႈယဝ်ႉလိၵ်ႈၸၼ်ႉသင် ပေႃးဝႃႈဢမ်ႇယဝ်ႉၸၼ်ႉသင်ၼႆ ၼႃႈပိူၼ်ႈၼႆႉ ပိူင်ႈပိူင်ႈၵႂႃႇ။ မၼ်းပွင်ႇဝႃႈ တႃႇႁဝ်းၶဝ်ႈၼႂ်းတူင်ႇဝူင်းၵူၼ်းၼႆႉ မၼ်း ၵၢၼ်ႁဵၼ်းၵေႃႈလမ်ႇလွင်ႈ။ ယုမ်ႇတူဝ်ၵဝ်ႇ ပွင်ႇဝႃႈႁဝ်းယုမ်ႇတူဝ်ၵဝ်ႇဢႃႈ။ ပေႃးႁဝ်းမီးၵၢၼ်ႁဵၼ်း ႁဝ်းမီးပၢႆးပိင်ႇၺႃႇ ႁဝ်းၶဝ်ႈၼႂ်းတူင်ႇဝူင်းၵူၼ်း ႁဝ်းဢမ်ႇလီဢၢႆပိူၼ်ႈၸိူင်ႉၼၼ်။ ထႅင်ႈယၢင်ႇ မီးတိုဝ်ႉတၢင်းလႆႈၵၢၼ်ငၢႆႈ။ ပေႃးပိူၼ်ႈလူဝ်ႇၵူၼ်းႁဵတ်းၵၢၼ်မႃးၼႆ ပိူၼ်ႈတေလိူၵ်ႈၵူၼ်းဢၼ်မီးၵၢၼ်ႁဵၼ်းဢွၼ်တၢင်း ဢၼ်ၼႆႉၶႃႈ။ ထႅင်ႈမီးယၢင်ႇ မီးၼမ်ႉၵတ်ႉတႃႇလုမ်းလႃးၼႃႈႁိူၼ်း၊ မီးတၢင်းႁူႉ မီးၼမ်ႉၵတ်ႉတႃႇလုမ်းလႃးၼႃႈႁိူၼ်း။ ဢၼ်ၼႆႉပဵၼ်ၽွၼ်းလီပၢႆးပိင်ႇၺႃႇ ဢၼ်ၶႃႈႁႃမႃးလႄႈ မႃးၽၢၵ်ႇတွၼ်ႈ ၶႃႈၸိုၼ်ႈၵႂႃႇတူၺ်းၶိုၼ်း မိူဝ်ႈပၢတ်ႈပူၼ်ႉၼႆႉၵေႃႈ မိူင်းၶႄႇဢႃႈ ပီပူၼ်ႉမႃးၼႆႉ 2016 ၼႆႉ မိူဝ်ႈၵူၼ်းမိူင်းၶဝ်ၼႆႉ မီးၵူၼ်းယဝ်ႉၸၼ်ႉၸွမ် 7 လၢၼ်ႉၵႂႃႇ ပီၵၢႆၼႆႉၵေႃႈ 7,600,000 ပၢႆ။ ၵူၼ်းမိူင်းတႆးႁဝ်းၼႆႉ ယႃႇပေဝႃႈၵူၼ်းယဝ်ႉၸၼ်ႉၸွမ်ဢႃႈ ၵူၼ်းၼႂ်းမိူင်းတႆးႁဝ်းၼႆႉ ၶဝ်ဝႃႈမီး 8 လၢၼ်ႉၼႆ မီးတႄႉ ဢမ်ႇမီးတႄႉ ဢမ်ႇမူတ်း။ ၵူၺ်းၼႃႇ ၵူၼ်းမိူင်းၶႄႇသမ်ႉ 1 ပီသမ်ႉ မီးၵူၼ်းယဝ်ႉၸၼ်ႉၸွမ် ၵူၼ်းလႆႈပွႆးၼႆႉ 7 လၢၼ်ႉ 7 လၢၼ်ႉ။ ပီၼႆႉ တင်းတေမီး 8 လၢၼ်ႉ 9 လၢၼ်ႉၵွၼ်ႇၼႃႇ။ တႄႇဝႃႈ ပေႃး 10 ပီၼႆႉ ၵူၼ်းၶဝ်ပေႃးတေမီးပၼ်ၵႃႈႁိုဝ်။ ပေႃးၸိူင်ႉၼၼ်ၼႆ တႃႇတေႁိမ်ၼႃႈၵၢၼ်ၵၼ်ၼႂ်းၵမ်ႇၽႃႇၼႆႉ ပိူၼ်ႈတေဢဝ်တီႈယူႇၼႆႉတႄႉၶႃႈ၊ ပိူၼ်ႈတေဢဝ်တီႈယူႇၼႆႉ။ ၵေႃႈပေႃးႁဝ်းဢမ်ႇၶိုတ်းပိူၼ်ႈၼႆ ႁဝ်းမီးၼမ်ႉၸႂ်သေၵေႃႈ ႁဝ်းၶႂ်ႈႁဵတ်းၵေႃႈ ႁဝ်းႁဵတ်းယၢပ်ႇပဵၼ်ၼၼ်ၼႃႇ။ ၵေႃႈဝႃႈဢၼ်ၶႃႈ ဢမ်ႇထႅင်ႈမဵဝ်း ၶဝ်ဝႃႈၼႂ်းၵၢပ်ႈပၢၼ်မႂ်ႇၼႆႉၵေႃႈ တႃႇတေမီး တႃႇႁဝ်းတေယူႇ မေႃယူႇလွတ်ႈၼႂ်းၵမ်ႇၽႃႇၼႆႉ ႁဝ်းလူဝ်ႇမီးသင် မီးၼမ်ႉၵတ်ႉလၢႆမဵဝ်း။ ႁဝ်းမီးၼမ်ႉၵတ်ႉမဵဝ်းလဵဝ်ၵေႃႈ ဢမ်ႇလႆႈ mono functional မီးၼမ်ႉၵတ်ႉမဵဝ်းလဵဝ်။ ႁဝ်းမီးၼမ်ႉၵတ်ႉမဵဝ်းလဵဝ်ၵေႃႈ ဢမ်ႇယူႇလွတ်ႈလႆႈၵေႃႈ ႁႅင်းဢမ်ႇယူႇလွတ်ႈလႆႈၼႆ ႁဝ်းမေႃႁဵတ်းၼႃးဝႆႉ ထႅင်ႈဝၼ်းမႃး ပေႃးပိူၼ်ႈဝႃႈ ၼႃးၼႆႉ ပိူၼ်ႈပၼ်ႁဵတ်းဢႃႈ ဢမ်ႇမီးၼမ်ႉဢႃႈ ႁဝ်းတေယူႇ ဢမ်ႇလႆႈ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇမေႃႁႃတၢင်းႁူႉသႂ်ႇတူဝ်တႃႇသေႇ ႁႂ်ႈမီးတၢင်းႁူႉ။ ပေႃးယဝ်ႉ လူဝ်ႇလႆႈမီးသင် လူဝ်ႇလႆႈမီး မေႃၼမ်ႉၵတ်ႉလၢႆမဵဝ်းဢႃႈ mono functional mono functional ၼႆ ပွင်ႇဝႃႈ မေႃၵၢၼ်လၢႆမဵဝ်း။ ပွင်ႇႁဝ်းယဝ်ႉၸၼ်ႉၸွမ်မႃးသေတႃႉၵေႃႈ ႁဝ်းယဝ်ႉၽၢႆႇမေႃယႃသေတႃႉၵေႃႈ ပေႃးႁဝ်း ဝၼ်းၼိုင်ႈမႃး ပေႃးႁဝ်းဢမ်ႇၶႂ်ႈပဵၼ်မေႃယႃၼႆ ႁဝ်းၵႂႃႇႁဵတ်းၵၢၼ်တၢင်ႇမဵဝ်းလႆႈတင်း ႁဝ်းၵႂႃႇႁဵတ်းၵၢၼ်ပၢႆးမၢၵ်ႈမီးဢႃႈ ၵၢၼ်လူင်းတိုၼ်းမဵဝ်းမဵဝ်းၼႃႇ။ ဢၼ်ၼႆႉပွင်ႇဝႃႈ ၼႂ်းၵၢပ်ႈပၢၼ်မႂ်ႇမိူဝ်ႈလဵဝ်ၼႆႉ ႁဝ်းလူဝ်ႇမီးၼမ်ႉၵတ်ႉလၢႆမဵဝ်းၼႆ ဢၼ်ၶႃႈပႆႇၶႂ်ႈမႃးၽၢၵ်ႇတွၼ်ႈမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၵေႃႈ ပေႃး ပေႃးဝႃႈ သင်ၸဝ်ႈလႂ်ပႃးလႂ် မီးၶေႃႈထၢမ်ၼႆၵေႃႈ ထၢမ်လႆႈ။ ပႆႇၼႃႇ သင်မီးၼႆၵေႃႈ ၼႆႉၵေႃႈ ပေႃးမီးၵေႃႈ ယဝ်ႉၼႃႇၼေႃႈ။ ဢေႃႈၶႃႈ ၶႃႈ မီးၵႃႈၼႆႉၶႃႈ။ ဢေႃႈၶႃႈ ၶွပ်ႈၸႂ်ယိၼ်းၸူမ်း ယႂ်ႇၼမ်ထိုင် ဢၼ်ပဵၼ်ၸဝ်ႈၶူး မႁႃႇပၺ်ႇၺႃႇၶႃႈ ဢၼ်ၶိုၼ်ႈမႃး ၽိူမ်ႉထႅမ်ပၼ်တၢင်းႁူႉႁဝ်းၶႃႈ ၸွတ်ႇၸွတ်ႇၸီႉၸီႉ ၸွမ်းလူၺ်ႈၵၢပ်ႈပၢၼ် ဝၢၼ်ႈမိူင်းလႅၵ်ႈလၢႆႈၵႂႃႇ ႁဝ်းသမ်ႉတေလႆႈယူႇၵႂႃႇၸိူင်ႉႁိုဝ် တႄႇၵႂႃႇၸိူင်ႉၼႆ ၼႆၵေႃႈ မႃးပၼ်တၢင်းႁူႉႁဝ်းၶႃႈ ပဵၼ်ဢၼ်ယိၼ်းႁူမ်ယိၼ်းၸူမ်း ဢဝ်ၵုင်ႇဢဝ်မုၼ် တႄႉတႄႉဝႃႈဝႃႈတီႈၶႃႈ။ သင်ၸိူဝ်ႉဝႃႈ ၸဝ်ႈၶဝ်လႄႈသင် တၵႃႇၶဝ် ၶႂ်ႈၽိူမ်ႉၶႂ်ႈထၢမ် ၼႆၵေႃႈ ထၢမ်လႆႈၼိုင်ႈၶေႃႈၶႃႈ။ ပေႃးဝႃႈဢမ်ႇမီးၼႆၵေႃႈ ႁဝ်းၶႃႈတေၶိုၼ်း ဢေႃႈ မီး ၼႆၵေႃႈၼေႃႈ။ ၶွင်ဝၼ်းၼႆႉၶႃႈ ၼၼ်ႉပဵၼ်တၢင်းယၢမ်ႈၶႃႈ ပဵၼ်လႆႈၶႃႈ။ ၶႂ်ႈမီးၶေႃႈထၢမ်တီႈၼႆႈၶႃႈၼႆႉ ၵဵဝ်ႇလူၺ်ႈ education ၼႆႉ ၵဵဝ်ႇလူၺ်ႈပၢႆးပိင်ႇၺႃႇၼႆႉႁေၶႃႈ တပည့်ၶႂ်ႈႁူႉဝႃႈ ပေႃးမိူဝ်ႈၵႆႈ ၸဝ်ႈၶူးဝႃႈ တီႈၼႂ်းတူင်ႇဝူင်းသင်ႇၶႃႇၵေႃႈ ပေႃးဢမ်ႇမီးၸၼ်ႉလိၵ်ႈၼႆၸိုင် မီးလွင်ႈၸႅၵ်ႇၽႄၵၼ်မႃး ၼႂ်းၵူၼ်းမိူင်းႁဝ်း ၼိုင်ႈၶႅၼ်း တေႃႈလဵဝ် ၼိုင်ႈၶႅၼ်းၼႃႇၼႆၶႃႈၼေႃႈ။ ပေႃးၸိူင်ႉၼၼ် ပေႃးဢဝ်တီႈၶႃႈႁဝ်းလဵပ်ႈႁဵၼ်းတူၺ်းၼႆ တႃႇတေမီးတိုဝ်ႉတၢင်းလႆႈလဵပ်ႈႁဵၼ်းၼၼ်ႉၼႆၸိုင် ပေႃးဢဝ်သင်ႇၶႃႇလႄႈၵူၼ်းမိူင်း တႅၵ်ႈၼိူင်းၵၼ်ၼႆ သင်ႇၶႃႇရႁၢၼ်းၼႆႉ တေမီးတိုဝ်ႉတၢင်းၼမ်ၼႆတီႈၶႃႈ။ ၵွပ်ႈသင်လႄႈၼႆ တွၼ်ႈတႃႇၵူၼ်းၽၵ်းၵႃႇယူဝ်းယူဝ်း တေလႆႈၶိုၼ်ႈၸၼ်ႉၼႆ မၢင်ပွၵ်ႈမႃး ၵွပ်ႈပိူဝ်ႈငဝ်းလၢႆးငိုၼ်းတွင်း ၼႃႈႁိူၼ်းႁေလႄႈ ဢမ်ႇလႆႈၶိုၼ်ႈၼၼ်ႉ တွၼ်ႈတႃႇၵူၼ်းၽၵ်းၵႃႇ တၢၼ်ႇတေမီးတိုဝ်ႉတၢင်းလႆႈႁဵၼ်းၸၼ်ႉသုင် တေႃႇထိုင် MA PhD ၶဝ်ၼၼ်ႉၼႆ ယူႇတီႈၸဝ်ႈႁဝ်းႁၼ်ထိုင်ဝႃႈ ႁဝ်းၶႃႈထုၵ်ႇလီလႆႈႁဵတ်းၸိူင်ႉႁိုဝ်ၼႆၶႃႈ။ ၶႂ်ႈႁူႉတၢင်းႁၼ်ထိုင်တီႈၸဝ်ႈၼႆၶႃႈ။ ႁႃငိုၼ်းၼမ်ၼမ်ဝႆႉဢႃႈ။ ဢၼ်ၸဝ်ႈလၢတ်ႈဝႃႈ ၼႂ်းတူင်ႇဝူင်းသင်ႇၶႃႇၼႆႉ မီးလွင်ႈၸႅၵ်ႇပဵၼ်ၸိူင်ႉၼႆ ၶိုဝ်းမၼ်းၼႆႉ မၼ်းပဵၼ်တူဝ်ထူပ်းၸဝ်ႈယၢမ်ႈယၢမ်ႈမႃး မိူဝ်ႈၸဝ်ႈယၢမ်ႈပဵၼ်သြႃႇသွၼ်တီႈၸၼ်ႉၸွမ်မႁႃႇၸုလႃးမိူင်းထႆး 3 ပီ မိူဝ်ႈတၢင်းယၢမ်ႈသွၼ်ၼၼ်ႉၼႃႇ ႁဵတ်းႁႂ်ႈၶိုၼ်းဢွၵ်ႇၶိုၼ်းၸၼ်ႉၸွမ်ၼၼ်ႉၼႃႇ ၵႂႃႇႁဵၼ်း PhD မိူဝ်ႈၼၼ်ႉၼႃႇ တိုၵ်ႉလႆႈ MA တီႈသီႇႁူဝ်မႃး မႃးၶဝ်ႈႁဵတ်းၵၢၼ်ၼႆႉ လႆႈ BMA မႃးၶဝ်ႈႁဵတ်းၵၢၼ် မိူဝ်ႈၼၼ်ႉၼႃႇ ႁဝ်းမႃးႁဵတ်းၵၢၼ်ၼႂ်းၸၼ်ႉၸွမ်မႃး ၸူးႁဵတ်းသြႃႇသွၼ်ၵေႃႈ ႁဵတ်းၵၢၼ်ၵေႃႈႁဵတ်း ႁဝ်းၵႂႃႇၵိၼ်ၶဝ်ႈ ၵႂႃႇသုင်းသွမ်းၸွမ်းၸဝ်ႈၶဝ် ၸိူင်ႉၼွၵ်ႈမိူင်းၶဝ်ၸိူဝ်းၼႆႉ ၸုမ်းၸဝ်ႈထႆးၶဝ်ၸိူဝ်းၼႆႉ ႁဝ်းၵႂႃႇၵပ်းသိုပ်ႇၼေႃႈ ထႅင်ႈပၢင်းလုၵ်ႉမိူင်းၵူဝ်းရီးယႃး ထႅင်ႈပၢင်းလုၵ်ႉမိူင်းၵျႃႇပၢၼ်ႇ ထႅင်ႈပၢင်းလုၵ်ႉမိူင်းၶႄႇမႃးၼႆႉ ၶဝ် ၵေႃႈၼႆ ပေႃးၶဝ်ၵပ်းသိုပ်ႇၵၼ် ဢၵျွင်းဝႃႈ ၶဝ်ပဵၼ် PhD တိုၵ်ႉပဵၼ်ၵူၼ်းႁဵၼ်း PhD တွၵ်ႇတႃႇပွႆႉၵၼ် ပေႃးၶဝ်ၵပ်းသိုပ်ႇၵၼ် ၶဝ်ထၢမ်ဝႃႈ ၸဝ်ႈႁဵၼ်းသင် PhD ဢၼ်ၼၼ်ႉႁဵၼ်း PhD ဢၼ်ၼႆႉၵေႃႈႁဵၼ်း PhD ၵူၺ်းႁဝ်းၼႆႉႁဵၼ်းပဵၼ်ယဝ်ႉ MA မႃးဝႆႉ သင်သမ်ႉၶဝ်ထၢမ်ဝႃႈ ၸဝ်ႈႁဵၼ်း PhD ၸဝ်ႈလဵပ်ႈႁဵၼ်းၽၢႆႇလႂ် လဵပ်ႈႁဵၼ်းၽၢႆႇလႂ်ၼႆ သင်သမ်ႉၶဝ်သၢမ်သီႇပႃးၼႆႉ ဢုပ်ႇၵၼ်ၵူၺ်း ဢၼ်ႁဝ်းပဵၼ်ၵူၼ်းၵပ်းသိုပ်ႇၼႆႉ ၶဝ်ဢမ်ႇၶႂ်ႈလၢတ်ႈတေႃႇႁဝ်းဢႃႈ။ ၼႆႉပဵၼ်ယၢမ်ႈၺႃးမႃးၸိူင်ႉၼၼ်ၼႃႇ ပေႃးဝႃႈ ၼႂ်းတူင်ႇဝူင်း ႁူဝ်ၼႂ်းတူင်ႇဝူင်းမိူင်းႁဝ်းၵေႃႈ တေပဵၼ်ၸိူင်ႉၼၼ် ဢၼ်ၼႂ်း ၼႂ်းတူင်ႇဝူင်းၼွၵ်ႈမိူင်းၼႆႉ ပဵၼ်ၸိူင်ႉၼၼ်မႃး။ ဢၼ်ၶႅင်ဢၼ်ဝႃႈ ၵူၼ်းႁိူၼ်းဢမ်ႇမီးတိုဝ်ႉတၢင်းႁဵၼ်းၼၼ်ႉၼႆႉ တီႈတႄႉ ဢမ်ႇၸႂ်ႈမူတ်းလႄႈၼႃႇ။ ပေႃးႁဝ်းမႃးတူၺ်းၼႂ်းငဝ်းလၢႆးသင်ႇၶႃႇမူတ်းလႄႈ သင်ႇၶႃႇဢၼ်ၸဝ်ႈသၢင်ႇ ဢၼ်ၼိူဝ်ၵျွင်းၼၼ်ႉၼႆႉ ဢေႇၸႃႉ ဢေႇလူင်းဢီႈသင် ၵွပ်ႈပိူဝ်ႈဝႃႈ ပေႃႈမႄႈလုၵ်ႈဢွၼ်ႇၼႆႉ ဢမ်ႇၶႂ်ႈႁႂ်ႈ ဢမ်ႇပေႃးၶႂ်ႈပၼ်ႁႅင်းဢဝ်လုၵ်ႈဢွၼ်ႇမႃးႁဵတ်းၶၢမ်ႇသင် ၵွပ်ႈပိူဝ်ႈဝႃႈ ၶဝ်ႁၼ်ထိုင်ဝႃႈ ၵၢၼ်ႁဵၼ်းသင်ႇၶႃႇၼႆႉ ႁဵတ်းႁႂ်ႈလုၵ်ႈၶဝ်ဢမ်ႇပူၵ်းပွင်ၽဝၶဝ်လႆႈ။ ၵွပ်ႈပိူဝ်ႈၼၼ်ၼႃႇ ၶဝ်တေဢဝ်လုၵ်ႈၶဝ်ၼႆႉ ၵူၼ်းသထေးၼႆႉ ၵႂႃႇၶိုၼ်ႈၵျွင်း လူင်ပွင်ၸိုင်ႈ ၶိုၼ်ႈၵျွင်းဢၸူဝ်းယႃႉ။ ပေႃးယဝ်ႉ ၶဝ်လႆႈပွႆႉမႃးၵေႃႈ မၼ်းၸၢင်ႈမႃးၸႂ်ႉၼႂ်းၽဝၶဝ်။ ၵွပ်ႈဝႃႈ ၶဝ်ၵေႃႈတူၺ်းၵျွင်းလႂ်ၵေႃႈလႆႈ ငဝ်းလၢႆးမိူဝ်ႈလဵဝ်ၼႆႉ ၸဝ်ႈသၢင်ႇဢေႇလူင်းၼႃႇ ဢေႇလူင်းၼႃႇ။ ဢၼ်ၼႆႉ ပေႃးတူၺ်းလႄႈ မၼ်းၸႂ်ႈဝႃႈ ၵူၼ်းႁိူၼ်းမီးတိုဝ်ႉတၢင်းၵၢၼ်ႁဵၼ်း ၵူၼ်းႁိူၼ်းၼႆႉ ၼမ်ၼႆႉ သင်ႇၶႃႇ သင်ႇၶႃႇၼႆႉ မၼ်းတူၺ်း ႁဝ်းတူၺ်းၵၼ်ၼႆႉ မၼ်းႁၼ်ၵၼ်ငၢႆႈလႄႈ မၼ်းယၢပ်ႇမီးၼမ်ၸိူင်ႉၼၼ်ၵူၺ်း။ မိူဝ်ႈလဵဝ် တင်းဝႃႈတေႃႇ ဢၼ်ဢဝ်လုၵ်ႈသီႇႁေႃမႃးၵေႃႈ တူၺ်းၸရၢင်းမီး 200 ပၢႆၵူၺ်း။ ဢၼ်လုၵ်ႈသီႇႁေႃမႃး ဢၼ်ယဝ်ႉၵေႃႈ ယဝ်ႉ MA BA မႃးၼႃႇ။ မိူဝ်ႈလဵဝ် တိုၵ်ႉမီးဝႆႉတီႈသီႇႁေႃ ဢဝ်ဝႃႈထႅင်ႈ 90 ပႃး တင်းမူတ်းၼႃႇ မီးမွၵ်ႈ 300 ယဝ်ႉၼႃႇၵူၺ်း။ ပေႃးတႅၵ်ႈၵၼ်တင်း ပိူဝ်ႇသႅၼ်ႇထဵတ်ႉ တင်းၵူၼ်းႁိူၼ်းၼႆႉ ၵူၼ်းႁိူၼ်းၼမ် မိူဝ်ႈတီႈတႄႉ ႁဝ်းဢမ်ႇမေႃတူၺ်း ပိူဝ်ႇသႅၼ်ႇထဵတ်ႉ ဢၼ်ၼႆႉ ႁဝ်းထၢင်ႇဝႃႈ သင်ႇၶႃႇၼမ် မၼ်းၼမ်။ ဢၼ်ၼၼ်ႉၼႃႇ ပဵၼ်ဢၼ်လွင်ႈတႄႉမၼ်းၸိူင်ႉၼၼ်။ တီႈႁဝ်းၵႂႃႇတူၺ်း ၸၼ်ႉၸွမ်ၸဝ်ႈႁဵၼ်းတီႈမိူင်းထႆး BSc ၸၼ်ႉၸွမ် ဢသ်သမ်ႇသျၢၼ်းၼႆႉ ပဵၼ်ၸၼ်ႉၶရိယၢၼ်ႇ မီးလုၵ်ႈႁဵၼ်း 15,000 လုၵ်ႈႁဵၼ်းၼႂ်း 15,000 ၼႆႉ ပဵၼ်မၢၼ်ႈလၢႆလၢႆ 600 ဢႃႈ မီးႁဵၼ်းတီႈၼၼ်ႈ ႁၢမ်ႈပဵၼ်လုၵ်ႈသထေးလၢႆလၢႆ။ တႆးႁဝ်းမီးလၢႆၵေႃႉ မီးသၢမ်ၵေႃႉဢႃႈ။ သြႃႇမၢၼ်ႈဢၼ်သွၼ်တီႈၼၼ်ႈၼႆႉ မီး 90 ဢႃႈ ပဵၼ်သြႃႇမီး 90 ဢႃႈ။ ပေႃးႁဝ်းမႃးတူၺ်း ထႅင်ႈမဵဝ်း ၸၼ်ႉၸွမ်ၼႂ်းမိူင်းထႆးၼႆႉ လုၵ်ႈႁဵၼ်းမၢၼ်ႈၼႆႉ ဢၼ်ပဵၼ်မၢၼ်ႈတႄႉတႄႉ တိုၼ်းမီးၵူႈၸၼ်ႉၸွမ်ဢႃႈ တီႈဢေႇသုတ်း ၼိုင်ႈၸၼ်ႉၸွမ်ဢႃႈ 20 30 ဢၼ်ၸိူဝ်းၼၼ်ႉ ပေႃးဝႃႈၼႂ်း တီႈတႄႉၼႂ်းၵူၼ်းႁိူၼ်းၼႆႉၵေႃႈ တိုဝ်ႉတၢင်းၼႃႇ မၼ်းၵူၺ်းၼႃႇဝႃႈ ႁဝ်းၼႆႉ ပႆႇပေႃးမေႃၸုင်ၸၼ်ၵၼ်ၼႆလႄႈ မၼ်းလႅပ်ႈ ပႆႇမေႃၶဝ်ႈဢွၵ်ႇၵၼ်ၼႆ ႁၼ် မၼ်းႁၼ်လႅပ်ႈ ႁၼ်ဢေႇ ၸိူင်ႉၼၼ်ၵူၺ်း။ ၶႂ်ႈတွပ်ႇယၢဝ်းဢႃႈ ဢိတ်းၼိုင်ႈ ဢဝ်ၶၢင်ႈၵွၼ်ႇ။ မၼ်းၵေႃႈလႆႈယူႇၼေႃႈ။ ဢေႃႈၶႃႈ ၶၢဝ်းယၢမ်းဢေႃႈၶႃႈ မူတ်းၵၢဝ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ် ၵမ်းၼႆႉ ၶိုၼ်းသိုပ်ႇၼႆႉၵႂႃႇၼႆႉ ၶိုၼ်းယွၼ်းၽိတ်ႈမွၵ်ႇဢဝ် ဢၼ်ပဵၼ်ၸဝ်ႈတႃႇၼလူင်ဢေႃႈၶႃႈ လွႆၵျွင်းမွင်ထူၺ်း ဢွၵ်ႇလွႆၵျွင်းလႆႈယူႇၼႃႇၶႃႈ။ တႃႇတေမႃးၵၢပ်ႈတၢၼ်း ၺႃႇၼပူႇၸႃႇ တမ်ႈတီႈၸဝ်ႈၶူးမႁႃႇပၺ်ႇၺႃႇၶႃႈၼၼ်ႉ ၶိုၼ်းတေႃႇယုၵ်ႉတူဝ်ယေႃးၶိင်း မႃးၵၢပ်ႈတၢၼ်းပၼ်ယၢမ်းလဵဝ်သေၵမ်းၶႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ၶပ်ႉမၢႆ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ဢၼ်သုတ်းယွတ်ႈတူဝ်ႈၵႂႃႇ ဢွင်ႇမႅင်ႇထၢင်ႇသႅဝ်းၵႂႃႇ တီႈၼႆႈ ၶိင်ႇၼႆႉ ယၢမ်းၼႆႉယဝ်ႉတီႈၶႃႈ။ ဢေႃႈၶႃႈ တင်းသဵင်ႈ ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဢၼ်မီးၽွၼ်းလီ လႆႈမီးသုၼ်ႇလီ တိုဝ်ႉတၢင်းလီ ယဝ်ႉၵေႃႈ လႆႈမႃးလဵပ်ႈႁဵၼ်းဢဝ် ၽူႈဢၼ်မႃးတၼ်းၶႆႈ ၽၢၵ်ႇၽႄပၼ်တၢင်းႁူႉၶႃႈၼၼ်ႉၵႂႃႇ လၢႆလၢႆၸဝ်ႈ လၢႆလၢႆပႃး လႄႈ ႁဝ်းၶႃႈ ပဵၼ်ဢၼ်ယိၼ်းႁူမ်ယိၼ်းၸူမ်း ဢဝ်ၵုင်ႇဢဝ်မုၼ် သူၸဝ်ႈ ၵူႈၸဝ်ႈ ၵူႈတူၼ်ၵူႈပႃး ၵူႈၵေႃႉတင်းသဵင်ႈ တႄႉတႄႉဝႃႈဝႃႈတီႈၶႃႈ။